မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉတႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တႆးၵေႃႉတင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႅၼ်ႈမိူဝ်ႈဝၼ်းထီႉ 21 1 လိူၼ် 2020 ၶႃႈ။ ပေႃးလိူၼ်တႆးႁဝ်းၼႆႉၵေႃႈ မႅၼ်ႈယူႇ လိူၼ်ၵမ်လွင်ႈ 12 ၶမ်ႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႃႇၶႃႈ ပဵၼ်ဝၼ်းဢင်းၵၢၼ်း။ ၵေႃႈ လၢႆးၵၢၼ် ပူႇသြႃႇၸိၼ်းသႄႇ လႄႈတင်း ပူႇသြႃႇမိူင်းလီ ၵေႃႈလႆႈဢွၵ်ႇမႃးလၢႆးၵၢၼ် ၵူႈဝၼ်းၵူႈဝၼ်း။ ပေႃႈမႄႈပီႈၼွင်ႉၶဝ် ၵေႃႈပၼ်ႁႅင်းၼမ်မႃး တိူဝ်းတွၼ်းမႃး တိူဝ်းတွၼ်းမႃး ၵူႈဝၼ်းၵူႈဝၼ်း။ ၶဝ်ယူႇတီႈၼႆႈ ၵႃႇရဝႃႉ ၶွပ်ႈၸႂ်ၵျေးၸူးတၢင်ႇသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယိၼ်းၸူမ်း ယိၼ်းလီႁပ်ႉတွၼ်ႈ တီႈသူၸဝ်ႈ ၽွမ်ႉၵၼ်ၶဝ်ႈမႃးတူၺ်း လႄႈ ပၼ်ဢဵၼ်ပၼ်ႁႅင်းႁဝ်းၶႃႈ။ ႁဝ်းၶႃႈၵေႃႈ တေၶတ်းၸႂ် ၵဵပ်းဢဝ်တၢင်းႁူႉတၢင်းႁၼ် ဢၼ်ၵပ်းၵၢႆႇလူၺ်ႈ ပုၼ်ႈတႃႇတေယူႇသဝ်း ၼႂ်းမိူင်းလေႃးၵ ၼႂ်းၵျၢမ်းပိုၼ်းလေႃးၵၼႃႇ ၼႂ်းပိုၼ်းလေႃးၵ။ ပေႃးတၢင်းမိူင်းထႆး ပိူၼ်ႈႁွင်ႉၵေႃႈဝႃႈ ႁူင်ၸုၺ်ႉၼႃႇ ႁူင်ၸုၺ်ႉ။ ဢမ်ႇၼၼ်ၵေႃႈ ႁွင်ႉဝႃႈ သြႃႇၸိၼ်းသႄႇ ပေႇတၢင်ႇၵလႃးႁႃႈထၢတ်ႈ။ မၼ်းၵေႃႈပွင်ႇၵႂၢမ်းတႆးႁဝ်းဝႃႈ ၵျၢမ်းပိုၼ်းလေႃးၵ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈယူႇထုၵ်ႇမႅၼ်ႈ ၸွမ်းပၵ်းပိူင် လွင်ႈယူႇ လွင်ႈသဝ်း လွင်ႈႁဵတ်း လွင်ႈသၢင်ႈ ၽဝၸၢတ်ႈပၢၼ်ပဵၼ်ၵူၼ်း တေလႆႈၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈ ႁဝ်းၶႃႈႁူႉႁၼ်ဝႃႈ မိူင်းလႂ်ၶိုၼ်ႈယႂ်ႇၼႃႇ သူၸဝ်ႈၵေႃႈ လၵ်းလႅမ်လိူဝ်ႁဝ်း ႁူႉလိူဝ်ႁဝ်းၶႃႈ မီးတင်းၼမ်။ ႁဝ်းၶႃႈၸဵၼ်းၸႃးတူၺ်း မိူင်းထႆး ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပၢႆးပိင်ႇၺႃႇပိူၼ်ႈ ၶိုၼ်ႈယႂ်ႇမႂ်ႇသုင်၊ ပၢႆးမၢၵ်ႈမီးပိူၼ်ႈ ၶိုၼ်ႈယႂ်ႇမႂ်ႇသုင်၊ လွင်ႈတူင်ႇဝူင်းၵူၼ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်။ ၵူၼ်းၼိုင်ႈဢၼ်ပိူၼ်ႈမၢၵ်ႈမီး ၼိုင်ႈဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ၼိုင်ႈၶႅၼ်းပိူၼ်ႈတူၺ်း လွင်ႈႁူင်ၸုၺ်ႉၶႃႈ၊ ၼိုင်ႈၶႅၼ်းပိူၼ်ႈတူၺ်းၶႃႈ။ လွင်ႈႁူင်ၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈၼႆႉ ပေႃးႁဝ်းမႃးတူၺ်း ၼႂ်းမိူင်းၶႄႇ လႆႈလွတ်ႈလႅဝ်းၵွၼ်းၶေႃ မိူၼ်ၵၼ်တင်းမိူင်းမၢၼ်ႈ ဢမ်ႇပေႃးပိူင်ႈၵၼ်ၶႃႈ 70 ပီမိူၼ်ၵၼ်။ ၵူၺ်းၵႃႈ မိူင်းမၢၼ်ႈသမ်ႉ ဢမ်ႇၶိုၼ်ႈယႂ်ႇမႂ်ႇသုင်ၼႃႇ၊ မိူင်းမၢၼ်ႈဢမ်ႇၶိုၼ်ႈယႂ်ႇမႂ်ႇသုင်။ ပေႃးပဵၼ်မိူင်းၶႄႇသမ်ႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်ငဝ်ႈၶၢမ်ႇပိုၼ်ႉမၼ်း လွင်ႈၽုၺ်ႇပၼ်ႁႂ်ႈၵူၼ်းမိူင်းလႆႈႁူလႅင်းတႃလႅင်း ႁူႉၵႂၢင်ႈႁၼ်ၵႆ မၼ်းမိူၼ်ၵၼ်ၶႃႈ။ မိူင်းမၢၼ်ႈသမ်ႉ ပိၵ်ႉဝႆႉၶႃႈ၊ ပိၵ်ႉ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈႁၼ် ၵူဝ်ပိူၼ်ႈလၵ်း ၵူဝ်ပိူၼ်ႈပဵၼ်သထေးၶႃႈ။ ႁဵတ်းသင်လႄႈ ၶဝ်ၵူဝ်ၶႃႈၼႆ ပေႃးဝႃႈၵူၼ်းပဵၼ်သထေးမႃးၼႆ ၶဝ်ဢမ်ႇထိင်းလႆႈ။ ပေႃးၵူၼ်းတၢင်းႁူႉမႃးၼမ်ၼႆ ၵူၼ်းမီးတၢင်းႁူႉၼမ်ၼႆ ၶဝ်ဢမ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ဢမ်ႇၶႂ်ႈပၼ်ပိူၼ်ႈႁူႉ ၶဝ်ဢမ်ႇၶႂ်ႈပၼ်ပိူၼ်ႈၶိုၼ်ႈယႂ်ႇ ၶဝ်ဢမ်ႇၶႂ်ႈပၼ်ပိူၼ်ႈမၢၵ်ႈမီး။ ပေႃးဝႃႈပဵၼ်ၸိူင်ႉၼၼ်ၼႆၵေႃႈ ပေႃးႁဝ်းမႃးတူၺ်းတႄႉ ဢမ်ႇတၢပ်ႈလူဝ်ႇလၢတ်ႈဢႃႈ၊ သူၸဝ်ႈၸဵၼ်းၸႃးတူၺ်းဢဝ်ၵေႃႈလႆႈဢႃႈ လွင်ႈၵႂၢမ်းဢၼ်ၶႃႈလၢတ်ႈၼႆႉ။ မိူင်းထႆးၼႆႉ ပိူၼ်ႈဢမ်ႇတဵၵ်းတဵင်ၵၼ်ၶႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈလႆႈႁဵၼ်းမႃး မိူၼ်ၸိူင်ႉၼင်ႇ သြႃႇၸိၼ်းသႄႇၵႂႃႇႁဵၼ်းမႃးတီႈသြႃႇမၢတ်ႈၼႆႉ၊ သြႃႇမၢတ်ႈဢၼ်ၶႃႈၵႆႉလၢတ်ႈၸိုဝ်ႈၼႆႉ မၼ်းပဵၼ်လွၼ်ႉၵျွင်းတၵ်ႉၵသူဝ်ႇဢွင်ႇၶႃႈၼႃႈ၊ ဢွင်ႇတၵ်ႉၵသူဝ်ႇၶႃႈ။ ပေႃးဝႃႈၵႂၢမ်းတႆးႁဝ်းၵေႃႈ ဢွင်ႇၸၼ်ႉၸွမ်ယဝ်ႉၼႃႇၼေႃႈ၊ ဢွင်ႇၸၼ်ႉၸွမ်ယဝ်ႉ ယဝ်ႉၵျွင်းယဝ်ႉ။ ပေႃးယဝ်ႉၵျွင်းယဝ်ႉၼႆ သမ်ႉသိုပ်ႇၵႂႃႇႁဵၼ်းလွင်ႈ ပေႇတၢင်ႇၵလႃးႁႃႈထၢတ်ႈ ႁူင်ၸုၺ်ႉ။ ပေႃးႁဵၼ်းယဝ်ႉ ပေႃးဝႃႈလႆႈဢွင်ႇပေႃႉယဝ်ႉ လႆႈႁူႉတီႈပွင်ႇၸႅင်ႈလႅင်းယဝ်ႉၼႆ ၶိုၼ်းၽုၺ်ႇႁူင်းႁဵၼ်းၶႃႈ တေႃႈလဵဝ်ၼႆႉ။ သင်ဝႃႈပီႈၼွင်ႉတႆးၵေႃႉၶဝ်ယူႇၼႂ်းမိူင်းထႆးၵေႃႈ ၶဝ်ႈၵႂႃႇႁဵၼ်းၵေႃႈလႆႈၼႃႇ၊ ၶဝ်ႈၵႂႃႇႁဵၼ်းၵေႃႈလႆႈ။ ဢမ်ႇၵႃႈၶႃႈ ၵႂႃႇႁဵၼ်းၵေႃႈ ၵႃႈလႃႉၶႃႈတႄႉ ဢမ်ႇလၢတ်ႈၶႃႈၼႃႇ၊ လႃႉၶႃႈတႄႉ ဢမ်ႇလၢတ်ႈ။ ဢမ်ႇၵႃႈ သူၸဝ်ႈၶဝ်ႈၵႂႃႇႁဵၼ်းလႆႈၼႃႇ၊ မီးလၢႆတီႈၼႃႇ။ ပေႃးႁဝ်းၶႃႈၶတ်းၸႂ်ႁဵၼ်း မၼ်းမီးပဵၼ်ထိူမ်း ပဵၼ်ထိူမ်း။ ပေႃးၵႂၢမ်းတႆးႁဝ်းဝႃႈ ပဵၼ်ၸၼ်ႉ ပဵၼ်ၸၼ်ႉၼႆၼႃႇ၊ ႁဵၼ်းၸၼ်ႉၼိုင်ႈ ႁဵၼ်းၸၼ်ႉသွင် ႁဵၼ်းၸၼ်ႉသၢမ် ႁဵၼ်းၶိုၼ်ႈၵႂႃႇတိၵ်းတိၵ်း။ မၼ်းမီးပဵၼ်ၸၼ်ႉ ပဵၼ်ၸၼ်ႉၼႃႇ။ မၼ်းမိူၼ်ၸိူင်ႉၼင်ႇ လိၵ်ႈႁူင်းႁဵၼ်းႁဝ်းၵေႃႈ ၸၼ်ႉမူႇလ ပထမ တုတိယ တတိယ ၸတုတ်ႉထ ပဵၼ်ႇၸမ ႁဵတ်းၼႆ ဢမ်ႇၸႂ်ႈၶႃႈ။ တၢၼ်းၼိုင်ႈ တၢၼ်းသွင် တၢၼ်းသၢမ် တၢၼ်းသီႇ တၢၼ်းႁႃႈ ႁဵတ်းၼႆၶိုၼ်းၵႂႃႇ။ ဢဝ်ပိင်ႇၺႃႇၼႆႉ လူဝ်ႇႁဵၼ်းဢဝ်တိၵ်းတိၵ်းၼႃႇ။ သြႃႇပိူၼ်ႈ ဢၼ်ပိူၼ်ႈၽုၺ်ႇႁူၽုၺ်ႇတႃပၼ်ႁဝ်းၶႃႈ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ လွင်ႈပၢႆးမၢၵ်ႈမီး ႁႂ်ႈမၼ်းမႅၼ်ႈၸွမ်းၼႂ်းပိုၼ်းလေႃးၵ ႁႂ်ႈမၼ်းယူႇယဝ်ႉၵေႃႈ မၢၵ်ႈမီးၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင်။ ပိူၼ်ႈၵေႃႈမႃးၽုၺ်ႇပၼ်ႁႂ်ႈၵူၼ်းမိူင်းလႆႈႁူႉ ၽႂ်ပႃးဝႃႇသၼႃႇ ႁူႉလႆႈၵူႈၵေႃႉၼႃႇ။ တႆးႁဝ်း ၸိူဝ်းယူႇၼႂ်းမိူင်းတႆး ၵေႃႈမႃးယူႇမိူင်းထႆး မႃးမေႃၵႂၢမ်းထႆး မေႃလိၵ်ႈထႆး ႁဵၼ်းလႆႈၶႃႈ ႁႂ်ႈႁူႉႁႂ်ႈပွင်ႇၶႃႈၼႃႇ။ မၼ်းဢမ်ႇၸႂ်ႈမဵဝ်းပိူၼ်ႈလႅၼ်ၵၼ် မၼ်းတိုၼ်းလႅၼ်ၵၼ်ၶႃႈ။ သြႃႇၸိၼ်းသေ မၼ်းဢမ်ႇလႅၼ် ႁဝ်းၶႃႈၵေႃႈဢမ်ႇလႅၼ် သြႃႇႁဝ်းၶႃႈၵေႃႈဢမ်ႇလႅၼ် မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇၶႃႈ။ မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇၶႃႈ။ မိူၼ်ၼင်ႇပီၵၢႆၼၼ်ႉၼႃႇ ပီၵၢႆ သြႃႇၸိၼ်းသေၵေႃႈလၢတ်ႈဝႃႈ ႁူင်ၸုၺ်ႉလုၵ်ႉၵႃႈလႂ်မႃး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပႃးလႂ် ၼႆ သူၸဝ်ႈၵေႃႈလႆႈယိၼ်းၵႂႃႇ။ ပေႃးသူၸဝ်ႈၶႂ်ႈယိၼ်းၶိုၼ်းဝႃႈ ႁူင်ၸုၺ်ႉၼႆႉလုၵ်ႉၵႃႈလႂ်မႃး ၶုၼ်ႁေႃၶမ်းပႃးလႂ် ၼႆၵေႃႈ ၶိုၼ်းၵႂႃႇတူၺ်းၶိုၼ်းၶႃႈ။ ပီၵၢႆၼႆႉလၢတ်ႈဢေႃႈၶႃႈၼႃႇ ပီၵၢႆလၢတ်ႈၵႂႃႇ ၶႃႈၵေႃႈယင်းတွင်း သြႃႇၵေႃႈလၢတ်ႈၸိူင်ႉၼၼ်ၶႃႈ သြႃႇမၢတ်ႈၵေႃႈလၢတ်ႈၸိူင်ႉၼၼ်ၶႃႈၼႃႇ။ ပိူၼ်ႈမီးတီႈမႃးမၼ်း ပိူၼ်ႈမီးသၢၵ်ႈသေႇလၵ်းထၢၼ်မၼ်း။ ယဝ်ႉၵေႃႈ ႁဝ်းဝႃႈမႃးတူၺ်း ႁႂ်ႈႁဝ်းပွင်ႇၸႂ်ၵႂႃႇ မဵဝ်းလႂ် မဵဝ်းလႂ်ၼႆၵေႃႈ ႁႂ်ႈပွင်ႇၸႂ်ၵႂႃႇ။ တင်ႈတႄႇၵိူတ်ႇမႃး သမ်ႉပေႃးယႂ်ႇ ၽွင်းႁဝ်းတိုၵ်ႉပဵၼ်ၵူၼ်းယူႇၼႆႉ ၶၢဝ်းယၢမ်းမီးၵႃႈၶၼ် ႁဝ်းၶႃႈလူဝ်ႇဢဝ်တၢင်းႁူႉ လူဝ်ႇဢဝ်ပိင်ႇၺႃႇ မႃးၸွႆႈၵမ်ႉၵႅမ်ထႅမ်ၸွႆႈ ၽဝၸၢတ်ႈပၢၼ်ႁဝ်း ႁႂ်ႈမၢၵ်ႈႁႂ်ႈမီး ဢမ်ႇလႆႈတုၵ်ႉၶ ဢမ်ႇလႆႈယၢပ်ႇ ႁႂ်ႈလႆႈငိုၼ်း ႁႂ်ႈပဵၼ်ၵၢၼ်မၢၵ်ႈမီး ႁႂ်ႈလဵင်ႉၸီးဝိတ်ႉသၢႆၸႂ်လႆႈ ႁႂ်ႈလဵင်ႉၼႃႈႁိူၼ်းလႆႈ ႁႂ်ႈလဵင်ႉပီႈၼွင်ႉၸိူဝ်ႉၶိူဝ်းလႆႈ ႁႂ်ႈလဵင်ႉတပႄးတပၢၼ်းလႆႈ။ လွင်ႈႁဵတ်းသၢင်ႈ မၼ်းၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ၵွပ်ႈပိူဝ်ႈမၼ်းမႅၼ်ႈလၢႆးမၼ်းၼႃႇ။ ၶႂ်ႈဝႃႈတႄႉ ယႃႇပေယူႇလၢႆလၢႆၼႃႇ ယႃႇပေယူႇလၢႆ ပေႃးတၼ်းၼႃႇ ယႃႇပေၼွၼ်းဝၼ်း ပေႃးတၼ်းႁႂ်ႈဢၢၼ်ႇလိၵ်ႈၼႃႇ ပေႃးတၼ်းႁႂ်ႈဢၢၼ်ႇလိၵ်ႈ ႁႂ်ႈတူၺ်းလိၵ်ႈ ႁႂ်ႈမီးတၢင်းႁူႉၼမ်ၼမ်ၼႃႇ ပေႃးတၼ်းႁႂ်ႈတူၺ်းလိၵ်ႈ ယႃႇပေယူႇလၢႆ ယႃႇပေၼွၼ်းဝၼ်း။ တၢင်းႁူႉၼႆႉ မိူၼ်ၼင်ႇပီၼႆႉၵေႃႈ သြႃႇၸိၼ်းသေတေလၢတ်ႈ လွင်ႈၸဵတ်းလုၵ်ႈဝၼ်း ပေႃးဝၼ်းလၢတ်ႈလွင်ႈၸဵတ်းလုၵ်ႈဝၼ်းၼေႃႈ မၼ်းၵေႃႈလၢတ်ႈ တေသိုပ်ႇၵႂႃႇ လွင်ႈတႃးသီႁိူၼ်းၼႃႇ တေႁွင်ႉ တေႁူႉလႆႈ လွင်ႈတႃးသီႁိူၼ်း ႁိူၼ်းႁဝ်းဝၢႆႇၵႂႃႇတၢင်းလႂ် တေလႆႈတႃးသီဢီႈသင် ၼႆၼႃႇ။ ႁိူၼ်းႁဝ်းဝၢႆႇၵႂႃႇတၢင်းလႂ် တေလႆႈတႃးသီဢီႈသင်။ မၼ်းပိူၼ်ႈႁွင်ႉဝႃႈ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈမီးၵၢၼ်ၽတ်ႉထၼႃးၼႃႇ။ ဢဝ်ဝၼ်းၼႆႉလူး သႄႉၼၼ်ႉၼႃႇ။ ၵႂၢမ်းဢၼ်ဝႃႈ ၽတ်ႉထၼႃး ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ႁဝ်းသၢၼ်သၢတ်ႇၼႆၶႃႈ။ ႁဝ်းသၢၼ်သၢတ်ႇၼႆႉ ပေႃးႁဝ်းၼႆႉ သၢၼ်ဝႆႉယဝ်ႉၶိုင်ႈၼိုင်ႈၼႆၶႃႈၼႃႇ ပုင်ႇၸၢမ်ၶႃႈ။ ႁဝ်းသမ်ႉမႃးသိုပ်ႇသၢၼ်ထႅင်ႈ ႁၢမ်ႈပႆႇယဝ်ႉငၢႆႈငၢႆႈၶႃႈ သိုၼ် ၽိုၼ်သၢတ်ႇဢၼ်ႁဝ်းသၢၼ်ၼၼ်ႉ ပေႃးၵေႃႉတၢႆၵႂႃႇ ၵေႃႉမႃးသိုပ်ႇသၢၼ် ပေႃးၵေႃႉတၢႆၵႂႃႇ ၵေႃႉမႃးသိုပ်ႇသၢၼ် ပိူၼ်ႈႁွင်ႉဝႃႈ သိုပ်ႇသၢၼ်ပိင်ႇၺႃႇၼႃႇ လွင်ႈပိင်ႇၺႃႇ တၢင်းႁူႉတၢင်းႁၼ် ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ တေႃႇယွတ်ႈမၼ်းၼႃႇ။ ထႅင်ႈၶေႃႈၶဝ်ဝႃႈ မီးၵၢၼ်ၽတ်ႉထၼႃးတေႃႇၼိူင်ႈ ၽတ်ႉထၼႃးဢၼ်ဝႃႈၵေႃႈ ႁဵတ်းမိူၼ်ၸိူင်ႉဝႃႈ ထတ်းသၢင် ဢၼ်လႂ်လီပႅတ်ႈၵေႃႈပႅတ်ႈ ဢၼ်လႂ်လီထႅမ်ၵေႃႈထႅမ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉသမ်ႉ မၼ်းပေႃႇမႃးမႂ်ႇၼမ်ၼႃႇၶႃႈလူး။ လွင်ႈၸႂ်ႉလွင်ႈတိုဝ်း လွင်ႈၶိူင်ႈၸႂ်ႉၶူဝ်းတိုဝ်း လွင်ႈၵိၼ်တၢင်းယမ်ႉ လူဝ်ႇမၼ်းပေႃႇမႃးၼမ်ၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းလူဝ်ႇလဵပ်ႈႁဵၼ်းယူႇ ၵူႈဝၼ်းၵူႈဝၼ်း ႁႂ်ႈတၼ်းၶၢဝ်ႇၼၼ်ႉၼႃႇ။ တၢင်းၵိၼ်ၵေႃႈ ယႃႇပေလႃႈလီၵိၼ်။ ပိူၼ်ႈႁဵတ်းမႃးမၢင်မဵဝ်းၼႆႉ ၵိၼ်ဢမ်ႇလႆႈၶႃႈၵူၺ်းၼႃႇ။ ပေႃးၵိၼ်ဢဝ် ပဵၼ်ၽေးတေႃႇတူဝ်ၶိင်းၵူၼ်းႁဝ်းၼႃႇ။ မိူဝ်ႈဢမ်ႇႁိုင်ဢမ်ႇၼၢၼ်းပူၼ်ႉမႃးၼႆႉ ၵိၼ်ၶဝ်ႈၼူမ် ၸၵၢတ်ႈၵိၼ်ၶဝ်ႈမုၼ်းၼႃႇ လွၼ်ႉၼႆႉ ၵိၼ်ဢဝ်ၵေႃႈတၢႆၼႃႇ။ တၢင်းၵိၼ်ၼႆႉ ဢမ်ႇၸႂ်ႈဝႃႈ ယႃႇပေယုမ်ႇပိူၼ်ႈ။ မီးၵူၼ်းၵေႃႉဝႃႈ ပေႃးမၼ်းဢမ်ႇလီ ပိူၼ်ႈတေႁဵတ်းဢွၵ်ႇမႃးၼႆၼႆႉ ယႃႇပေလၢတ်ႈလႃႈလႃႈ ၵႂၢမ်းၶေႃႈၼႆႉၼႃႇ ယႃႇပေလၢတ်ႈလႃႈလႃႈ။ ပေႃးမၼ်းဢမ်ႇလီ ပိူၼ်ႈႁဵတ်းဢွၵ်ႇမႃး ဢၼ်ဝႃႈၼၼ်ႉ ယႃႇပေလၢတ်ႈၶႃႈ။ ၵူၼ်းႁဵတ်းမၼ်းၼႆႉ လီၵေႃႈႁဵတ်း ဢမ်ႇလီၵေႃႈႁဵတ်းၶႃႈၼႃႇ။ လီၵေႃႈႁဵတ်း ဢမ်ႇလီၵေႃႈႁဵတ်း မၼ်းလူဝ်ႇလႆႈႁဵတ်းၶႃႈ။ မၼ်းမီးၼႃႈတီႈႁဵတ်းၶႃႈ။ ၵူၼ်းဢဝ်ၵႂႃႇၸႂ်ႉတိုဝ်းၼၼ်ႉၶႃႈ လူဝ်ႇမီးၺၢၼ်ႇပိင်ႇၺႃႇ လူဝ်ႇမီးပၢႆးဝူၼ်ႉ လူဝ်ႇမီးလွင်ႈၵၢၼ်ထတ်းသၢင် လူဝ်ႇမီးသတိၼႃႇ လူဝ်ႇမီးသတိ။ သတိတႃႇတေႁဵတ်းသၢင်ႈမၼ်း သတိတႃႇတေဢဝ်မႃးၸႂ်ႉတိုဝ်းမၼ်း သတိၵူဝ်မၼ်းပဵၼ်ၽေးတေႃႇတူဝ်ၶိင်းႁဝ်း သတိၵူဝ်မၼ်းတိူဝ်ႉၶိူၵ်ႈပၢႆးယူႇလီႁဝ်း သတိၵူဝ်မၼ်းမႃးႁဵတ်းႁႂ်ႈၸီးဝိတ်ႉသၢႆၸႂ်ႁဝ်း ၶၢတ်ႇၵႂႃႇပႅတ်ႈ ၸိူင်ႉၼႆ ႁဝ်းလႆႈသတိၵူႈမဵဝ်း။ ႁဵတ်းသင်လႄႈ လွင်ႈဝႃႈသတိ တင်ႈတႄႇၽူင်းဢၼ်ႁဝ်းၶႃႈလၢတ်ႈတေႃႇၵၼ်ၼႆႉၶႃႈၼႃႇ၊ ၽူင်းဢၼ်ႁဝ်းၶႃႈလၢတ်ႈတေႃႇၵၼ်ၼႆႉ သၢႆသဵပ်ႇမၼ်းၼႆႉ လွၼ်ႉတၢႆယွၼ်ႉသွင်ၵေႃႉၶႃႈ သၢႆသဵပ်ႇမၼ်းၼႆႉ။ ပေႃးဝႃႈႁဝ်းၶႃႈဢဝ်သဵပ်ႇပၵ်းဝႆႉၼႃႇ ဢဝ်သဵပ်ႇပၵ်းဝႆႉ ဢၼ်ပၢႆၼၼ်ႉ လွၼ်ႉသမ်ႉမႃးဢူမ်ၶႃႈ၊ ပေႃးဢူမ်ၵေႃႈ သွတ်ႉသလိၼ်ႉႁႂ်ႈတၢႆၵႂႃႇ ဢၼ်ၼႆႉၵေႃႉၶႃႈ။ ထႅင်ႈၵေႃႉၼိုင်ႈသမ်ႉ သဵပ်ႇၾႆးဝႆႉၶႃႈၼေႃႈ၊ လုၵ်ႈဢွၼ်ႇသမ်ႉၶဵဝ်ႈၶူမ်းၶႃႈၼႃႇ၊ ပိူၼ်ႈႁွင်ႉလွၼ်ႉငႃးလိူင်ၼႃႇ မၼ်းၶဵဝ်ႈၶူမ်း မၼ်းၵေႃႈမႃးၶူပ်းတိုတ်ႉ ၶူပ်းတိုတ်ႉ ၶူပ်းတိုတ်ႉ ဢဝ်သၢႆပွင်ႇၶႃႈၼႃႇ၊ ပေႃးသၢႆပွင်ႇၵေႃႈ ၾႆးသမ်ႉသွတ်ႉသႂ်ႇသူပ်းၼႆႉ တၢႆၵႂႃႇၶႃႈ။ သွင်ၵေႃႉၶႃႈၼႆႉ တီႈၶႃႈႁၼ်ၵပ်းတႃၼႆႉၼႃႇ သွင်ၵေႃႉဢႃႉၼႃႇ ပဵၼ်ၸိူင်ႉၼၼ်ၶႃႈ။ ဢမ်ႇဝႃႈၵၢၼ်မဵဝ်းလႂ် လွင်ႈႁဵတ်းလွင်ႈသၢင်ႈ လွင်ႈၵႂႃႇလွင်ႈပႆ လွင်ႈၸႂ်ႉတိုဝ်းၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈၵိၼ်လွင်ႈယမ်ႉၼႆႉ လူဝ်ႇလႆႈတူၺ်းလီလီ သတိလီလီ ယႃႇပေလႃႈလီၵိၼ် ယႃႇပေလႃႈလီယိပ်း ယႃႇပေလႃႈလီၸႂ်ႉ။ ပေႃးဝႃႈႁဝ်းတေၵိၼ်သင်ၼႆ ႁဝ်းလူဝ်ႇႁူႉ ပိူၼ်ႈဢဝ်သင်ႁဵတ်းမႃး ပေႃးၵိၼ်ယဝ်ႉၼႆ ရယၶၢဝ်းယၢဝ်း ၸွင်ႇပဵၼ်ၽေးတေႃႇႁဝ်းၼႃႇ၊ ပေႃးၶၢဝ်းယၢဝ်းမႃး ၸွင်ႇတေပဵၼ်ၽေးတေႃႇႁဝ်း၊ ၶၢဝ်းပွတ်း ၸွင်ႇတေပဵၼ်ၽေးတေႃႇႁဝ်း၊ ႁဝ်းလူဝ်ႇႁူႉယဝ်ႉ ႁဝ်းၸင်ႇၵွႆႈၵိၼ်ၼႃႇ၊ ယႃႇပေလႃႈလီၵိၼ်ၼႃႇ။ တၢင်းၵိၼ်ႁဝ်း ၸႃႇတိႁဝ်း ဢၼ်ႁဝ်းၵိၼ်တႃႇသေႇၼၼ်ႉတႄႉ ထူဝ်ႇၼဝ်ႈတႆးႁဝ်းၼၼ်ႉတႄႉ ပေႃးႁဝ်းၽုၵ်ႇၵူၺ်း တူမ်ႈၵူၺ်း ႁဵတ်းၶႅပ်းၵူၺ်းတႄႉ ၵိၼ်ၵႃႈၵေႃႈလႆႈၼၼ်ႉၼႃႇ။ ၵူၺ်းၵႃႈ ပေႃးပိူၼ်ႈၽုၵ်ႇၵေႃႈ ဢမ်ႇယုမ်ႇလႆႈၶႃႈ။ ႁဵတ်းသင်လႄႈ ဢမ်ႇယုမ်ႇလႆႈ။ ပေႃးပိူၼ်ႈၽုၵ်ႇၼႆ ပိူၼ်ႈဢဝ်ယႃႈဝိူဝ်ႇသႂ်ႇဝႆႉ မိူဝ်ႈပိူၼ်ႈၵဵပ်းမဵတ်ႉၼၼ်ႉၶႃႈ။ ႁဵတ်းသင်လႄႈပိူၼ်ႈသႂ်ႇ ပိူၼ်ႈၵူဝ်မၼ်းမွတ်ႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထူဝ်ႇၼဝ်ႈၵေႃႈ ပေႃးတေၵိၼ် ဢၼ်ပိူၼ်ႈႁဵတ်းမႃးတႄႉ ပေႃးပဵၼ်သၢၼ်ၵေႃႈ မဵတ်ႉၵေႃႈ လူဝ်ႇလၢင်ႉၶႅမ်ႉၶႅမ်ႉ ၸေႈႁိုင်ႁိုင်ၼႃႇ လၢင်ႉၶႅမ်ႉၶႅမ်ႉ ၸင်ႇၵွႆႈၵိၼ်လႆႈၶႃႈ။ မၢၵ်ႇမႆႉမၢၵ်ႇတွၵ်ႇ တင်ႈတႄႇမၢၵ်ႇၽႃႈ မၢၵ်ႇႁူႈလိၼ်ၸိူဝ်းၼၼ်ႉ ပိူၼ်ႈသိတ်ႇယႃႈယႃ ႁႄႉဝူင်ႈႁႄႉမႅင်းၶႃႈ။ ပေႃးၵိၼ်ၵေႃႈ ပဵၼ်ၽေးမိူၼ်ၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉ။ ၸင်ႇဝႃႈ လူဝ်ႇမီးတၢင်းႁူႉ ၵူႈမဵဝ်းၵူႈမဵဝ်းၼႃႇ၊ တၢင်းႁူႉၼႆႉ မၼ်းလူဝ်ႇၵူႈပၢႆးပၢႆး၊ ယႃႇပေလူင်တူဝ်လိုမ်းၶိင်းၼႃႇ၊ လူဝ်ႇလႆႈမီးသတိ ဝီႇရိယၼႃႇ၊ သတိပိင်ႇၺႃႇ လူဝ်ႇလႆႈမီးတႃႇသေႇၶႃႈ။ တၼ်းၼေႃႈၶႃႈ။ ပေႃးၼႆၶႃႈ ယွၼ်းၽိတ်ႈမွၵ်ႇ ပူႇသြႃႇၸိၼ်းသႄႇႁဝ်းၶႃႈ ၶဝ်ႈမႃးၼႂ်းလၢႆးၵၢၼ် ဢုပ်ႇတေႃႇပေႃႈမႄႈပီႈၼွင်ႉၶဝ်ၶႃႈ။ ၶႂ်ႈပၼ်ၼေႃႈ။ ဢဝ်ဝႆႉတူဝ်ပၵ်းတိၵ်းၵူၺ်း။ ယႃႇပေတူၺ်းၼႃႇ ယႃႇပေတူၺ်းသေၼႃႇ တူၺ်းဢဝ်ဢလႆႈမၼ်းပဵၼ်ၶဝ်ႈတႃ။ ဢူဝ်ႇၶေႇ ဢူဝ်ႇၶေႇ ဝၢႆႇၶႃႈ ဝၢႆႇတူၺ်းသေသေၶႃႈ။ မႂ်ႇသုင်ၶႃႈ ၶူးမိူင်းလီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၽိတ်ႈမွၵ်ႇ ၶူးမိူင်းလီ သိုပ်ႇၶေႃႈထၢမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် သြႃႇၸိၼ်းသႄႇၶႃႈ။ မိူဝ်ႈၼႆႉ ဝၼ်းထီႉ 21 1 လိူၼ် 2020 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်း 8 မူင်း 7 မူင်းၶႃႈ 7 မူင်း ထိုင် 9 မူင်းၶႃႈ။ ၵၢင်ၶမ်ႈၶႃႈၼေႃႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်း ပုၼ်ႈတႃႇတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ႁဝ်းၶႃႈတေထၢမ် ၶေႃႈထီႉၼိုင်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇ ဢၼ်ဢမ်ႇမႅၼ်ႈၵၼ်ၼၼ်ႉၶႃႈ။ ၼႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၼႂ်းၵျၢမ်းပေႇတၢင်ႇ သလႃႇသိၼ်ႇသႄႇ ပိူၼ်ႈႁွင်ႉဝႃႈ ပဵၼ်ဝၼ်းၼူၶႃႈ ပီႈၼွင်ႉၶဝ်။ ပဵၼ်ဝၼ်းၼူ ဢမ်ႇမႅၼ်ႈၵၼ်တင်းမႃႉၶႃႈ။ ၵွပ်ႈၼၼ် ၽႂ်ၽူႈလႂ်ၼႃႇ ၵေႃႉလႂ်ၵိူတ်ႇပီမႃႉ လိူၼ်မႃႉ ဝၼ်းဢမ်ႇၼၼ် ဝၼ်းႁိုဝ် ဢမ်ႇၼၼ်ၵေႃႈ ယၢမ်းမႃႉၼႃႇႁႃႉ ၵေႃႈလူဝ်ႇလႆႈဝႆႉသတိ ၼႂ်းၵၢၼ်တီႈတေၶိုင်သၢင်ႈႁဵတ်းပွင်ပဵၼ်ၵၢၼ် ပေႃးဝႃႈ ၸၢတ်ႈပၢၼ် လွင်ႈၶိုၼ်ႈယႂ်ႇမႂ်ႇသုင် ၵူႈလွင်ႈလွင်ႈ ဢၼ်တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉ လူဝ်ႇလႆႈဝႆႉသတိတႄႉတႄႉၼႆၶႃႈ ပီႈၼွင်ႉၶဝ်။ ၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသွင်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႂ်းပေႇတၢင်ႇ သလႃႇသိၼ်ႇသႄႇႁဝ်း ပိူၼ်ႈႁွင်ႉဝႃႈ ပဵၼ်ဝၼ်းထၢတ်ႈမႆႉယႂ်ႇၼႆၶႃႈ ၶူးမိူင်းလီ။ သိုပ်ႇၶေႃႈထၢမ် ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီၶဝ် ယုပ်ႈယွမ်းၸိူဝ်းၼၼ်ႉၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ၸွမ်းၼင်ႇႁႅင်းထၢတ်ႈဝၼ်း ဢၼ်ပဵၼ်သီထၢတ်ႈမႆႉၼၼ်ႉၶႃႈဢေႃႈ။ မိူၼ်ႁဝ်းသလႃႇသိၼ်ႇသႄႇလႆႈဢဝ်လူင်းဝႆႉ ဢၼ်ႁႃႈထၢတ်ႈယႂ်ႇလဵၵ်းၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်း ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၼႃႇႁႃႉ ၶဝ်ႈၵႂႃႇတူၺ်းၼႂ်းၼၼ်ႉလႆႈၶႃႈၼေႃႈ။ ႁဝ်းသလႃႇသိၼ်ႇသႄႇ ႁဵတ်းဝႆႉၼႂ်း ပဵၼ်ဢႃႇလပမ်ႇ ၼႂ်းၽဵတ်ႉၶႃႈၼေႃႈ။ မီးၶႅပ်းႁၢင်ႈပဵၼ်တႃဝၼ်း မီးတူၼ်ႈမႆႉ မီးမႆႉလဵၵ်ႉမႆႉယႂ်ႇ တႃဝၼ်းၵေႃႈမီး ၽႆးတဵၼ်း မီးၵူႈမဵဝ်းၶႃႈ။ ဢၼ်ဢဝ်လူင်းဝႆႉၼႂ်းၼၼ်ႉ ၵူႈမဵဝ်းဢၼ်ဝႃႈၼႆႉ ၵပ်းၵၢႆႇလူၺ်ႈ ႁႃႈထၢတ်ႈယႂ်ႇလဵၵ်းၼေႃႈ ပီႈၼွင်ႉၶဝ်။ ပေႃးၶႂ်ႈႁူႉဝႃႈ သီၶဵဝ်သင်လႆႈၵူၺ်းၵူၺ်းၼႆၵေႃႈ ၶဝ်ႈၵႂႃႇတူၺ်းၼႂ်းၼၼ်ႉၶႃႈၼေႃႈ။ ဢဝ်လႃႉ ပီႈၼွင်ႉၶဝ်ၶႃႈ မိူဝ်ႈၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈၵူၼ်းတင်းလၢႆႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ် ၼႃႇႁႃႉ သီၶွင်ႇ ယဝ်ႉၵေႃႈ သီလိူင် တင်းသီၵမ်ႇမွၵ်ႇမၢၵ်ႇၶိူဝ်ၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းသီၶၢဝ် ဢမ်ႇၼၼ်ၵေႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈႁိူဝ်ႈၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈႁႂ်ႈၽီသၢင်သတ်းၵူၼ်းႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီၵႂႃႇၸူး ၸဵင်ႇႁွင်ႇဝၼ်းဢွၵ်ႇၼႆၶႃႈ ပီႈၼွင်ႉၶဝ်။ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၶႃႈ ပီႈၼွင်ႉၶဝ်။ ၶႃႈ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉပႅတ်ႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၶိင်ႇၶၢဝ်းယၢမ်းလႂ်လီၶႃႈ ၶၢဝ်းယၢမ်းၶႅမ်ႉလိူဝ်ပိူၼ်ႈ ၼႂ်းတမ်ႇလႃး သြႃႇၸိၼ်းသႄႇၶဝ်ၼၼ်ႉၶႃႈ။ မီးယူႇသၢမ်ၶၢဝ်းယၢမ်းၶႃႈ။ ၶၢဝ်းယၢမ်း 7 မူင်းမိူဝ်ႈၸဝ်ႉ တေႃႇထိုင် 9 မူင်းမိူဝ်ႈၸဝ်ႉၼႆႉ ၶၢဝ်းယၢမ်းထူၼ်ႈၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသွင် တေပဵၼ် 3 မူင်းပၢႆးလႃႈ တေႃႇထိုင် 5 မူင်းပၢႆးလႃႈၶႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသၢမ် တေပဵၼ် 11 မူင်းၵၢင်ၶိုၼ်း တေႃႇထိုင် 1 မူင်းၵၢင်ၶိုၼ်းၼႆၶႃႈ ပီႈၼွင်ႉၶဝ်။ ၵွပ်ႈၼၼ် သၢမ်ၶၢဝ်းယၢမ်း ဢၼ်တီႈႁဝ်း သြႃႇၸိၼ်းသႄႇ လႆႈလၢတ်ႈမႃးၼႆႉ ပဵၼ်ၶၢဝ်းယၢမ်းလီၶႅမ်ႉထူၼ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႆႈပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ထုၵ်ႇလီႁဵတ်းၵိူၼ်ႇႁဵတ်းၽၢႆ ၵိူၼ်ႇၼမ်ႉ ၽၢႆၼမ်ႉ ၼႃႇ ယဝ်ႉၵေႃႈ ထူမ်ၼမ်ႉမေႃႇ ၼႃႇ ထူမ်တီႈလိၼ် ဢုတ်းႁူး ထူမ်လုၵ်းလုမ် ၶုမ်လိုၵ်ႉတိုၼ်ႈ တင်းသဵင်ႈ ယဝ်ႉၵေႃႈ မႄးလူတ်ႉမႄးၵႃး မႄးႁေႃမႄးႁိူၼ်း မႄးၶူဝ်းၶွင် ဢၼ်မၼ်းလႆႈလႅဝ် ဢၼ်မၼ်းလႆႈၽိတ်းပိူင်ႈၵႂႃႇ လႄႈ မၼ်းယင်းမႄးလႆႈၶိုၼ်း ႁႂ်ႈပွၵ်ႈမႃးလီလႆႈယူႇၼႆ ႁဝ်းမႄးၶူဝ်းၶွင် ၸွမ်းၼၼ်ႉၶႃႈ။ တင်းၼႂ်းၵၢၼ်တီႈတေၽဝ်ၽီၵူၼ်းတၢႆ ပႅတ်ႈၵူၼ်းတၢႆ ၽင်ၵူၼ်းတၢႆ ၵေႃႈႁဵတ်းလႆႈၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်း ၼႃႇႁႃႉ ပေႃးႁူႉဝႃႈ ႁဝ်းႁူႉငိုၼ်းၽၢၼ်ထူင်ယဝ်ႉ ၼႃႇႁႃႉ ထူင်ငိုၼ်းဢၼ်ႁဝ်းထုၵ်ႇလီၸႂ်ႉယဝ်ႉ သမ်ႉတေဢဝ်ငိုၼ်းသႂ်ႇဝၼ်းလႂ်လႃႇၼႆ ၼႂ်းဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီၶႃႈ။ ၼႂ်းၵၢၼ်တီႈတေဢဝ်ငိုၼ်း တေၸႃႉပထမႃႉ သူးတွင်း ၵႂၢမ်းမင်ႇၵလႃႇတႆးႁဝ်းႁေ ယဝ်ႉၵေႃႈ ဢဝ်သႂ်ႇဝႆႉၼႂ်းၵပဝ်ႇငိုၼ်း ပဵၼ်ၽၼ်ငိုၼ်း ၽၼ်ထူင်ငိုၼ်းၼႆၼၼ်ႉ ပီႈၼွင်ႉၶဝ်။ ယဝ်ႉၵေႃႈ တေၵဵပ်းငိုၼ်းၶမ်းယူႇ။ ယဝ်ႉၵေႃႈ ၼႂ်းဝၼ်းၽုၵ်ႈၼၼ်ႉ ထုၵ်ႇမႅၼ်ႈတီႈတေဢဝ်ငိုၼ်း ၵႂႃႇသႂ်ႇဝႆႉၼႂ်းယေးငိုၼ်း ပၢၼ်ႇငိုၼ်း ဢမ်ႇၼၼ်ၵေႃႈ ဢဝ်ငိုၼ်းသႂ်ႇၼႂ်းတိုၵ်းငိုၼ်း ၼႂ်းဢွမ်သိၼ်ႁဝ်းဝႆႉၼႆၵေႃႈ ပဵၼ်လွင်ႈလီၶႃႈ။ ဢၼ်ႁဝ်းသလႃႇသိၼ်သႄႇၶႂ်ႈလႃႇတႄႉ ၼႂ်းဝၼ်းမိူဝ်ႈၽုၵ်ႈ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႆ ပဵၼ်ဝၼ်းဢၼ်ထုၵ်ႇလီၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်းၼႆၶႃႈ ပီႈပီႈၼွင်ႉၼွင်ႉၶဝ် မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇထၢမ်ၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႆ ၼႂ်းၵၢၼ်တီႈတေၽုၺ်ႇသႅင်ႇ ၽုၺ်ႇလၢၼ်ႉၼႆႉ ဢမ်ႇထုၵ်ႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ တင်း ဢၼ်ဝႃႈၽုၺ်ႇသႅင်ႇ ၽုၺ်ႇလၢၼ်ႉဝႃႈၼႆႉ ဢမ်ႇၸႂ်ႈဝႃႈ မိူဝ်ႈၽုၵ်ႈ ဢမ်ႇလူဝ်ႇၶၢႆၶူဝ်းတႄႉ ဢမ်ႇၸႂ်ႈၶႃႈ။ ႁဝ်းဝႃႈ ၵေႃႇၸႃႉ ပထမ တႄႇတင်ႈႁေ ၽုၺ်ႇသႅင်ႇ ၽုၺ်ႇလၢၼ်ႉမႂ်ႇ ဢမ်ႇၼၼ်ၵေႃႈ လႆႈၽၢတ်ႇယၢၼ်သႅင်ႇလၢၼ်ႉၵႂႃႇ ၶၢဝ်းႁိုင် ယဝ်ႉၵေႃႈ တေပွၵ်ႈမႃးၽုၺ်ႇၶိုၼ်းထႅင်ႈၵမ်းၼႆ ဢၼ်ၼႆႉ ဢမ်ႇထုၵ်ႇလီၽုၺ်ႇၼႆၶႃႈ။ မီးၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၽုၺ်ႇမႃးၵူႈဝၼ်းတႄႉ ဢမ်ႇပဵၼ်သင်ၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေႁပ်ႉၸၼ်ႉထၢၼ်ႈ ႁပ်ႉတမ်ႇၼႅင်ႇ ႁပ်ႉပွႆႉ ႁပ်ႉယႃႇထူး ႁပ်ႉရၢင်းဝၼ်း ႁပ်ႉသူး ၸွမ်းၼႆၼႆႉ ဢမ်ႇထုၵ်ႇလီႁပ်ႉ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပေႃးႁဝ်းထူပ်းၺႃးပၼ်ႁႃ ပေႃးထူပ်းၺႃးပျႃႉသၼႃႇ လူဝ်ႇႁႃလွင်ႈသင်မႃးၸွႆႈၵႄႈလိတ်ႈၼႃႇၶႃႈ ၼႂ်းသႅပ်ႇသိၼ်သႄႇၶဝ်ၼၼ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႂ်းပေႇတၢင်ႇသႃႇသိၼ်သႄႇၼႆႉ ပိူၼ်ႈႁွင်ႉဝႆႉဝႃႈ မၼ်းပဵၼ်ဝၼ်းဢၼ် ပေႃးမီးပၼ်ႁႃၼႆ ထုၵ်ႇလီႁႃ ၼႃႇႁႃႉ။ ၼႂ်းဝၼ်းၽုၵ်ႈ ပဵၼ်ဝၼ်းထီႉ 22 ၼေႃႈ၊ ထုၵ်ႇလီႁႃၵူၼ်းၸၢႆးဢၼ်ဢသၢၵ်ႈ ၵိုင်ႇၵူၼ်းၼႃႇၶႃႈၼေႃႈ၊ ၵိုင်ႇၵူၼ်း တေမႃး 50 60 ၼေႃႈ။ လူဝ်ႇႁႃၵူၼ်းၸၢႆးဢၼ်ဢသၢၵ်ႈၵိုင်ႇၵူၼ်း မႃးၸွႆႈၵႄႈလိတ်ႈပၼ်ႁႃၼၼ်ႉ ၸင်ႇၵွႆႈတေၵႄႈလႆႈ။ ယဝ်ႉၵေႃႈ တေမီးထႅင်ႈ ႁႃၵူၼ်းၸၢႆးၵိုင်ႇၵူၼ်းဢမ်ႇလႆႈၼႆ လူဝ်ႇႁႃၼၢင်းယိင်းဢၼ်ထဝ်ႈထဝ်ႈ ထဝ်ႈၵႃႈႁိုဝ်လီၵႃႈၼၼ်ႉၼႃႇ မႃးၸွႆႈဢုပ်ႇၸွႆႈလၢတ်ႈ ၸွႆႈၵႄႈပၼ်ႁႃၼၼ်ႉလႆႈ။ ဢမ်ႇၼၼ်ၼႃႇႁႃႉ ႁႃၼၢင်းယိင်းထဝ်ႈယဝ်ႉၼႆ ပေႃးၶႂ်ႈႁႂ်ႈလီလိူဝ်ဢၼ်ထဝ်ႈၼၼ်ႉၼႆ ႁႃၼၢင်းယိင်းထဝ်ႈယဝ်ႉၵေႃႈ ဢၼ်ပီးၼၼ်ႉၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ မီးၵူၼ်းယိင်းထဝ်ႈၵေႃႈ ပီးထႅင်ႈ ပေႃးထဝ်ႈယဝ်ႉၵေႃႈလီဢႃႉ ပေႃးၵႃႈ ပေႃးထဝ်ႈၸွမ်းပီးၸွမ်းၼႆၵေႃႈ မၼ်းတေၵတ်ႉယမ်ၼႆၶႃႈ ပီႈၼွင်ႉၶဝ် ၼႂ်းၵၢၼ်တေၵႄႈလိတ်ႈပၼ်ႁႃၼၼ်ႉ။ ဢမ်ႇၼၼ်ၵေႃႈ ႁႃၸိုဝ်ႈ ဢမ်ႇၼၼ်ၵေႃႈ ႁႃၵူၼ်း ဢၼ်ၵပ်းၵၢႆႇလူၺ်ႈထၢတ်ႈလိၼ် ၶဝ်မႃးၸွႆႈၵႄႈလိတ်ႈပၼ်ႁႃၼၼ်ႉၼႆၵေႃႈ တေၵႄႈလိတ်ႈလႆႈၼႆၶႃႈၼေႃႈ ပီႈၼွင်ႉၶဝ် ၼႃႇႁႃႉ။ ၵေႃႈ သြႃႇသိၼ်သႄႇၵေႃႈ ၸႂ်လပ်းႁူလပ်းတႃလၢတ်ႈၼေႃႈ တူၺ်းၽိုၼ်ပေႇၽိုၼ်ၵႅမ်ႇလၢတ်ႈၼႃႇ တေႃႈလဵဝ်ၼႃႇႁႃႉ။ ၵွပ်ႈၼၼ်ၶႃႈ ပီႈပီႈၼွင်ႉၼွင်ႉ ၵူၼ်းဢၼ်ၵိူတ်ႇပီထၢတ်ႈလိၼ်ၵေႃႈ တေပဵၼ်မိူၼ်ႁဝ်းသြႃႇသိၼ်သႄႇၵႆႉလၢတ်ႈၼၼ်ႉၼႃႇႁႃႉ။ ပီဝူဝ်း ပီၼၵႃး ပီပႄႉ လႄႈၵေႃႈ တင်းပီမႃ သီႇပီၼႆႉ ပဵၼ်ပီထၢတ်ႈလိၼ်ၶႃႈ။ ယဝ်ႉၵေႃႈ သင်ဝႃႈႁဝ်းႁူႉၶဝ်ပဵၼ်ၵူၼ်းထၢတ်ႈလိၼ်ၼႆၵေႃႈ ႁႃတီႈဝႃႈဢမ်ႇမီးၼႃႇႁႃႉ။ လႄႈၵေႃႈ ၵႂႃႇတိုင်ပၢင်ၶဝ် မႃးၸွႆႈၵႄႈလိတ်ႈပၼ်ႁႃလႆႈၼႃႇႁႃႉ။ မိူၼ်သြႃႇၶူးမိူင်းလီ သႂ်ႇသိူဝ်ႈလိူင်ၸိူင်ႉၼႆၼႃႇႁႃႉ ၼႂ်းဝၼ်းၽုၵ်ႈၼႃႇ ၵေႃႈမႃးတိုင်ပၢင်သြႃႇၶူးမိူင်းလီလႆႈ။ ဢမ်ႇၼၼ်ၵေႃႈ ၼႃႇႁႃႉ ၽႂ်သႂ်ႇသိူဝ်ႈလိူင် မိူၼ်ၼင်ႇ သြႃႇၶူးမိူင်းလီ သႂ်ႇတေႃႈလဵဝ်ၼႆႉၼႃႇႁႃႉ မိူၼ်ႁဝ်းသြႃႇသိၼ်သႄႇသႂ်ႇၼႆႉၵေႃႈလီၼႃႇႁႃႉ ၵေႃႈၵႂႃႇတိုင်ပၢင်ၶဝ်ၸဝ်ႈ ၶဝ်ၸဝ်ႈတေၵႄႈလိတ်ႈလႆႈပၼ်ႁႃ ဢၼ်ႁဝ်းထူပ်းၺႃးၼႂ်းဝၼ်းၽုၵ်ႈၼၼ်ႉၶႃႈ ပီႈၼွင်ႉၶဝ်။ မီးၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢဝ်ၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 12 ထၢမ်ပုၼ်ႈတႃႇၼၢင်းယိင်းၶႃႈ။ ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈဝႆႉသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ မီးတီႈလႂ်လၢႆလၢႆၶႃႈ။ ထၢင်ၶဝ်ႈၶႃႈ ပီႈၼွင်ႉၶဝ်၊ ထၢင်ၶဝ်ႈပိူၵ်ႇ ထၢင်ၶဝ်ႈသၢၼ် ထၢင်ၶဝ်ႈတင်းသဵင်ႈၶႃႈ ႁဝ်းဢႃႈ ထၢင်လဵၵ်ႉထၢင်ယႂ်ႇၵေႃႈ ၼၼ်ႉထၢင်ၶဝ်ႈ။ ပေႃးၼၼ်ၼႆ ပေႃးပဵၼ်ထၢင်ၶဝ်ႈ မႄႈမၢၼ်းၶဝ် ယႃႇပေၵႂႃႇတိူဝ်ႉၵႂႃႇၺွပ်း ၵႂႃႇယုပ်ႉၵႂႃႇၵမ်ၼႆၶႃႈ။ ႁႂ်ႈၸဝ်ႈၽူဝ်ႁဵတ်းပၼ်ႁဝ်း ႁႂ်ႈၽႂ်ဢၼ်ယူႇၸွမ်းႁဝ်း ႁိမ်းႁွမ်းႁဝ်း ႁဵတ်းပၼ်ႁဝ်းၵေႃႈလီၼႃႇႁႃႉ။ ၼႂ်းၵၢၼ်တီႈႁဝ်းတေၵိၼ်ၶဝ်ႈၵိၼ်ၼမ်ႉၵေႃႈ တိုင်ပၢင်ၸဝ်ႈၽူဝ်ၵေႃႈလႆႈၼႃႇ။ ႁႂ်ႈၸဝ်ႈၽူဝ်ႁဝ်း တၵ်းမႃးပၼ်ႁဝ်း ၶူတ်ႉမႃးပၼ်ႁဝ်းၼႃႇႁႃႉ။ ၼႃႇႁႃႉ ပီႈၼွင်ႉၶဝ် ၵွပ်ႈၼၼ်ၼႃႇ မိူဝ်ႈၼႆႉ ႁဝ်းမႃးထွမ်ႇၵၼ် ၸွမ်းၵၼ်ထႅင်ႈၼႃႇႁႃႉ လွင်ႈၵပ်းၵၢႆႇလူၺ်ႈ ၸဵတ်းလုၵ်ႈဝၼ်းၶႃႈ ပီႈၼွင်ႉၶဝ် ၼႃႇႁႃႉ။ တွၼ်ႈတႃႇလၢႆးၵၢၼ်ပရၸမ်ဝၼ်းၵေႃႈ တဵမ်ထူၼ်ႈယဝ်ႉၼင်ႇၵဝ်ႇ ပီႈၼွင်ႉၶဝ်။ မိူဝ်ႈဝၼ်းပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႃႇႁႃႉ သြႃႇသိၼ်သႄႇၵေႃႈ လႆႈလၢတ်ႈပူၼ်ႉၵႂႃႇယဝ်ႉ ဢၼ်ၵပ်းၵၢႆႇလူၺ်ႈ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵႃႇ ဝၼ်းပုတ်ႉ ဝၼ်းၽတ်း ၼႃႇႁႃႉ။ မိူဝ်ႈဝႃးၵေႃႈ လႆႈလၢတ်ႈဝၼ်းၽတ်းယဝ်ႉၵႂႃႇ။ မိူဝ်ႈၼႆႉ ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ႁဝ်းတေမႃးထွမ်ႇၸွမ်းၵၼ်ၼၼ်ႉ ပဵၼ်ဝၼ်းသင်ၼႆ ၸွင်ႇႁူႉၶႃႈႁိုဝ်။ မိူဝ်ႈၼႆႉ ႁဝ်းတေလၢတ်ႈဝၼ်းသင်ၶႃႈ။ ပီႈၼွင်ႉႁဝ်းၶဝ် မီးၽႂ်ႁူႉၽွင်ႈဝႃႈ မိူဝ်ႈၼႆႉ ႁဝ်းတေလၢတ်ႈ ၵပ်းၵၢႆႇလူၺ်ႈလုၵ်ႈဝၼ်းသင် ပေႃးမီးပီႈၼွင်ႉၵေႃႉလႂ်ႁူႉၼႆၵေႃႈ ၸွႆႈၶဵၼ်ၶဝ်ႈမႃးဢိတ်းၶႃႈလူး။ ၸွႆႈၶဵၼ်ၶဝ်ႈမႃးဢိတ်းၶႃႈလူး ၼႃႇႁႃႉ။ ႁဝ်းတေလႆႈႁူႉဝႃႈ ဢေႃႈၸဝ်ႈ ဢၼ်ပီႈၼွင်ႉၶဝ်ဝႃႈၼၼ်ႉ မၼ်းၸႂ်ႈယဝ်ႉၼႆၼႃႇ ၼႃႇႁႃႉ ပီႈၼွင်ႉၶဝ်။ ၵမ်ႈဢိတ်းဢွၼ်ႇဢီႈၶႃႈၼေႃႈ ပီႈၼွင်ႉၶဝ် ၵမ်ႈဢွၼ်ႇဢိတ်းဢီႈ တိုင်ပပ်ႉ လၢႆးၵၢၼ်ဢိတ်းၼိုင်ႈၶႃႈၼေႃႈ။ မိူဝ်ႈၶမ်ႈဝႃး ဢၼ်ႁဝ်းလၢတ်ႈၵႂႃႇယဝ်ႉၼၼ်ႉၼႆ ပဵၼ်ဝၼ်းၸတေးၶႃႈ ပီႈၼွင်ႉၶဝ်။ ၵွပ်ႈၼၼ်ၼႆ ၼႂ်းၶမ်ႈၼႆႉ ၼႂ်းၶမ်ႈၸိူင်ႉၼႆၼႆႉ ႁဝ်းသြႃႇသိၼ်သႄႇၵေႃႈ တေမႃးလၢတ်ႈဝၼ်းသုၵ်းၶႃႈ ပီႈၼွင်ႉၶဝ် ၼႃႇႁႃႉ။ ၼႃႇ တေမႃးလၢတ်ႈဝၼ်းသုၵ်းၶႃႈ။ ပီႈၼွင်ႉၶဝ်ယူႇတၢင်းလႂ်သေလႄႈ ထွမ်ႇဝႆႉၼႆၵေႃႈ လၢတ်ႈႁႂ်ႈသြႃႇသိၼ်သႄႇလႆႈႁူႉဢိတ်းၶႃႈလူး ၼႃႇႁႃႉ။ ႁဝ်းယူႇတၢင်းၼႆႉ ထွမ်ႇဝႆႉၶႃႈဢေႃႈ၊ ႁဝ်းယူႇဝၢၼ်ႈၼႆႉ ယူႇမိူင်းၼႆႉ ထွမ်ႇဝႆႉၶႃႈဢေႃႈ ၼႃႇႁႃႉ။ ႁဝ်းသြႃႇသိၼ်သႄႇတေလႆႈတူင်ႉတၵ်ႉ ႁဝ်းတေလႆႈႁူႉၸၵ်းၵၼ်ၼႃႇ ပီႈၼွင်ႉၶဝ်။ ဢဝ်လႃႉ ဢဝ်လႃႉ တေႃႈလဵဝ်ၼႃႇႁႃႉ ၵေႃႈလႆႈဢၶိင်ႇၶၢဝ်းယၢမ်း ၶႅမ်ႉထူၼ်ႈလီငၢမ်းၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးလၢတ်ႈၵပ်းၵၢႆႇလူၺ်ႈ လုၵ်ႈဝၼ်းသုၵ်း ပီႈၼွင်ႉၶဝ်။ ဢၼ်ပူၼ်ႉမႃးဝၼ်း ၼႃႇႁႃႉ ဢၼ်ပူၼ်ႉမႃးၼၼ်ႉၼႆ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ၵေႃႈလႆႈလၢတ်ႈယဝ်ႉ ပီႈၼွင်ႉၶဝ်။ ၵူၺ်းၵႃႈ ဝၼ်းသုၵ်းၼႆႉ ယင်းပႆႇလႆႈလၢတ်ႈၶႃႈ ပီႈၼွင်ႉၶဝ်။ မိူဝ်ႈၼႆႉ ဝၼ်းသုၵ်း ၵေႃႈမိူဝ်ႈၽုၵ်ႈတေပဵၼ် ဝၼ်းသင်ၶႃႈ။ ဢမ်ႇလၢတ်ႈယဝ်ႉၼႃႇႁႃႉ ဢမ်ႇလၢတ်ႈယဝ်ႉ။ မိူဝ်ႈၼႆႉ ဝၼ်းသုၵ်း ၼႃႇ ပီႈၼွင်ႉၶဝ်ၶႃႈ ၼႃႇ ဢူဝ်ႇၶေႇ တေယွၼ်းတူင်ႉတၵ်ႉ ပီႈပီႈၼွင်ႉၼွင်ႉၶဝ်ၶႃႈ။ လၢပ်ႉယူႇ ၼႆႉၼေႃႈ မႂ်ႇသုင်ၶႃႈၼေႃႈ။ တူဝ်တႆးၶမ်း မႂ်ႇသုင်ၶႃႈ။ ရူတ်ႉသလၢဝ်း မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ယူႇၵႆၵေႃႈ ယင်းတိုၵ်ႉပဵၼ်တႆးၼႆၵေႃႈ ယွၼ်းမႂ်ႇသုင်ၶႃႈ။ ယဝ်ႉၵေႃႈ ဢႃႇၸၢၼ်ႇ ၸတိလႃႉ လုင်းၶမ်းမီးၶျႆးၵေႃႈ မႂ်ႇသုင်ၶႃႈၼေႃႈ။ วันเวลาไม่เกี่ยวกับความรัก မႂ်ႇသုင်ၶႃႈ။ เรารักเธอ ၵေႃႈၶေႃ ၵေႃႈၶေႃ မႂ်ႇသုင်ၶႃႈၼေႃႈ။ ၵေႃႈၶေႃၼႆႉ ၵၢင်ၶမ်ႈၶေႃးယူႇၶႃႈၼေႃႈ။ ၼၢၼ်းၶိၼ်း မႂ်ႇသုင်ၶႃႈၼႃႇ။ ၸရိၼ်းသုၵ်း ယၢင်ႇၼႆႉၼႃႇ မႂ်ႇသုင်ၶႃႈ။ ၶႅၵ်ႇၼႃးလဵၵ်း မႂ်ႇသုင်ၶႃႈၼေႃႈ။ ပီႈၼွင်ႉၶႅၵ်ႇမႃး ၼႃးလဵၵ်းယူႇဝႃႈ ပွၵ်ႈ ၶဵၼ်ၶဝ်ႈမႃးဝႃႈ ယူႇမိူင်းၾၢင်ၼႆၶႃႈဝႃႈၼေႃႈ။ ဢႃးလူဝ်း ပေႃးလၢတ်ႈထိုင်မိူင်းၾၢင်ၼႆ ၶုၵ်းၸႂ်လႆႈမၢၵ်ႇၸွၵ်းၶႃႈၼေႃႈ။ မၢၵ်ႇသူမ်ႈၶဵဝ်ဝၢၼ်ၼႃႇ ႁဝ်းသြႃႇသိၼ်သႄႇၼႆႉ ၸိူၵ်ႈၵိၼ်ၼႃႇ ၼႃႇႁႃႉ ၸိူၵ်ႈၵိၼ်ၼႃႇ မၵ်းၼႃႇ ၼႃႇ ပီႈၼွင်ႉၶဝ်။ သုၼီဝူင်းပၼ်း မႂ်ႇသုင်ၶႃႈၼေႃႈ။ ၽႂ်ယူႇတၢင်းလႂ်ၶႃႈ ၶဵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈ ယူႇၵဵင်းမႆႇဢေႃႈ ယူႇၵုင်းထဵပ်ႈဢေႃႈ ယူႇၽႃႇရၢမ်းဢေႃႈ ယူႇပထုမ်ထႃႇၼီႇဢေႃႈ ယူႇတီႈလႂ်ၵေႃႈ လၢတ်ႈမႃး ယူႇၽတ်ႉထယႃးဢေႃႈ ယူႇ ႁဝ်းသြႃႇသိၼ်သႄႇ တေလႆႈတူင်ႉတၵ်ႉပီႈၼွင်ႉၶဝ် တွၼ်ႈတႃႇၼႂ်းၶမ်ႈၶိုၼ်းၼႆႉၼႃႇ တေလႆႈၵေႃႉၵၼ်။ မိူင်းၼၢႆးၵေႃႈမီး ယိၼ်းယိၼ်းၼႃႇ မႂ်ႇသုင်ၶႃႈ။ ၼႃးၶီး မႂ်ႇသုင်ၶႃႈၼေႃႈ။ รักแท้ แค่เธอ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၶမ်းၵေႃႇ မႂ်ႇသုင်ၶႃႈၼေႃႈ။ ၽၢၼ်ၵေႃႉႁၵ်ႉ ႁၢမ်းၵေႃႉတၵ်ႉၼႃႇ မႂ်ႇသုင်ၶႃႈၼေႃႈ။ ၼႃႇႁႃႉ ပီႈၼွင်ႉၶဝ်ယူႇတၢင်းလႂ်ၶႃႈ။ ၸၢႆးပႃး မႂ်ႇသုင်ၶႃႈၼေႃႈ။ သိူဝ်ယႂ်ႇၸႂ်လၢင်းသီၼႆႉ ယူႇၵုင်းထဵပ်ႈၼႃႇၶႃႈၼႃႇ ယူႇၵုင်းထဵပ်ႈ ယွၼ်းမႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၼၢင်းၼူၼ်းမိူင်းၼၢႆး မႂ်ႇသုင်ၶႃႈၼေႃႈ ၼႃႇႁႃႉ။ တႆး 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 မႂ်ႇသုင်ၶႃႈ။ ၵဵင်းၵဵင်း မႂ်ႇသုင်ၶႃႈ ၼႃႇႁႃႉ။ တီႈႁႃႉ လၢတ်ႈဝႃႈ ဝၼ်းသုၵ်း ၸႂ်ႈၶႃႈ ၼႃႇႁႃႉ။ ဢူးသႃၼိၼ်း ၼႃႇႁႃႉ တဝ်ႉၸႃႇၼႆႉ ၸႂ်ႈၶႃႈ ၼႃႇႁႃႉ။ ၽၢၼ်ၵေႃႉႁၵ်ႉ ႁၢမ်းၵေႃႉတၵ်ႉ ပႆႇႁူႉၶႃႈၼႆႉ ၸႂ်ႈ တိုၵ်ႉၶဝ်ႈမႃးမႂ်ႇၶႃႈယူႇၼေႃႈ။ รักแท้แค่เธอ ဝၼ်းသုၵ်း ၸႂ်ႈၶႃႈ။ ၼၢင်းပေႃးလဵၵ်ႉ ဝၼ်းသုၵ်းၶႃႈ ၸႂ်ႈၶႃႈ ၼႃႇႁႃႉ။ မွၵ်ႇၵွၼ်ႇတႆး ဝၼ်းသုၵ်း ၸႂ်ႈၶႃႈ။ เรารักเธอ ၼႃႇ ၵေႃႉၶေႃ ၵေႃႉၶေႃ ဝၼ်းသွၵ်ႉၸႃႇ ဝၼ်းသွၵ်ႉၸႃႇၵေႃႈ ၸႂ်ႈမိူၼ်ၵၼ်ၶႃႈၼေႃႈ။ ယိၼ်းယိၼ်းၼႃႇ တဝ်ႉၸႃႇၵေႃႈ ၸႂ်ႈၶႃႈၼေႃႈ။ တႆးတႆး ဝၼ်းသုၵ်း ၸႂ်ႈၶႃႈ။ ပိင်းပိင်း ဝၼ်းသုၵ်း ၸႂ်ႈၶႃႈ။ ပီႈပိင်းပိင်းၼႆႉ ႁူႉသိုၵ်းဝႃႈ ယူႇမႄႈသၢႆၼေႃႈ။ ယဝ်ႉၵေႃႈ ၸႃႇလိၼ်းသုၵ်း ၼႃႇ ဢၼ်ၼၼ်ႉၵေႃႈ ဝၼ်းသုၵ်း ၸႂ်ႈၶႃႈၼေႃႈ။ ယိၼ်းယိၼ်း ဝၼ်းသုၵ်း ၸႂ်ႈၶႃႈ ၼႃႇႁႃႉ။ ဢၼ်ၽၢၼ်ၵေႃႉႁၵ်ႉ ႁၢမ်းၵေႃႉတၵ်ႉ မိူဝ်ႈၼႆႉပဵၼ်ဝၼ်းဢွၼ်တၢင်းသုတ်းၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈလႆႈၶဝ်ႈမႃးႁဵတ်းၵေႃႉၵၼ် ၼႂ်းၶမ်ႈၶိုၼ်းၼႆႉ။ ႁူမ်ႈငဝ်းမႅတ်ႉတႃႇ မႂ်ႇသုင်ၶႃႈၼေႃႈ။ တီႈႁႃႈ ၵၢတ်ႇမိူင်းမႂ်ႇၶႃႈ ၼႆဝႃႈၼေႃႈ။ ဢေႃႈ ၵိုတ်းထိုင်ၵၢတ်ႇမိူင်းမႂ်ႇၼႆႉ ဢလူဝ်း ၵိုတ်းထိုင် ၵိုတ်းၸႂ်လႆႈမၢၵ်ႇမႆႉ ၵၢတ်ႇမိူင်းမႂ်ႇၶႃႈၼေႃႈ။ ဢလူဝ်း ႁဝ်းသြႃႇသိၼ်သႄႇၼႆႉ မၵ်ႉ မၢၵ်ႇမႆႉလုၵ်ႈတွၵ်ႇ မၢၵ်ႇမွၵ်ႇလုၵ်ႈၵႂၼ်းၶႃႈ ပီႈၼွင်ႉၶဝ်။ ၵမ်းၼၼ်ႉ ပေႃးမႃးလႄႇႁႃသြႃႇသိၼ်သႄႇၼႆႉ ၶႂ်ႈယၢၵ်ႈၶႃႈၼႆ ဢမ်ႇလူဝ်ႇထၢမ်ဢဝ်ၶႃႈ။ မၵ်ႉမၢၵ်ႇမႆႉထူၼ်ႈယဝ်ႉ ၼႃႇ မၵ်ႉမၢၵ်ႇမႆႉ မၵ်ႉမၢၵ်ႇမႆႉ လိူဝ်ၼိူဝ်ႉပႃၶႃႈ သြႃႇသိၼ်သႄႇၼႆႉ ၼႃႇႁႃႉ။ မၢၵ်ႇမႆႉၼႆႉ မၼ်းၵိၼ်ၸိူဝ်ႉၵေႃႈ မၼ်းၵိၼ်လႆႈ ဢၢႆတူဝ်ဢၢႆၶိင်းႁဝ်းၵေႃႈ မၼ်းႁွမ် ၼႃႇႁႃႉ။ ယဝ်ႉၵေႃႈ ၼိူဝ်ႉတူဝ်ၶိင်းၵေႃႈ မၼ်းလဝ်ႈလီၼႆၶႃႈ။ ဢေႃႈၶႃႈ သြႃႇသိၼ်သႄႇ ၶႂ်ႈလၢတ်ႈတႄႉ ၵဵင်ႇၵဵင်ႇ ဝၼ်းသုၵ်းၼႆၼေႃႈ။ တႄႉၼႆၵေႃႈ ဝၼ်းသုၵ်းၼေႃႈ။ รักแท้แค่เธออยู่ลำปูน ၼႆၶႃႈ ယိၼ်းၸူမ်းၶႃႈၼေႃႈ။ မွၵ်ႇၵွၼ်ႇတႆး ယူႇၵုင်းထဵပ်ႈ မႂ်ႇသုင်ၶႃႈ ၼႃႇႁႃႉ။ ယဝ်ႉၵေႃႈ ၽၢၼ်ၵေႃႉႁၵ်ႉ ႁၢမ်းၵေႃႉတင်ႈၼႆႉၵေႃႈ ယူႇၵုင်းထဵပ်ႈ ၼႆၶႃႈ မႂ်ႇသုင်ၶႃႈၼေႃႈ။ တဵၼ်းၼၢင်းဢေး တွၵ်ႉၸႃႇၸဝ်ႈၶႃႈ လၢဝ်သႅင် မႂ်ႇသုင်ၶႃႈၼေႃႈ။ မွၵ်ႇၵွၼ်ႇ မႂ်ႇသုင်ၶႃႈ လိၵ်ႈတႆးၼွၼ်းၼႆႉ ဢၢၼ်ႇပွင်ႇၵၼ်ၼေႃႈ။ ၼူၼ်းတေႃး သူမ်မူၼ်း ၼႆၼေႃႈ ယူႇပုင်ႇယၢင်း ၼႃႇ ပုင်ႇယၢင်း ယူႇလႂ်ၶႃႈ ၶုၼ်လီ။ မႄႈလိမ်းဢႃႉ ဝၼ်းမႄႈလိမ်းၵၼ်ၼေႃႈ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ တေႃႇဢေး ယၢင်ႇၼႆႉ မိူင်းၼၢႆးၼေႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၼၢင်းပေႃႈလဵၵ်ႉၵေႃႈ ယူႇမိူင်းၵွၵ်ႇ မႂ်ႇသုင်ၶႃႈၼေႃႈ။ မိူင်းၼၢႆးတႄႉတႄႉၶႃႈ လၢင်းၶိူဝ်းၵေႃႈမီးၶႃႈ ထူဝ်းမႃး လၢင်းၶိူဝ်းၵူတ်းၼႆႉၶႃႈ ယူႇလၢင်းၶိူဝ်းတႄႉတႄႉၼႆႉ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၶူးမိူင်းလီဝႃႈ ပီႈၼွင်ႉလၢင်းၶိူဝ်းၵေႃႈ ထူဝ်းမႃး ပီႈၼွင်ႉမိူင်းၼၢႆးၵေႃႈ ထူဝ်းမႃး မိူဝ်ႈၼႆႉၼႆၶႃႈ ယိၼ်းၸူမ်းၶႃႈၼေႃႈ။ ၼႃးၶီး ယူႇၵဵင်းမႆႇတူၺ်းယူႇ မႂ်ႇသုင်ၶႃႈၼေႃႈ။ တႆးတႆး မႂ်ႇသုင်ၶႃႈ။ ชีวิตคนจน ယူႇၵုင်းထဵပ်ႈ မႂ်ႇသုင်ၶႃႈၼေႃႈ။ ၸၢႆးၸၢႆး မႂ်ႇသုင်ၶႃႈၼေႃႈ။ ทำเพื่อลูก မႂ်ႇသုင်ၶႃႈ ၼႃႇႁႃႉ။ ပုင်ႇယိူင်း ပုင်ႇယႅင်း လဵဝ်ၵၼ်။ မီးၽုၼ်းလိၼ်းၼႆႉ ယူႇမိူင်းတႆး ပွတ်းၸၢၼ်း ထွမ်ႇယူႇၶႃႈၼႆ တတ်းသိုဝ်ႈလႂ်ၶႃႈ ပွတ်းၸၢၼ်းၼႆႉၼေႃႈ။ တွင်ႇၵျီး တွင်ႇၵျီးၼေႃႈ တွင်ႇၵျီး ဢူဝ်ႇၶေႇ ၼႃႇႁႃႉ။ လႄႈၵေႃႈ ၼႃႇ မီးပီႈၼွင်ႉၶဝ် ယူႇတၢင်းလႂ်ၵူၺ်းၶႃႈ ႁဝ်းသြႃႇသိၼ်သႄႇ ပိူၼ်ႈဢၢၼ်ႇယူႇၼေႃႈ။ ၸရိူၼ်းသုၵ်း ယူႇမိူင်းၼွင်ၼႃႇၶႃႈ မိူင်းၼွင် ယူႇတၢင်းလႂ်ၶႃႈၼႆႉ။ လၢႆးၶႃႈ လၢႆးၶႃႈၼေႃႈ ပီႈၼွင်ႉမိူင်းၼွင် မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉ รักที่มอบให้จะดูแลตลอดชีวิต ၼႆႉ ယူႇတႃႈၶီႈလဵၵ်း ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ ယူႇတႃႈၶီႈလဵၵ်း ၼႃႇႁႃႉ။ ႁဝ်းသြႃႇသိၼ်သႄႇၵေႃႈ ယူႇတႃႈၶီႈလဵၵ်း ၼႃႇ။ တႃႈၶီႈလဵၵ်းၼႆႉ ပိူၼ်ႈဝႃႈ ၶွင်ႉၸိုဝ်ႈငၢႆႈငၢႆႈဝႃႈ တႃႈၶႃႈလႃႉဝႃႈ တႃႈၶႃႈလႃႉ ပေႃးဢမ်ႇႁူႉတီႈပွင်ႇ ႁႃဝႃႈ တႃႈၶီႈလဝ်ႈၼႆ မၼ်းၸၢင်ႈၵေႃႈၶႃႈၼေႃႈ။ တႃႈၶႃႈလႃႉ မၼ်းပွင်ႇဝႃႈ တႃႈၶီႈလဵၵ်းၶႃႈ ဢမ်ႇၸႂ်ႈတႃႈၶီႈလဝ်ႈ ပီႈၼွင်ႉၶဝ်။ ဢဝ်လႃႈ မၢဝ်ႇတႆးလၢႆးၶႃႈၼႆႉ ၼႆႉယူႇတီႈလႂ်လႃႇၼႆႉ မႂ်ႇသုင်ၶႃႈၼေႃႈ။ လႄႈၵေႃႈ ယူႇၵႆၵေႃႈ ယင်းတိုၵ်ႉပဵၼ်တႆး ၼႆႉၵေႃႈ ယူႇတီႈလႂ်ၶႃႈၼႆႉ မႂ်ႇသုင်ၶႃႈ ၼႃႇႁႃႉ။ ဢွမ်ၸႂ် ဢွမ်ၸႂ် ယူႇၵဵင်းမႆႇ မႂ်ႇသုင်ၶႃႈၼေႃႈ။ လႄႈၵေႃႈ Love You ယူႇသၼ်ၵမ်ပႅင်း ၼႆၶႃႈ မႂ်ႇသုင်ၶႃႈ ၼႃႇ။ မီးၽုၼ်းလိၼ်း ယၢင်ႇၼႆႉ ယူႇၵႃလိၼႃႇ ႁဝ်းသြႃႇသိၼ်သႄႇၵေႃႈ ယၢမ်ႈမိူဝ်းၽႅဝ်ယူႇၶႃႈၼေႃႈ။ မိူဝ်ႈပဵၼ်မုၼ်ၸဝ်ႈမုၼ်ၸၢင်း မိူဝ်းၽႅဝ်ၵႃလိၼႃႇ မိူဝ်းၽႅဝ်ဝတ်ႉၵျွင်း ဢၼ်ဝေႇလုဝုၼ်ႇ ဝေႇလုဝုၼ်ႇ ၵႃလိ မီးဢမ်ႇၸႂ်ႈ ဝေႇလုဝုၼ်ႇ ႁဝ်းၵေႃႈပႄႉၵႃလိ ၸႂ်ႈ ဝေႇလုဝုၼ်ႇ ၸႂ်ႈၼေႃႈ။ ၵမ်းတေဝႃႈ ဝႃႈၽိတ်းဝႃႈပိူင်ႈၼႃႇ။ ปัญญารัตน์ สายน้ำ ၼႆႉၵေႃႈ မႂ်ႇသုင်ၶႃႈၼေႃႈ။ ဢၼ်ၼႆႉယူႇမႄႈၸူဝ်ႉ မႄႈၸူဝ်ႉ။ လႄႈၵေႃႈမီး เรารักเธอ กข กข ၼႆႉယူႇ ပႃႇသၢင်း လမ်းပုၼ်းၼေႃႈ မႂ်ႇသုင်ၶႃႈၼေႃႈ။ လႄႈၵေႃႈမီး ၼၢင်းၶမ်းယိင်း ၼႆႉၵေႃႈယူႇၵုင်းထဵပ်ႈၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉၶဝ် ၼႃႇႁႃႉ။ ဢဝ်လႃႈ မိူဝ်ႈၼႆႉႁဝ်းတေမႃးထွမ်ႇၵပ်းၵၢႆႇလူၺ်ႈ ၸဵတ်းလုၵ်ႈဝၼ်းၶႃႈ ပီႈၼွင်ႉၶဝ် မႃးထွမ်ႇၸွမ်းၵၼ်ၶႃႈ ပီႈၼွင်ႉၶဝ် ၸဵတ်းလုၵ်ႈဝၼ်းၼႃႇ တေလၢတ်ႈဢဝ်ၶႃႈၵူၺ်း ပီႈၼွင်ႉၶဝ်ၶႃႈ ဢွၼ်ၵၼ်ၵူတ်းလၢႆႉၵူတ်းသျႄး ႁႂ်ႈပီႈၼွင်ႉ ႁႂ်ႈဢူၺ်းၵေႃႉႁဝ်း ၵူၼ်းၸမ်ၸႂ်ႁဝ်း ၵူၼ်းဢၼ်ႁဝ်းႁၵ်ႉ ၵူၼ်းဢၼ်ႁဝ်းၸိူၵ်ႈ ၵူၼ်းဢၼ်ႁဝ်းႁၵ်ႉၸိူၵ်ႈၵေႃႈလီၼႃႇႁႃႉ ႁႂ်ႈၶဝ်လႆႈႁူႉလႆႈထွမ်ႇယိၼ်းၸွမ်းၵၼ်ၶႃႈလႄႈ ၼႃႇႁႃႉ။ ပေႃးမီးပီႈၼွင်ႉႁဝ်း ဢၼ်ၵိူတ်ႇဝၼ်းသုၵ်းၶႃႈၼႃႇ ဢူဝ်ႇၶေႇ ပီႈၼွင်ႉၶဝ်ၶႃႈ ပီႈၼွင်ႉၵေႃႉလႂ်ၼႃႇႁႃႉ ၽႂ်ၵေႃႈလီၼႃႇႁႃႉ ပေႃးၵိူတ်ႇဝၼ်းသုၵ်းၼႆ ႁဝ်းမႃးတူၺ်း ဢၵျၢင်ႉတၢင်းယၢမ်ႈၶွင်တၢင်းၶႃႈ။ ပီႈၼွင်ႉၵူၼ်းဢၼ်ၵိူတ်ႇဝၼ်းသုၵ်းၼႆၼႆႉ ပဵၼ်ၵူၼ်းတီႈယဵၼ်ငႄႈ ပဵၼ်ၵူၼ်းဢူၼ်ႈဢွၼ်ႇ ၼႃႇ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ สุภาพอ่อนโยน ၼၼ်ႉၶႃႈၼႃႇ။ ပေႃးၼၼ် ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ပဵၼ်ၵူၼ်း ၵွပ်ႈပိူဝ်ႈၶဝ်ပဵၼ်ၵူၼ်းယဵၼ်ငႄႈ ၶဝ်ပဵၼ်ၵူၼ်းဢူၼ်ႈဢွၼ်ႇ လႄႈ ၶဝ်ပဵၼ်ၵူၼ်းမီးၼမ်ႉၸႂ်လီ ၼမ်ႉၸႂ်လဝ်း။ ပေႃးၼမ်ႉၸႂ်ဢမ်ႇလီဢမ်ႇလဝ်းၼႆ ဢမ်ႇယဵၼ်ငႄႈ ဢမ်ႇဢူၼ်ႈဢွၼ်ႇလႆႈၶႃႈၼႃႇ။ ယၢပ်ႇ မၼ်း တႃႇတေႁႂ်ႈဢွၵ်ႇမႃးပဵၼ်သၽႃႇဝထမ်ႇမၸၢတ်ႈၶွင်မၼ်း မၼ်းယၢပ်ႇ။ ၵွပ်ႈၼၼ် ပီႈၼွင်ႉဝၼ်းသုၵ်းၶဝ်ၼႆႉ ပဵၼ်ၵူၼ်းတီႈယဵၼ်ငႄႈ ဢူၼ်ႈဢွၼ်ႇ လႄႈၵေႃႈ ၸႂ်လီ ၸႂ်ႁၢင်ႈလဝ်း ၼႃႇ ပီႈၼွင်ႉၶဝ်။ လႄႈၵေႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ပဵၼ်ၵူၼ်းတီႈ ၼႃႇ ႁုမ် လႄႈၵေႃႈ ၵျိူၵ်ႈၵူၼ်း ႁုမ်ၵျိူၵ်ႈ ၶဝ်ၵႄႈၵူၼ်းတင်းၼမ် ပီႈၼွင်ႉၶဝ်။ လႄႈၵေႃႈ ပဵၼ်ၵွပ်ႈသင်လႄႈ ၶဝ်ႁုမ်ၵျိူၵ်ႈ ၶဝ်ၵႄႈၵူၼ်းတင်းၼမ်လႃႇၼႆ ပီႈၼွင်ႉၵူၼ်းဝၼ်းသုၵ်းၼႆႉ ပဵၼ်ၵူၼ်းၵျေႃႇၵျေႃႇသိူဝ်းသိူဝ်း ပဵၼ်ၵူၼ်းတီႈႁိူဝ်ႈႁိူင်းပိူင်းသႂ် ပဵၼ်ၵူၼ်းတီႈၸိုၼ်ႈၸၢင်ႇ ယူႇသေႇသေႇ ၼႃႇ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ ร่าเริงแจ่มใส ပီႈၼွင်ႉၶႃႈ။ ၵမ်းၼႆႉ ၵူၼ်းဝၼ်းသုၵ်းၼႆႉ ယင်းပဵၼ်ၵူၼ်းတီႈၼႆႉ ပဵၼ်ၵူၼ်းတီႈတူဝ်ၶိင်းၶဝ် ဢမ်ႇဝႃႈယိင်းဝႃႈၸၢႆးၼႃႇ ၶဝ်မေႃမႄးႁၢင်ႈတူဝ်ၶိင်းၶဝ်ၼၼ်ႉၼႆ ႁႂ်ႈတူၺ်းပေႃးလဝ်းတႃဝႆႉသေသေ ၸိူင်ႉၼၼ်ၶႃႈ ပီႈၼွင်ႉၶဝ်။ ၵွပ်ႈၼၼ် ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃ ၵီႈႁိူဝ်ႈႁိူင်းပိူင်းသႂ်ဝႆႉၼႃႇၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉၼႆႉ ၼႃႇႁႃႉ ပဵၼ်ၵူၼ်းတီႈမီးမႅတ်ႉတႃႇဢၸုၼ်ႇလီ ဢၼ်ၵပ်းၵၢႆႇလူၺ်ႈ ၽၢႆႇၶၢမ်ႈၼၼ်ႉၼႃႇ။ ဢၼ်ၽၢႆႇၶၢမ်ႈဝႃႈၼႆႉ ပေႃးပဵၼ်မႄႈယိင်းၵေႃႈ မႅတ်ႉတႃႇဢၸုၼ်ႇလီ ၸွမ်းၼင်ႇၵူၼ်းၸၢႆး၊ ပေႃးၵူၼ်းၸၢႆးၵေႃႈ မႅတ်ႉတႃႇဢၸုၼ်ႇလီ ၸွမ်းၼင်ႇၼၢင်းယိင်း။ ၸိူင်ႉႁိုဝ်လႃႇၼႆ ပေႃးၵူၼ်းၸၢႆးၵေႃႈ ၼၢင်းယိင်းႁၵ်ႉၵျိူၵ်ႈႁၵ်ႉမဝ်းၼမ်၊ ပေႃးၵူၼ်းယိင်းၵေႃႈ ၵူၼ်းၸၢႆးႁၵ်ႉၵျိူၵ်ႈႁၵ်ႉမဝ်းၼမ် ၸိူင်ႉၼၼ်ၶႃႈ။ ၵွပ်ႈၼၼ် ၵူၼ်းဝၼ်းသုၵ်းၶႃႈ မႅတ်ႉတႃႇဢၸုၼ်ႇလီ ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ၵူၼ်းဝၼ်းသုၵ်းၶႃႈ တင်းၼမ် တင်းၼမ် ၵမ်းတေမီးၵူၼ်းၵူတ်းၸႂ်လမ်ၶဝ်ႈမႃး ယႃႇပေၵူတ်းၶႃႈၼႃႇ ယွမ်းႁပ်ႉၶႂၢမ်းၸိင်းၵႃႈ။ ၵူၼ်းဝၼ်းသုၵ်းတင်းၼမ်ၶႃႈ ပဵၼ်ၵူၼ်းၸႂ်ၼမ် ပဵၼ်ၵူၼ်းၸဝ်ႈၶျူႉ ပဵၼ်ၵူၼ်းလၢႆၸႂ် ၼႃႇႁႃႉ။ ယဝ်ႉၵေႃႈ ၵူၼ်းဝၼ်းသုၵ်းၶႃႈ ပဵၼ်ၵူၼ်းတီႈ ၽႂ်ယူႇၸမ် ၽႂ်ႁဵတ်းၵေႃႉ ၵေႃႈ ၸႂ်တိတ်း ပေႃးၽၢတ်ႇယၢၼ်ၵေႃႈ ၸႂ်တိတ်း ၽၢတ်ႇၼိုင်ႈဢိတ်း ၸႂ်တိတ်းၼိုင်ႈဢွတ်းၼႃႇ ပီႈၼွင်ႉၶဝ်။ ၽႂ်ယူႇၸမ်ၵေႃႈ ႁူႉထိုင်ၵျေႃႇၶႃႈ ၵူၼ်းဝၼ်းသုၵ်း ၵွပ်ႈပိူဝ်ႈၶဝ်ပဵၼ်ၵူၼ်းၵျေႃႇၵျေႃႇသိူဝ်းသိူဝ်း။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ၶဝ်သူင်ၼႃႇၶႃႈ လွင်ႈတၢင်းႁၵ်ႉၼႆႉ ႁဝ်းႁၵ်ႉသူ သူႁၵ်ႉႁဝ်းၼႆႉ ၶဝ်သူင်ၼႃႇ။ ၶဝ်သူင်လွင်ႈတၢင်းႁၵ်ႉတၢင်းပႅင်း ၶဝ်သူင်လွင်ႈၵၢၼ်လေႃးၵီႇၼႆႉ ၶဝ်သူင်။ ၵွပ်ႈၼၼ် ပီႈၼွင်ႉၵူၼ်းဝၼ်းသုၵ်းၶႃႈၼႆႉ လွင်ႈၵၢၼ်တၢင်းႁၵ်ႉၼႆႉ ၶဝ်ဝႆႉပဵၼ်ၵၢၼ်လမ်ႇလွင်ႈ တွၼ်ႈတႃႇၶဝ်ၵမ်းလဵဝ်ဢႃႉ ၵူၼ်းၵိူတ်ႇဝၼ်းသုၵ်းၼႆႉ ၼႃႇႁႃႉ။ ယဝ်ႉၵေႃႈ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်းၼႆႉ သူင်လွင်ႈမူတ်းသႂ်ၶႃႈ ပီႈၼွင်ႉ ၼႃႇ။ လႆႈၶႃႈ လႆႈၶႃႈ။ ဢဝ်ၼႆႉ သိုပ်ႇၵႂႃႇလၢႆးၵၢၼ်ႁဝ်းၵေႃႈ ပေႃးတေဢွၵ်ႇထီႇပတ်းလႄႈၵေႃႈ တေမႃးလၢတ်ႈၼေႃႈ ဝႃႈမၼ်းတေပႃးတူဝ်လႂ်တူဝ်လႂ်ၼႆၵေႃႈ ပိူၼ်ႈႁွင်ႉဝႃႈ ၸၢမ်းၵၢမ်ႇၼၼ်ႉၼႃႇ။ ပေႃးၼၼ်ၵေႃႈ ႁဝ်းၵေႃႈလၢတ်ႈၶႃႈ ၼၼ်ႉ ပီႈၼွင်ႉၶဝ် တုၵ်းယွၼ်းၶဝ်ႈမႃး ဢဝ်လႃႈ ၼႃႇ။ မႂ်ႇသုင်ပီႈၼွင်ႉၸရၼ်း မႂ်ႇသုင်ပီႈၸရၼ်းၼေႃႈၶႃႈၼေႃႈ။ ပီႈၸရၼ်း ပီႈၸရၼ်းၼၼ်ႉၵေႃႈ ပဵၼ်ၵေႃႉဢၼ် ပေႃႉၶႅပ်းႁၢင်ႈ ႁၢင်ႈလီႁၢင်ႈလဝ်းၼႆၶႃႈၼေႃႈ။ ၽႂ်ပႃးၸႂ်ပႃးဝႃႇသၼႃႇၵေႃႈ ၵပ်းသိုပ်ႇလႆႈ ၵပ်းသိုပ်ႇၵႂႃႇလႆႈၶႃႈၼေႃႈ။ ပီႈၸရၼ်းၼေႃႈ ဢၼ်ၶႅပ်းႁၢင်ႈ ဢၼ်တီႈလိူဝ်ၵေႃႈ ၸွႆႈတႅင်ႇပၼ်ဢိတ်းၼိုင်ႈၶႃႈ။ ဢဝ်ၶႃႈ ဢဝ်ၶႃႈ။ ယဝ်ႉၵေႃႈ ၵူၼ်းဝၼ်းသုၵ်းၶႃႈ ပီႈၼွင်ႉၶဝ် ၵူၼ်းဝၼ်းသုၵ်းၼႆႉ လွင်ႈတၢင်းႁၵ်ႉတၢင်းပႅင်းၼႆႉ ၶဝ်ဢဝ်ဝႆႉပဵၼ်ၵၢၼ်လမ်ႇလွင်ႈ ၼႂ်းၸၢတ်ႈပၢၼ်ၶဝ်သေၼႆႉ လိူဝ်သေၼၼ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ပဵၼ်ၵူၼ်းတီႈသူင်လွင်ႈမူတ်းသႂ် ၼႃႇ ၶဝ်ပဵၼ်ၵူၼ်းတီႈမူတ်းသႂ် ဢမ်ႇဢူၺ်ႇၼႆၵေႃႈ ႁဝ်းၶႂ်ႈလၢတ်ႈတႄႉၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ၶဝ်ပဵၼ်ၵူၼ်းတီႈ ၵွပ်ႈပိူဝ်ႈၶဝ်သူင်လွင်ႈမူတ်းသႂ်လႄႈ ႁၢင်ႈၽၢင်ၶဝ် တူဝ်ၶိင်းၶဝ်ၼႆႉ တိုၼ်းတူၺ်းမိူဝ်ႈလႂ်ၵေႃႈ တိုၵ်ႉႁၢင်ႈလီႁၢင်ႈလဝ်းသေသေ ၶႂ်ႈဝႃႈၼၼ်ၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၵူၼ်းဝၼ်းသုၵ်းၼႆႉၼႃႇ တေ ၵွပ်ႈပိူဝ်ႈဝႃႈ ပႃႇရမီႇပုင်ႇတၶူဝ်းၶဝ်ၼၼ်ႉ မၼ်းၸွမ်းမႃးၼင်ႇလုၵ်ႈဝၼ်းလႄႈ ၶဝ်ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃ ႁိူဝ်ႈႁိူင်းပိူင်းသႂ် မိူၼ်ႁဝ်းသြႃႇသိၼ်ႇသေလၢတ်ႈၼၼ်ႉသေဢမ်ႇၵႃး ၼႂ်းၵၢၼ်တီႈတေတႅင်ႇတူဝ်တႅင်ႇၶိင်းၼႃႇႁႃႉ ၼႂ်းၵၢၼ်တီႈတေဝၢင်းတူဝ်ဝၢင်းၶိင်း ၼႂ်းၵၢၼ်တေဢုပ်ႇတေလၢတ်ႈတေၼင်ႈၼႃႇ တေၼင်ႈတေလုၵ်ႉ တေၵႂႃႇတေပႆ တေၼွၼ်း တေဢုပ်ႇတေလၢတ်ႈ ၵူႈလွင်ႈလွင်ႈၼၼ်ႉၼႆႉ ၶဝ်တေမီးပၵ်းပိူင် ၶဝ်တေမီးသတၢႆႇၶွင်ၶဝ် ၶဝ်တေမီးသတၢႆႇၶွင်ၶဝ် ၶဝ်တေမီး ဢေႇၵလၵ်ႉၶွင်ၶဝ်ၼႆၶႃႈၼေႃႈ ၶဝ်တေမီးပၵ်းပိူင်ၶွင်ၶဝ် ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တေဢမ်ႇပေႃးမိူၼ်ၽႂ်ၼႆၶႃႈ ၵႃႈသတၢႆႇဝႃႈၼႆ တူဝ်ၽႂ်တူဝ်မၼ်းၼၼ်ႉၼႃႇ မိူၼ်ႁဝ်းသြႃႇသိၼ်ႇသေၵေႃႈ သႂ်ႇသိူဝ်ႈၶေႃးၸိၼ်းၸိူင်ႉၼႆၵေႃႈ မၼ်းပဵၼ်သတၢႆႇသိၼ်ႇသေ ႁဝ်းသြႃႇသိၼ်ႇသေ ဢုပ်ႇလၢတ်ႈၸိူင်ႉၼႆၵေႃႈ မၼ်းပဵၼ်သတၢႆႇသိၼ်ႇသေ ပေႃးတေပိူၼ်ႈမႃးဢုပ်ႇလၢတ်ႈမိူၼ်သြႃႇသိၼ်ႇသေၵေႃႈ တေဢမ်ႇမိူၼ် မိူၼ်ၵေႃႈ မၼ်းဢဝ်ၶၢဝ်းႁိုင်လႆႈၼႃႇ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၶဝ် ယဝ်ႉၵေႃႈ သႂ်ႇသိူဝ်ႈၶေႃးၸိၼ်း တေဝႃႈၶဝ်မႃးသႂ်ႇမိူၼ်သြႃႇသိၼ်ႇသေၼႆၵေႃႈ ၶဝ်ဢမ်ႇသႂ်ႇၶၢဝ်းယၢဝ်းလႆႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၶဝ် ဢမ်ႇၸႂ်ႈသတၢႆႇၶဝ် ဢၼ်မဵဝ်းၼႆႉ သြႃႇသိၼ်ႇသေ သႂ်ႇသိူဝ်ႈၶေႃးၸိၼ်းၼႆႉ ပဵၼ်သတၢႆႇသြႃႇသိၼ်ႇသေ ယဝ်ႉၵေႃႈ သြႃႇသိၼ်ႇသေ ဢုပ်ႇလၢတ်ႈၸိူင်ႉၼႆၼႃႇ ၵေႃႈပဵၼ်သတၢႆႇသြႃႇသိၼ်ႇသေ ဢၼ်ၼႆႉပဵၼ်သတၢႆႇ ပီႈၼွင်ႉၶဝ်ၶႃႈ။ ပေႃးၼၼ် ၵူၼ်းဝၼ်းသုၵ်းၼႆႉ ၶဝ်မီးသတၢႆႇၶွင်ၶဝ် ပီႈၼွင်ႉၶဝ် ၼႃႇႁႃႉ။ ယဝ်ႉၵေႃႈ ၵူၼ်းဝၼ်းသုၵ်းၶႃႈ ပီႈၼွင်ႉၶဝ် ပဵၼ်ၵူၼ်းယုမ်ႉငၢႆႈ ယုမ်ႉငၢႆႈ ၶူဝ်ငၢႆႈ ၼႃႇႁႃႉ။ ယဝ်ႉၵေႃႈ လိူဝ်သေဝႃႈ ယုမ်ႉငၢႆႈ ၶူဝ်ငၢႆႈၵေႃႈ သဵင်ၶူဝ်ၶဝ်ၼၼ်ႉ ပဵၼ်မႃးလီထွမ်ႇၵေႃႈဢမ်ႇႁူႉ ၵူၼ်းဝၼ်းသုၵ်းၶႃႈၼႃႇ သဵင်ၶူဝ်ၶဝ်ၼႆႉ ပေႃးလႆႈထွမ်ႇယိၼ်းၵၼ်ၼႆႉ ပေႃးၸႂ်ၸပ်းၸႂ်ၸွႆးဝႆႉၶႃႈၼေႃႈ။ ၼႆၶႃႈ ပီႈၼွင်ႉ ၼႃႇ ယုမ်ႉၵေႃႈမေႃယုမ်ႉ ၶူဝ်ၵေႃႈ သဵင်ၶူဝ်ၵေႃႈလီႁႃႉ ၼႃႇၶႃႈ ပီႈၼွင်ႉၶဝ် ဢမ်ႇဝႃႈၵူၼ်းၸၢႆးၵူၼ်းယိင်းၶႃႈၼေႃႈ။ ပေႃးၼၼ် ပီႈၼွင်ႉၵူၼ်းဢၼ်ၵိူတ်ႇဝၼ်းသုၵ်းၼႆႉ ၶဝ်ယုမ်ႉ ၶဝ်ၶူဝ်တၢင်းၼွၵ်ႈသေတႃႉၵေႃႈၼႆ ပေႃးဝႃႈမီးလွင်ႈသင် ဢၼ်တေမႃးတုမ်ႉတိူဝ်ႉတူဝ်ၸႂ်ၶဝ်ၼၼ်ႉၼႆ ၶဝ်မေႃသိူင်ႇသိမ်းဝႆႉၶႃႈၼႃႇ။ ၶဝ်မေႃသိူင်ႇသိမ်းဝႆႉ ၶဝ်မေႃၵဵပ်းဝႆႉၼႂ်းၸႂ်ၶဝ်ၼၼ်ႉ ၶဝ်မေႃသိူင်ႇသိမ်းဝႆႉၼႂ်းၸႂ်ၶဝ်ၼၼ်ႉ ၵူႈလွင်ႈလွင်ႈၶႃႈ ဢၼ်ၶဝ်ၶႂ်ႈၵဵပ်းဝႆႉၼၼ်ႉ ပေႃးဝႃႈၶဝ်ၵဵပ်းဝႆႉၼႆၼႆႉ ဢမ်ႇမီးၽႂ်ႁူႉၸွမ်းၸႂ်ၶဝ်ၶႃႈ။ ဢမ်ႇႁူႉၶဝ်ဝူၼ်ႉသင် ဢမ်ႇႁူႉၶဝ်ၵဵပ်းသင်ၶဝ်ဝႆႉ ၼႂ်းမၢၵ်ႇႁူဝ်ၸႂ်ၶဝ်ၼၼ်ႉ ၼႆၶႃႈ ပီႈၼွင်ႉဝၼ်းသုၵ်း ၶဝ်မေႃၵဵပ်းသိူင်ႇသိမ်းဝႆႉၼႂ်းၸႂ်ၶဝ်လႆႈလီ ၼႂ်းလွင်ႈဢၼ်ၶဝ်ၶႂ်ႈသိူင်ႇသိမ်းၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၶႃႈၼေႃႈ သူင်လွင်ႈၵၢၼ်တီႈၶဝ်ႈသင်ၶူမ်းၼႃႇ တီႈလႂ်မီးၵူၼ်းၼမ် တီႈလႂ်မီးပွႆးၵျေႃႇၵျေႃႇသိူဝ်းသိူဝ်း တီႈလႂ်မီးၵူၼ်းၸုတုမ် တီႈလႂ်ပိူၼ်ႈႁူမ်ၵႂႃႇလႄႇၼႆ ၶဝ်ၵေႃႈသူင်ၵႂႃႇတီႈၸိူဝ်းၼၼ်ႉၼႆၶႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ၶဝ်သူင်ဝူၼ်ႉသင်ၶႃႈ ဢၼ်ပိူၼ်ႈႁွင်ႉဝႃႈ ၼွၼ်းၽၼ်ၵၢင်ဝၼ်း ပိူၼ်ႈဝႃႈၼၼ်ၶႃႈၼႃႇ။ ၶဝ်သူင်ဝူၼ်ႉမိူၼ် ဝူၼ်ႉၵႂႃႇၵူႈလွင်ႈ ဢၼ်ၶဝ်ၶႂ်ႈဝူၼ်ႉၼၼ်ႉၼႃႇ ၶဝ်သူင်ဝူၼ်ႉ။ ယဝ်ႉၵေႃႈ ၵူၼ်းဝၼ်းသုၵ်းၵေႃႈၶႃႈ ပီႈၼွင်ႉၼႃႇ ပီႈၼွင်ႉၵူၼ်းဝၼ်းသုၵ်းၼႆႉ ပဵၼ်ၵူၼ်းတီႈၸႂ်ႉငိုၼ်းၵဵင်ႇ မေႃၸႂ်ႉငိုၼ်းၼႆၶႃႈ ၶဝ်ဝႃႈတႄႉ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉၼေႃႈ ပဵၼ်ၵူၼ်းတီႈမေႃၸႂ်ႉငိုၼ်းၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ပဵၼ်ၵူၼ်းတီႈ ၵပ်းၵၢႆႇလူၺ်ႈဢၼ်ၶဝ်မေႃၸႂ်ႉငိုၼ်းၼႃႇ ယဝ်ႉၵေႃႈ ၶဝ်ၵေႃႈမေႃႁႃငိုၼ်းၸွမ်းၼႆၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၶဝ်မေႃၸႂ်ႉငိုၼ်း ၵွပ်ႈၼၼ်ၼႆႉ ၶဝ်တေၸႂ်ႉယၢင်ႇလဵဝ်ၵေႃႈဢမ်ႇလႆႈ ၶဝ်ၵေႃႈလူဝ်ႇမေႃႁႃၸွမ်း။ ၵွပ်ႈၼၼ် ပီႈၼွင်ႉၵူၼ်းဝၼ်းသုၵ်းၼႆႉ ၶဝ်ပဵၼ်ၵူၼ်းမေႃၸႂ်ႉငိုၼ်း ၵူၺ်းၵႃႈ ၶဝ်ၵေႃႈမေႃႁႃငိုၼ်းယူႇၼႆၶႃႈ။ ၸႂ်ႉၵေႃႈမေႃၸႂ်ႉ ႁႃၵေႃႈမေႃႁႃ ၸွင်ႇဝႃႈ ပဵၼ်ၵူၼ်းတီႈၵတ်ႉၶႅၼ်ႇယူႇၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ သူင်လွင်ႈႁၢင်ႈလီႁၢင်ႈလဝ်းတင်းသဵင်ႈၼႃႇ ပီႈၼွင်ႉၶဝ်။ ယဝ်ႉၵေႃႈ ၵူၼ်းဝၼ်းသုၵ်းၶႃႈ သူင်လွင်ႈၵၢၼ်ႁဵတ်းတူဝ်ၶိင်း ႁႂ်ႈၶိုတ်းၵၢပ်ႈပၢၼ် ၼႂ်းၵၢၼ်တီႈတေတႅင်ႇတူဝ်ၵေႃႈလီ ၼႂ်းၵၢၼ်တီႈတေတႅင်ႇၵိဝ်ႉ တႅင်ႇၼႃႈ တႅင်ႇသီသူပ်းၵေႃႈလီၼႃႇ ပိူၼ်ႈၼၢင်းယိင်းၵေႃႈ။ ပေႃးၼၼ်ၼႆ ၵၢၼ်တႅင်ႇႁၢင်ႈၽၢင်ၶိင်းၼႆႉ ပီႈၼွင်ႉၵူၼ်းဝၼ်းသုၵ်းၵေႃႈ ၶဝ်မီးၵၢၼ်တေႃႇယွတ်ႈ ၶဝ်မီးၵၢၼ်ၽတ်ႉထၼႃႇသေႇသေႇ ၶဝ်မီးၵၢၼ်ၼင်ႇႁိုဝ်မၼ်းတေႁိူင်းပိူင်းသႂ်သေႇသေႇၼၼ်ႉၼႆ ၶဝ်မေႃၶတ်းၸႂ်ၼင်ႇႁိုဝ်တေၶိုတ်းၵၢပ်ႈၶိုတ်းပၢၼ် ဢၼ်ပိူၼ်ႈၼုင်ႈယွင်ႈၵၼ်ၼၼ်ႉၼႆ ၶဝ်မီးလွင်ႈတၢင်းၸိူင်ႉၼႆ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ဝႃႈယိင်းဝႃႈၸၢႆးၶႃႈ ပဵၼ်ၵူၼ်းဢၼ်တီႈမီးၼႃႈတႃဢၼ်လီႁၵ်ႉၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵူၼ်းၸၢႆး ပေႃးပဵၼ်ၵူၼ်းၸၢႆးၵေႃႈ ၵူၼ်းၸၢႆးလီႁၵ်ႉ၊ ပေႃးပဵၼ်ၼၢင်းယိင်းၵေႃႈ ၼၢင်းယိင်းလီႁၵ်ႉၼႃႇ။ ၵွပ်ႈၼၼ် ၵူၼ်းၸၢႆးၵူၼ်းယိင်းၵေႃႈယဝ်ႉၼႃႇ ၵူၼ်းၵိူတ်ႇဝၼ်းသုၵ်း တင်းၼမ်ပဵၼ်ၵူၼ်းၼႃႈလီႁၵ်ႉၼႃႇၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈၼေႃႈ တင်းၼမ်ၶႃႈ ပဵၼ်ၵူၼ်းတီႈ လိူဝ်သေဝႃႈ ၼႃႈတႃလီႁၵ်ႉၼႆႉ ၶဝ်ပဵၼ်ၵူၼ်းတီႈမီးၼႃႈတႃလီၶႃႈ။ ၼႃႈတႃလီဢၼ်ဝႃႈၼႆႉ ပေႃးပဵၼ်ၼၢင်းယိင်းၵေႃႈ ပဵၼ်ၼၢင်းယိင်းႁၢင်ႈလဝ်း၊ ပေႃးပဵၼ်ၵူၼ်းၸၢႆးၵေႃႈ ၵူၼ်းၸၢႆးႁၢင်ႈလီၼႃႇႁႃႉ။ မိူၼ်ၸိူင်ႉဢၼ်ပိူၼ်ႈဝႃႈ လၢတ်ႈၵႃႈ လၢတ်ႈၵႂၢမ်းၸႃႉပႅပ်ႈဝႃႈ ႁဝ်းၼႆႉပဵၼ်မၢဝ်ႇသူၺ်ႇပီႇၸႅတ်ႈၸႅတ်ႈ ၵေႃႈၸူဝ်ႈပႅတ်ႈမႃး ပႆႇဢဝ်ၽႂ်ၼၼ်ႉ ၸၢင်ႈၵေႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ဝႃႈယိင်းဝႃႈၸၢႆးၶႃႈ ပေႃးပဵၼ် ၶဝ်တိုၼ်းမီးၼႃႈတႃႁၢင်ႈလဝ်း ပဵၼ်ၵူၼ်း ပေႃးၵႂၢမ်းထႆး ပဵၼ်ၵူၼ်းသူၺ်ၵူၼ်းလေႃႇၼၼ်ႉၼႃႇ ပဵၼ်ၵူၼ်းၼႃႈတႃလီႁၵ်ႉ။ ပီႈၼွင်ႉၵူၼ်းဝၼ်းသုၵ်းၼႆႉၵေႃႈ ပဵၼ်ၵူၼ်းတီႈႁၢင်ႈလဝ်း ပေႃးပဵၼ်ၵူၼ်းၸၢႆးၵေႃႈ ႁၢင်ႈလီၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ၵျိူၵ်ႈဢၼ်မိူၼ်ပိူၼ်ႈ ဢၼ်မိူၼ်ပိူၼ်ႈဝႃႈၼႆ ပဵၼ်ၸိူင်ႉႁိုဝ်ၶႃႈၼႆ ပီႈၼွင်ႉၵူၼ်းဝၼ်းသုၵ်းၶဝ်ၶႃႈၼေႃႈ ၵျိူၵ်ႈဢၼ်တီႈ ၶွင်လီႁၵ်ႉ လီႁၵ်ႉ ၶွင်လီႁၵ်ႉ လီႁၵ်ႉ မိူၼ်ၼင်ႇ ပိူၼ်ႈမီးႁဵတ်းၶွင်မႃး လဵၵ်ႉဢွၼ်ႇဢိတ်းၼိုင်ႈ မွၵ်ႈဢၼ်ပိူၼ်ႈမႃးသႂ်ႇဢၼ်တီႈၵၢပ်ႇသေႃးၼႆႉ ပေႃးႁၼ် ဢၼ်ၼႆႉလီႁၵ်ႉတႄႉမႃးဝႃႈ ၼႆ တေမႃးမဵဝ်းၼၼ်ႉ ပီႈၼွင်ႉၶဝ်ၶႃႈ သူင်လွင်ႈဢၼ်လီႁၵ်ႉ လီႁၵ်ႉၼႃႇ။ ပေႃးပဵၼ်ၵူၼ်းၸၢႆးၼႆႉ တေႁၼ် ပေႃးပဵၼ်ၵူၼ်းယိင်းၼႆႉ တေႁၼ်လႆႈငၢႆႈလႄႈ ပီႈၼွင်ႉ ၵူၼ်းၵိူတ်ႇဝၼ်းသုၵ်းၼႃႇ လီႁၵ်ႉတႄႉၼႆ ၵူၼ်းၸၢႆးတႄႉ တေဢမ်ႇသူႈႁဵတ်းၼၼ်ၵေႃႈ ပေႃးႁဵတ်းၼၼ်ၼႆ ပိူၼ်ႈတေဝႃႈပဵၼ်ၵႃႈထိူၺ်းၼႃႇ လီႁၵ်ႉတႄႉၼႆ ၵူၺ်းၵႃႈ ၶဝ်သူင်လွင်ႈလီႁၵ်ႉၼႆၵႃႈၼေႃႈ ၶႂ်ႈလၢတ်ႈတႄႉ ယဝ်ႉၵေႃႈ ဝႃႈၵူၼ်း ပီႈၼွင်ႉၵူၼ်းဝၼ်းသုၵ်းၼႆႉ လိူဝ်သေသူင်လွင်ႈလီႁၵ်ႉၵေႃႈ သူင်လွင်ႈၸိၵ်းၸိၵ်းၸွၵ်းၸွၵ်း ၵေႃႈၶိုဝ်းလွင်ႈလီႁၵ်ႉ ဢၼ်လဵဝ်ၵၼ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ တူၺ်းၶႃႈလႃႈ ပေႃးၵူၼ်းထွမ်ႇၽဵင်းၼႆႉ ၵႂႃႇထွမ်ႇ ၵႂႃႇထၢမ်တူၺ်းၶႃႈလႃႈ ထွမ်ႇၽဵင်း 10 ၵေႃႉၼႆႉ ၼႂ်းၼၼ်ႉၼႆႉ ၵူၼ်းဝၼ်းသုၵ်း ပႃးၵႂႃႇၵိုင်ႇၼေႃႈၶႃႈ ပီႈၼွင်ႉၶဝ်။ ၵွပ်ႈၼၼ်ၼႃႇ ပီႈၼွင်ႉဝၼ်းသုၵ်းၵေႃႈ လႆႈသုင်လွင်ႈထွမ်ႇၽဵင်း ထွမ်ႇၽဵင်း။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ လိူဝ်သေသုင်လွင်ႈထွမ်ႇၽဵင်းၵေႃႈ ယင်းသုင်လွင်ႈပၸီႇ ပၸီႇၼႆႉ ပဵၼ်ၵႂၢမ်းမၢၼ်ႈ ၵူၺ်းၵႃႈ ၵႂၢမ်းတႆးႁဝ်းၵေႃႈ တေသုင်လွင်ႈလၢႆးတိၼ်လၢႆးမိုဝ်း ၼႃႇ ဝႃႈၼၼ်ၵေႃႈလႆႈ ၼႃႇႁႃႉ။ ဢၼ်ၸႃႉပိူၼ်ႈပၼ်ပုၼ် ပၼ်မွၵ်ႇပၼ်ဝၼ်း ၸႃႉပိူၼ်ႈသွႆးၶႅပ်းႁၢင်ႈတင်းသဵင်ႈၼႆႉ ပိူၼ်ႈ မိူၼ်ၼင်ႇၸၢႆး ပီႈၸၢႆးထုၼ်းလႃႉႁဝ်းၶဝ်ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ တေဝႃႈႁိုဝ်ၼၼ်ႉ လွင်ႈႁၢင်ႈလီႁၢင်ႈလဝ်းၼၼ်ႉၵူၺ်းၶႃႈယဝ်ႉၼေႃႈ။ ၼၼ်ႉၼႃႇ ပီႈၼွင်ႉၵူၼ်းဝၼ်းသုၵ်း သုင်လွင်ႈမဵဝ်းၼၼ်ႉ။ ယဝ်ႉၵေႃႈ ၵူၼ်းဝၼ်းသုၵ်းၼႃႇ ပဵၼ်ၵူၼ်းတီႈမီး မဵတ်ႉတႃႇတြႃး ၽဵင်ႇပဵင်း ယူႇၼႂ်းၸႂ်ၼႃႇၶႃႈ ပီႈၼွင်ႉၶဝ် ၼႃႇႁႃႉ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈၼႆ ယင်းမီးထႅင်ႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉ ဢၵျၢင်ႉတၢင်းယၢမ်ႈၶဝ်ပဵၼ်ႁိုဝ်ၼႆ ၶဝ်ပဵၼ်ၵူၼ်းတီႈ မီး ၵူၼ်းၽီၶဝ်ႈၽီဢွၵ်ႇၼႆၵေႃႈ လၢတ်ႈလႆႈၶႃႈ။ ၶႂ်ႈသင်လႄႈဝႃႈ ၵူၼ်းၽီၶဝ်ႈၽီဢွၵ်ႇ ၶဝ်ၶႂ်ႈလီၵေႃႈၵမ်းၵူၺ်း ၶႂ်ႈႁၢႆႉၵေႃႈၵမ်းၵူၺ်းၶႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ၼႃႇႁႃႉ။ ၶဝ်လႅၵ်ႈလၢႆႈတေႃးသၶဝ်လႆႈဝႆးၼႃႇ ၶႂ်ႈလီၵေႃႈၵမ်းၵူၺ်း ၶႂ်ႈႁၢႆႉၵေႃႈၵမ်းၵူၺ်း ၼႆ ပီႈၼွင်ႉၵူၼ်းဝၼ်းသုၵ်းၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ၼႃႇ ပေႃး ၼႃႇ ၶဝ်ၶႂ်ႈဝူၼ်ႉၼႆၵေႃႈ မၢၵ်ႇတႃၶဝ်ၼႆႉ ပေႃးတူၺ်း ႁိုဝ် မၢၵ်ႇတႃၶဝ်ၼႆႉ ပေႃးပိဝ်ၵႂႃႇ ပိဝ်ၼႃႇၼႆ မၼ်းႁွင်ႉတႃမိူဝ်ႇလွႆး ဝႃႈၼၼ်ၼႃႇ။ ၶဝ်ပဵၼ်ၵူၼ်းတီႈဝူၼ်ႉလႆႈ ၵူႈၶိင်ႇၵူႈၶၢဝ်းယၢမ်းဢႃႈ ၵူၼ်းဝၼ်းသုၵ်းၼႆႉ ၶဝ်မေႃဝူၼ်ႉ ၵဝ်ၶႂ်ႈမီးၸၢတ်ႈပၢၼ်ၸိူင်ႉၼႆ ၵဝ်ၶႂ်ႈၵႂႃႇလႄႇၵၼ်ၼၼ်ႉၼႆ ၵဝ်ၶႂ်ႈႁဵတ်းၸိူင်ႉၼၼ်ၸိူင်ႉၼႆ ၼႆ ပီႈၼွင်ႉၵူၼ်းဝၼ်းသုၵ်း သုင်လွင်ႈၵၢၼ်ဝူၼ်ႉ ၵၢၼ်လပ်းၽၼ်ၵၢင်ဝၼ်းၸိူင်ႉၼႆ ပီႈၼွင်ႉၶဝ် ၼႃႇ။ ယဝ်ႉၵေႃႈ ပေႃးပဵၼ်ၵူၼ်းၵႆႉၵႆႉၽၼ်ၼႆ တင်းၼမ်ၵႆႉပဵၼ်ၵူၼ်းဝၼ်းသုၵ်းၶႃႈ။ ပီႈၼွင်ႉၵူၼ်းဝၼ်းသုၵ်းၼႆႉ မၼ်းၵၢင်ဝၼ်းၵေႃႈၽၼ် ၵၢင်ၶိုၼ်းၵေႃႈၽၼ် မၼ်းၽၼ်ၵၢင်ဝၼ်း ယဝ်ႉၵေႃႈသိုပ်ႇၵၢင်ၶိုၼ်းၶႃႈ။ ၽၼ်ဢၼ်ဝႃႈၼႆႉၵေႃႈ မၼ်းၸႂ်ႈဝႃႈလပ်းၽၼ်ၵူၺ်းၶႃႈၼေႃႈ။ ၵေႃႈဝူၼ်ႉဢဝ်ၽၼ်ဢဝ်လွင်ႈဢၼ်ပႆႇမီးပႆႇမႃး ပႆႇပဵၼ်ပႆႇပေႃႇ ၸိူဝ်းၼၼ်ႉၶႃႈၼႃႇ ပီႈၼွင်ႉၶဝ် ၼႃႇ။ ဢၼ်ၶဝ်ဝူၼ်ႉၼၼ်ႉၼႆႉ ဢမ်ႇၸႂ်ႈဝႃႈ ယူႇယူႇၵေႃႈ ၶဝ်ဝူၼ်ႉမႃးၶႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ။ ၶဝ်ဝူၼ်ႉၸွမ်းၼင်ႇ မီးလွင်ႈမီးတၢင်း ဢၼ်ၶဝ်မႃးၸၢတ်ႈပၢၼ်ၶဝ် ဢၶိင်ႇၶၢဝ်းယၢမ်းၼၼ်ႉ မိူၼ်ဝႃႈ မီးလွင်ႈတၢင်းႁၵ်ႉၶဝ်မႃးၼႃႇ ပိူၼ်ႈမႃးဢုပ်ႇလွင်ႈၶိူဝ်းတၢင်းႁၵ်ႉ ၶဝ်ၵေႃႈဝူၼ်ႉၸႂ်လႆႈၵေႃႉႁၵ်ႉၶဝ် ၶဝ်ဝူၼ်ႉထိုင်ၵေႃႉႁၵ်ႉၶဝ်။ ၵေႃႉႁၵ်ႉၼႆႉ ၵေႃႉၵဝ်ႇၵေႃႉမႂ်ႇၵေႃႈ မူၼ်ႈၼႃႇ ပေႃးမီးလၢႆၵေႃႉၵေႃႈ ၵူၺ်းၵႃႈ ၶဝ်ဝူၼ်ႉထိုင်လွင်ႈဢၼ်မၼ်းၶဝ်ႈမႃးၵႃႈ။ ပေႃးဝႃႈမီးလွင်ႈၼႆႉၶဝ်ႈမႃးၼႆၵေႃႈ ၶဝ်ၵေႃႈဝူၼ်ႉလွင်ႈၼႆႉ ၵူၺ်းၵႃႈ ဢမ်ႇၸႂ်ႈလွင်ႈပိူၼ်ႈၼႃႇ ပဵၼ်လွင်ႈၶဝ်ဢၼ်ၵပ်းၵၢႆႇလူၺ်ႈ မိူၼ်ဢၼ်ပိူၼ်ႈထူပ်းၺႃးၼၼ်ႉ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၶႃႈ မီးလွင်ႈသင်ၶဝ်ႈမႃးၵေႃႈ မၼ်းၶဝ်သၢၼ်းထိုင်ၸႂ်ၶဝ်လႆႈဝႆးၶႃႈ။ ၵွပ်ႈၼၼ်လႄႈ ၶဝ်ႁဵတ်းႁႂ်ႈၶဝ်ဝူၼ်ႉၵႂႃႇလႆႈငၢႆႈၼႃႇ ပီႈၼွင်ႉၶဝ် ၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉၼႃႇႁႃႉ ပေႃးႁဝ်းၵႂႃႇၸူဝ်းၶဝ် ၸူဝ်းၵႂႃႇတီႈလႂ်ၵေႃႈယဝ်ႉ ၸူဝ်းႁဵတ်းသင်ၵေႃႈယဝ်ႉ ၶဝ်ၵႂႃႇၸွမ်းပိူၼ်ႈလႆႈငၢႆႈ။ ၵွပ်ႈသင်ၼႆ ၶဝ်ပဵၼ်ၵူၼ်းမီးထၢတ်ႈၸႂ်ဢၼ်တိုၵ်းသူၼ်းဝႆႉယူႇယဝ်ႉၼႃႇ။ ၵေႃႈၶဝ်ဢမ်ႇႁူႉတူဝ်ၶဝ်ၼႃႇ ပီႈၼွင်ႉၵူၼ်းဝၼ်းသုၵ်း ထၢတ်ႈၸႂ်ၶွင်ၶဝ်တိုၵ်းသူၼ်းဝႆႉယဝ်ႉ။ ပေႃးမီးၵူၼ်းမႃးၸူဝ်းၵႂႃႇ ၵႂႃႇႁဝ်းၵႂႃႇႁဵတ်းၵၢၼ်ၵွင်းမူးၵုသူဝ်ႇၵႃႈၼႆႉ ၵႂႃႇႁဝ်းၵႂႃႇလႄႇၵႃႈၼႆႉ ၶဝ်ၵႂႃႇၵမ်းလဵဝ် ပီႈၼွင်ႉၵူၼ်းဝၼ်းသုၵ်း။ ၵွပ်ႈပိူဝ်ႈထၢတ်ႈၸႂ်ၶဝ် ဢၼ်ႁႅင်းတိုၵ်းသူၼ်းၼၼ်ႉ မၼ်းသိူင်ႇသိမ်းဝႆႉ။ ပေႃးမီးၵူၼ်းၸူဝ်းၼႆ ဢၼ်ႁႅင်းတိုၵ်းသူၼ်းၼႆႉ မၼ်းဢွၵ်ႇမႃးႁဵတ်းၵၢၼ်ၼႆ ၶဝ်ၵႂႃႇၵမ်းလဵဝ်။ ပေႃးၼၼ် ပေႃးတေတိုၵ်းသူၼ်း တေၸူဝ်းၵူၼ်းၼႆ ၸူဝ်းပီႈၼွင်ႉၵူၼ်းဝၼ်းသုၵ်း ၶဝ်ၵႂႃႇၵမ်းလဵဝ် ၼႃႇႁႃႉ ပီႈၼွင်ႉၶဝ်ၶႃႈ။ ဢဝ်မႃးတူၺ်းထႅင်ႈ ပီႈၼွင်ႉၵူၼ်းဝၼ်းသုၵ်းၼႆႉၼႃႇ ၽူင်းမႃးၵမ်းၶႃႈၼေႃႈ။ ၼႃႇႁႃႉ ဢူဝ်ႇၶေႇ သဵင်ၽူင်းယဵၼ်ၵႂႃႇၶႃႈၼေႃႈ ပီႈၼွင်ႉၶဝ်။ ပီႈၼွင်ႉၵူၼ်းဝၼ်းသုၵ်းၼႆႉၼႆႉ ယင်းပဵၼ်ၵူၼ်းတီႈ ၶဝ်တေမီးလွင်ႈတုၵ်ႉၸႂ်ၵႃႈႁိုဝ်ဢႃႉ။ ၶဝ် တင်းၼမ်ၼႆႉ ၶဝ်ဢမ်ႇပေႃးပၼ်ၽႂ်ႁၼ်လွင်ႈတုၵ်ႉၶ ဢၼ်ၶဝ်ထူပ်းၺႃးၼၼ်ႉၶႃႈ ၼႃႇ။ ၵူၼ်းဢၼ်ယူႇႁိမ်းႁွမ်းၸမ်တူဝ်ၶဝ်ၼၼ်ႉၵေႃႈ မၢင်ပွၵ်ႈယင်းဢမ်ႇႁူႉၵွၼ်ႇၼႃႇ ဝႃႈၶဝ်တုၵ်ႉၶၸႂ် ၶဝ်တုၵ်ႉၸႂ်ၶဝ်ယူႇၼႃႇ။ ၵွပ်ႈပိူဝ်ႈဝႃႈ တင်းၼမ်ၼႆႉ ၶဝ်ဢမ်ႇၶႂ်ႈပၼ်ၽႂ်ႁၼ် ဢမ်ႇၶႂ်ႈပၼ်ၽႂ်ႁူႉ လွင်ႈတုၵ်ႉၸႂ်ဢၼ်ၶဝ်ထူပ်းၺႃး လွင်ႈတုၵ်ႉၸႂ်ဢၼ်ၶဝ်မီးၶဝ်ပဵၼ်ယူႇၼၼ်ႉၼႃႇ။ ၵွပ်ႈၼႆ ပီႈၼွင်ႉၵူၼ်းဝၼ်းသုၵ်းပဵၼ်ၸိူင်ႉၼႆၼႃႇ။ ၵူၼ်းဢၼ်ယူႇၸမ်ႁိမ်းႁွမ်းၶဝ်ၼၼ်ႉၵေႃႈ ပိူၼ်ႈဢမ်ႇပေႃးသူႈႁၼ်ဝႃႈ ၶဝ်တုၵ်ႉၶတုၵ်ႉၸႂ်ၸိူင်ႉႁိုဝ် ၵွပ်ႈပိူဝ်ႈၶဝ်ဢမ်ႇပၼ်ပိူၼ်ႈႁၼ်ၼၼ်ႉၼႃႇ ၶဝ်ဢမ်ႇၶႂ်ႈပိူၼ်ႈႁၼ် ၶဝ်ဢမ်ႇပၼ်ပိူၼ်ႈႁၼ်ၼႃႇ။ ၵွပ်ႈၼၼ် ၵူၼ်းဢၼ်တီႈတေႁၼ်ၵူၼ်းဝၼ်းသုၵ်းၼႆႉ ၶဝ်တေႁၼ်လွင်ႈလႂ်ၼႆ ၶဝ်တေႁၼ်လွင်ႈယုမ်ႉ လွင်ႈၶူဝ် လွင်ႈၵျေႃႇသိူဝ်း ယဝ်ႉၵေႃႈ လွင်ႈသိူဝ်းၵျေႃႇတင်းသဵင်ႈၵူၺ်း ဢၼ်ၵူၼ်းႁိမ်းႁွမ်းၶဝ်တေႁၼ်တႄႉ လွင်ႈတုၵ်ႉၸႂ်ၼႆႉ ၵူၼ်းဝၼ်းသုၵ်းတေဢဝ်ဝႆႉ ႁဵတ်းသင်လႄႈ မႃးဢွၵ်ႇမႃးလၢတ်ႈၼႆ ၵူဝ်ပိူၼ်ႈၸႂ်ဢမ်ႇလီၸွမ်းၶဝ် ၼႆႉ ပီႈၼွင်ႉၵူၼ်းဝၼ်းသုၵ်း။ ယဝ်ႉၵေႃႈ ႁဵတ်းသင်လႄႈ ၵူၼ်းႁိမ်းႁွမ်းၶဝ် သမ်ႉႁၼ်လွင်ႈဢၼ်ၵျေႃႇသိူဝ်း လွင်ႈသိူဝ်းၵျေႃႇ ၶွင်ၵူၼ်းဝၼ်းသုၵ်းၵူၺ်းလႃႇ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ ၶဝ်သူင်လွင်ႈၵျေႃႇသိူဝ်းၼၼ်ႉၶႃႈ ပီႈၼွင်ႉၶဝ် ၼႃႇႁႃႉ။ ၵွပ်ႈၼၼ် ၽႂ်ယူႇၸွမ်းၵေႃႈ လႆႈယုမ်ႉလႆႈၶူဝ်ၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉၼႆ ၼႂ်းၵၢၼ်တီႈတေဢုပ်ႇ တေလၢတ်ႈ တေႁဵတ်းဢွၵ်ႇၵႂႃႇၼႆႉ ၵူႈလွင်ႈ ၶဝ်မီးလွၵ်းလၢႆးပၵ်းပိူင်မၼ်းၶႃႈ ပီႈၼွင်ႉၶဝ်။ ပိူၼ်ႈႁွင်ႉ မီးထၵ်ႉသ ၼႂ်းၵၢၼ်တီႈတေသတႅင်းဢွၵ်ႇ တေပျႃးဢွၵ်ႇ ၼႃႇ။ ယဝ်ႉၵေႃႈ ၼႂ်းလၢႆးတိၼ်လၢႆးမိုဝ်းၶဝ်ၼၼ်ႉ ပေႃးဝႃႈၶဝ်လႆႈႁဵတ်းလႆႈသၢင်ႈ ၶိုင်ပွင်ပဵၼ်ၵၢၼ်သင်မႃးၼိုင်ႈလွင်ႈၼႆၼႆႉ ၶဝ်ႁဵတ်းဢွၵ်ႇမႃးလႆႈလီၶႃႈ ပီႈၼွင်ႉ။ ပီႈၼွင်ႉၵူၼ်းဝၼ်းသုၵ်းၼႆႉ ၼႂ်းၵၢၼ်တီႈၶဝ်တေႁဵတ်းသင်ၵေႃႈယဝ်ႉ ၶဝ်လၢႆးတိၼ်လၢႆးမိုဝ်းၶဝ်ၼၼ်ႉ ၶႅမ်ႉ ၼႃႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ၼႃႇ ဢၼ်ၼႃႈၵၢၼ်ၶဝ် ၶဝ်ႁဵတ်းလႄႈ မၼ်းတေပၼ်တၢင်းႁိူင်းပိူင်းသႂ်ၶဝ်ၼၼ်ႉၼႆ ဢၼ်ၵပ်းၵၢႆႇလူၺ်ႈငိုၼ်းတင်းသဵင်ႈၶႃႈ ပီႈၼွင်ႉ ၼႃႇ။ လႅၵ်ႈငိုၼ်း လွႆးငိုၼ်း ၶၢႆငိုၼ်း ၶၢႆၶမ်း ၶဵၼ်ငိုၼ်း ၶဵၼ်ၶမ်း ဢဝ်ၸႂ်ဝႃႈ။ ၵူၺ်းၵႃႈ ဢၼ်ၼႆႉ ႁဝ်းသြႃႇသိၼ်သႄႇ ၵမ်ႉထႅမ်ပၼ် ၼႃႇ။ ပေႃးၼၼ်ၶႃႈ ပီႈၼွင်ႉၵူၼ်းဝၼ်းသုၵ်း ပေႃးမီးသၢႆၶေႃးငိုၼ်း သၢႆၶေႃးၶမ်းၵေႃႈ မႃးသုၵ်ႉသႂ်ႇၶႃႈလႄႈ မၼ်းတေႁဵတ်းႁႂ်ႈသူၸဝ်ႈ မဵတ်ႉတႃႇဢၵျူဝ်းလီၶဝ် ၵွပ်ႈပိူဝ်ႈဝႃႈ မၼ်းႁိူဝ်ႈႁိူင်းပိူင်းသႂ်ၸွမ်းၼင်ႇငိုၼ်းလႄႈၶမ်းၼႃႇၶႃႈ ပီႈၼွင်ႉၶဝ်။ ဢဝ်လႃႈ ပီႈၼွင်ႉၵူၼ်းဝၼ်းသုၵ်း တွၼ်ႈၵၢၼ်ၸႂ်ႉၸၢတ်ႈ မႃး ၵၢၼ်ၸႂ်ႉၸၢတ်ႈပၢၼ် မႃးထိုင်ၵၢၼ်ၸႂ်ႉၸၢတ်ႈပၢၼ် ၼႂ်းပီ 2020 ၼေႃႈ ပီႈၼွင်ႉၶဝ်ၶႃႈ။ ဢၼ်လၢတ်ႈမႃး ဢၵျၢင်ႉတၢင်းယၢမ်ႈၶွင်ပီႈၼွင်ႉ ဢၼ်ၵူၼ်းၵိူတ်ႇဝၼ်းသုၵ်းၼႃႇႁႃႉ ၸႂ်ႈႁိုဝ်ဢမ်ႇၸႂ်ႈ မႅၼ်ႈႁိုဝ်ဢမ်ႇမႅၼ်ႈ ထုၵ်ႇႁိုဝ်ဢမ်ႇထုၵ်ႇၼႆ ပီႈပီႈၼွင်ႉၼွင်ႉၶဝ်ၶႃႈ ဢွၼ်ၵၼ်ၶဵၼ်ၶဝ်ႈမႃး ႁႂ်ႈသြႃႇသိၼ်သႄႇႁဝ်း ပေႃးလႆႈႁူႉၸွမ်းဢိတ်းၶႃႈလူးဝႃႈ မႅၼ်ႈတႄႉယဝ်ႉ ၸႂ်ႈတႄႉယဝ်ႉ ထုၵ်ႇတႄႉယဝ်ႉၼႆ ဢမ်ႇၼၼ်ၵေႃႈ မၼ်းၸႂ်ႈ မၼ်းမႅၼ်ႈ ၶီႈမူဝ်းလူင် ၶီႈလူမ်းလူင် မၼ်းထုၵ်ႇၼႆၵေႃႈ ႁႂ်ႈပေႃးႁူႉၵၼ်ၼႃႇ ၶဵၼ်ၶဝ်ႈမႃး ႁႂ်ႈပေႃးလႆႈႁူႉဢိတ်းၶႃႈလူးၼႃႇ ပီႈၼွင်ႉၶဝ် ၼႃႇႁႃႉ ၸႂ်ႈႁႃႉ ၸႂ်ႈမႅၼ်ႈႁႃႉ မႅၼ်ႈ ဢၵျၢင်ႉတၢင်းယၢမ်ႈ ၵူၼ်းဝၼ်းသုၵ်းၼႆႉ မၼ်းပဵၼ်ၼႆဢိူဝ်ႈၼႆ ၶဵၼ်ၶဝ်ႈမႃးဢိတ်းၶႃႈလူး ၼႃႇႁႃႉ။ ၵမ်းၼႆႉ ႁဝ်းမႃးတူၺ်းၶႃႈ ပီႈၼွင်ႉၶဝ် ၼႃႇ ပီႈၼွင်ႉၵူၼ်းဝၼ်းသုၵ်း ၼႃႇ ၼႂ်းၵၢၼ်ၸႂ်ႉၸၢတ်ႈပၢၼ် ၼႂ်းပီၼႆႉ တေပဵၼ်ႁိုဝ်ၼႆ ပေႃးမႃးတႅၵ်ႈ တူၼ်ႈမႆႉတူၼ်ႈ ပေႃးမႃးတႅၵ်ႈ ပိူင်ၵျၢမ်း ပေႇတၢင်ႇ ၵလႃးတူၼ်ႈမႆႉတႄႉ ၶဝ်တူၵ်းမႅၼ်ႈတုၵ်ႉၶင်ၼႆၶႃႈ ပီႈၼွင်ႉၶဝ်။ ပိူဝ်ႈၼၼ် ပီႈၼွင်ႉၵူၼ်းဝၼ်းသုၵ်းၼႆႉ မၼ်းတုၵ်ႉၶင်ၼႆႉ မႅၼ်ႈတီႈလႂ်လႃႇၼႆ မၼ်းမႅၼ်ႈလွၼ်ႉမႆႉၶႃႈ ပီႈၼွင်ႉၶဝ် မႅၼ်ႈလွၼ်ႉမႆႉမၼ်း။ ပေႃးၼၼ် ပေႃးတႅၵ်ႈတူၼ်ႈမႆႉၼိုင်ႈတူၼ်ႈၵေႃႈ ပီႈၼွင်ႉဝၼ်းသုၵ်းမၼ်း ပီၼႆႉ မၼ်းၵေႃႈယူႇတီႈလွၼ်ႉမႆႉမၼ်း ၼႃႇႁႃႉ ပီႈၼွင်ႉၶဝ်။ ၵွပ်ႈၼၼ်ၼႆ ၵွပ်ႈပိူဝ်ႈမၼ်းတူၵ်းမႅၼ်ႈလွၼ်ႉမႆႉတႄႉၼႆ လွင်ႈငိုၼ်းၶမ်းၼႃႇ ဢၼ်မၼ်းတေၶဝ်ႈမႃးၼႂ်းပီၸိူဝ်းၼႆႉၼႆႉ မၼ်းတေမႃးၸွမ်းပုၼ်ႈၽွၼ်း ဢၼ်ႁဝ်းတေလႆႈႁပ်ႉ တေလႆႈၶၢမ်ႇ။ ၵွပ်ႈၼၼ်ၼႆ ၼႂ်းပီၸိူဝ်းၼႆႉၶႃႈ ၵူၼ်းၵိူတ်ႇဝၼ်းသုၵ်းၼႆႉ ငိုၼ်းၼႆႉ တႃဢွၵ်ႇ လၢႆးၸႂ်ႉလၢႆးၸၢႆႇမၼ်းၼႆႉ တေၼမ်ထူၼ်ႈဢႃႉ ပီႈၼွင်ႉၶဝ်။ ၵွပ်ႈၼၼ်ၼႆ ၼႂ်းၵၢၼ်တေၵႄႈလိတ်ႈလႆႈ တႄႉတေၵႄႈလိတ်ႈလႆႈၸိူင်ႉႁိုဝ်ၼႆ လွင်ႈလႂ်ၼႃႇ ဢၼ်တီႈမၼ်းဢမ်ႇလမ်ႇလွင်ႈ ဢၼ်မၼ်းဢမ်ႇၸမ်ပဵၼ်ၼႆႉ ႁဝ်းလူဝ်ႇမေႃၸုၼ်ႉမေႃတတ်းဢွၵ်ႇၵႂႃႇပႅတ်ႈၽွင်ႈဢႃႉ။ ဢၼ်ၼႆႉၵေႃႈၶႂ်ႈလႆႈ ဢၼ်ၼႆႉၵေႃႈၶႂ်ႈလႆႈၼႆ တႄႉမၼ်းယဝ်ႉတူဝ်ႈ။ ဢၼ်ၼႆႉ ဢဝ်မႃးမၼ်းလမ်ႇလွင်ႈ ဢၼ်ၼႆႉဢဝ်မႃးမၼ်းလမ်ႇလွင်ႈၵပ်းၸၢတ်ႈပၢၼ်ႁဝ်း လူဝ်ႇမီးလူဝ်ႇၸႂ်ႉ။ ဢၼ်ၼႆႉမၼ်းဢဝ်မႃးၵေႃႈ ဢမ်ႇလႆႈၸႂ်ႉ ဢမ်ႇၼၼ်ၵေႃႈ ဢမ်ႇလူဝ်ႇလႆႈၸႂ်ႉတေႃႈလဵဝ်ၼႆ ၼႆၵေႃႈ ဢမ်ႇလူဝ်ႇလႆႈသိုဝ်ႉတိူဝ်ႉၼႃႇ။ ပေႃးၼၼ် ပီႈၼွင်ႉၵူၼ်းၵိူတ်ႇဝၼ်းသုၵ်းၶဝ်ၶႃႈ တတ်းပႅတ်ႈမၢင်လွင်ႈမၢင်မဵဝ်းဢွၵ်ႇၵႂႃႇ ပႅတ်ႈၽွင်ႈၵေႃႈလႆႈၼႃႇႁႃႉ။ ၵွပ်ႈပိူဝ်ႈၼႂ်းပီၸိူဝ်းၼႆႉ ၵႃႈၸႂ်ႉၸၢႆႇၼမ်ၼႃႇၶႃႈ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်းၼႆႉၼႃႇ။ ဢၼ်ႁဝ်းၶႂ်ႈလၢတ်ႈတႄႉ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်း ၼႂ်းပီၸိူဝ်းၼႆႉၼႆႉႁႃႉ ယႃႇပေၸႂ်ႉဢူၺ်ႇ ယႃႇပေၸႂ်ႉငိုၼ်းဢူၺ်ႇ ပီႈၼွင်ႉၶဝ် ၼႃႇ။ ၼႃႈၵၢၼ်ၼႃႇ ဢၼ်တီႈႁဵတ်းယူႇၼႂ်းပီၸိူဝ်းၼႆႉၼႆႉ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်း ၼႂ်းပီၸိူဝ်းၼႆႉၼႃႇႁႃႉ တေႁိူဝ်ႉ ယွမ်းႁပ်ႉတႄႉတႄႉဝႃႈ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်း ၼႂ်းပီၸိူဝ်းၼႆႉ တေႁိူဝ်ႉ ႁဵတ်းသင်လႄႈႁိူဝ်ႉလႃႇၼႆ လွၼ်ႉမႆႉၶႃႈ ပီႈၼွင်ႉၶဝ် လွၼ်ႉမႆႉ လွၼ်ႉမႆႉၼႆႉ ၶိတ်းတူၺ်းၶႃႈလူး မၼ်းၵႅၼ်ႇ မၼ်းၶႅင်ၼႃႇ မၼ်းႁုတ်ႉ မၼ်းႁတ်း မၼ်းယူႇသိုဝ်ႈၵၢင်မၼ်းၼႃႇ မၼ်းတေၵႂႃႇလႂ်ၵေႃႈ မၼ်းၸၢင်ႈၵႂႃႇ တေႁၢင်ႈၵေႃႈ မၼ်းၸၢင်ႈႁဵတ်း ဢၼ်ၼႆႉ ဢၼ်ၵပ်းၵၢႆႇလူၺ်ႈလွၼ်ႉမႆႉၵေႃႈ ႁဝ်းလၢတ်ႈလူၺ်ႈလွၼ်ႉမႆႉ ပီႈၼွင်ႉၵူၼ်းဝၼ်းသုၵ်း သမ်ႉၵႂႃႇတႅၵ်ႈၸိူဝ်းၼၼ်ႉ ၵႂႃႇတႅၵ်ႈလွၼ်ႉမႆႉ ၼႂ်းပီၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၸူဝ်ႈမၼ်းတူၵ်းလွၼ်ႉမႆႉ ပီႈၼွင်ႉၶဝ်။ ၵွပ်ႈၼၼ် ၼႂ်းပီၸိူဝ်းၼႆႉၼႆႉ ၵူၼ်းဝၼ်းသုၵ်းၼႆႉ တေႁိူဝ်ႉတူဝ် ႁိူဝ်ႉၸႂ် ဝႆႉဢိတ်းၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ယႃႇပေၸႂ်လဵၵ်ႉၸႂ်ၼွႆႉ ပီႈၼွင်ႉၶဝ်။ လွၼ်ႉမႆႉၼႆႉၶႃႈ ဢၼ်ပိူၼ်ႈလူဝ်ႇၼႆႉ ပိူၼ်ႈလူဝ်ႇမႆႉဢၼ်မၼ်းမီးလွၼ်ႉ ဢၼ်ႁဝ်းၶႂ်ႈလၢတ်ႈတႄႉ ပိူၼ်ႈလူဝ်ႇလွၼ်ႉမႆႉ။ ၵွပ်ႈၼၼ် ပေႃးပီႈၼွင်ႉႁဝ်းၶဝ် ၽႂ်ၵိူတ်ႇဝၼ်းသုၵ်းၼႃႇ ၶတ်းၸႂ်ႁဵတ်းၼႃႈၵၢၼ်ပုၼ်ႈၽွၼ်း ဢၼ်ႁဝ်းလႆႈႁပ်ႉမႃးၼၼ်ႉ တဵမ်တီႈ။ ယဝ်ႉၵေႃႈ တေမီးၽူႈယႂ်ႇၵူၼ်းလူင်ၶဝ် ဢၼ်ပိူၼ်ႈယူႇပၼ်ၼိူဝ်ႁဝ်း ပိူၼ်ႈတေတူၺ်းႁၼ်ၼမ်ႉၵတ်ႉၶႅၼ်ႇႁဝ်း။ ယဝ်ႉၵေႃႈ တေပဵၼ်ၽွၼ်းလီ တွၼ်ႈတႃႇတူဝ်ႁဝ်းၼႂ်းပီၸိူဝ်းၼႆႉ။ ပိူၼ်ႈတေယုမ်ႇၸႂ် ဝႆႉဝၢင်းၸႂ် ပိူၼ်ႈတေတမ်းၸႂ်တီႈႁဝ်း။ ယဝ်ႉၵေႃႈ ပိူၼ်ႈတေဢၢပ်ႈပၼ် ပုၼ်ႈၽွၼ်းဢၼ်ၵိုင်ႇတၢၵ်ႇ ဢၼ်ႁဝ်းတေလႆႈႁပ်ႉ။ ယဝ်ႉၵေႃႈ ႁဝ်းတေလႆႈႁပ်ႉ ၼႃႈလိူၼ်ၵေႃႈလီ ငိုၼ်းဢၼ်ႁဝ်းထုၵ်ႇလီလႆႈၼၼ်ႉၵေႃႈ တေၵိုင်ႇၸွမ်းၼင်ႇတၢင်းႁိူဝ်ႉႁဝ်းၼၼ်ႉၼႃႇ ပီႈၼွင်ႉၶဝ်။ ၵွပ်ႈၼၼ်ၼႃႇ ပီႈၼွင်ႉၶဝ် ၼႂ်းပီၸိူဝ်းၼႆႉၶႃႈ ၵူၼ်းၵိူတ်ႇဝၼ်းသုၵ်းၼႆႉ ႁူႉဝႃႈ ငိုၼ်းၶမ်းဢၼ်ၶဝ်ႈမႃးၼၼ်ႉ မၼ်းၶဝ်ႈမႃးၸွမ်းၼင်ႇပုၼ်ႈၽွၼ်းၼႃႇ ႁဝ်းတေလႆႈႁၢပ်ႇထၢမ်း တေလႆႈႁဵတ်း တေလႆႈႁပ်ႉပုၼ်ႈၽွၼ်း။ ယဝ်ႉၵေႃႈ ငိုၼ်းတႃဢွၵ်ႇမၼ်းတေၼမ် ၵွပ်ႈပိူဝ်ႈတႃဢွၵ်ႇမၼ်းတေၼမ်လႄႈ ဢၼ်လႂ်ဢမ်ႇလမ်ႇလွင်ႈ ဢၼ်လႂ်ဢမ်ႇသမ်ၶၼ် ၼႂ်းၸီးဝိတ်ႉ ၼႂ်းၸၢတ်ႈပၢၼ်ၶွင်ႁဝ်းၼၼ်ႉၵေႃႈ တႅပ်းဢဝ်ၵႂႃႇပႅတ်ႈၽွင်ႈ။ ယဝ်ႉၵေႃႈ ယႃႇပေၸၢႆႇငိုၼ်းဢူၺ်။ ယဝ်ႉၵေႃႈ ႁူႉဝႃႈ ၼႃႈၵၢၼ်ၼႂ်းပီၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၸူဝ်ႈမၼ်းတူၵ်းလွၼ်ႉမႆႉ တေလႆႈႁဵတ်းၵၢၼ်ယၢပ်ႇၽိုတ်ႇႁိူဝ်ႉဝႆႉတႄႉတႄႉသေတႃႉၵေႃႈ ႁဝ်းလူဝ်ႇဝႆႉၸႂ် ႁဵတ်းၵႂႃႇ သိုဝ်ႈသိုဝ်ႈ ၽိင်ႈၽိင်ႈပဵင်းပဵင်း ႁဵတ်းၵႂႃႇ တိၵ်းတိၵ်းလႃႈ ၼႃႈၵၢၼ်ႁဝ်းႁဵတ်းၼၼ်ႉ မၼ်းၶဝ်ႈမႃး ၵႃႈႁိုဝ်ၵေႃႈယဝ်ႉ ႁဝ်းႁဵတ်းၵႂႃႇၸွမ်းၼင်ႇပုၼ်ႈၽွၼ်းႁဝ်းလႆႈႁပ်ႉ တဵမ်တဵမ်ထူၼ်ႈထူၼ်ႈ။ ယဝ်ႉတေမီးၽူႈယႂ်ႇၵူၼ်းလူင် ဢၼ်ပၼ်ၼိူဝ်ႁဝ်း ပိူၼ်ႈတေတူၺ်းႁၼ် ယဝ်ႉၵေႃႈ ပိူၼ်ႈတေႁၼ်ၵႃႈၶၼ်ႁဝ်းမႃးၼႆ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မၼ်းတေလီၵႂႃႇဝၼ်းၼႃႈၵူၺ်းၼႃႇ ပီႈၼွင်ႉၶဝ်။ ၼႂ်းတွၼ်ႈတႃႇပီႈၼွင်ႉၵူၼ်းဝၼ်းသုၵ်းၶဝ်ၶႃႈ ပီႈၼွင်ႉၶဝ်။ ၵမ်းၼႆႉ ႁဝ်းမႃးတူၺ်း မီးပီႈၼွင်ႉၵူၼ်းဝၼ်းသုၵ်းၶဝ်တင်းၼမ်ၼႃႇႁႃႉ ၶဵၼ်ၶဝ်ႈမႃးၼႃႇ ၶဵၼ်ၶဝ်ႈမႃးဝႃႈႁိုဝ်ၼႆ ၶဵၼ်ၶဝ်ႈမႃးဝႃႈ သြႃႇသိၼ်းသေၼႆ ငိုၼ်းၼႆႉ ႁႃမႃးလႆႈတင်းၼမ် ၵူၺ်းၵႃႈ မၼ်းဢမ်ႇလိူဝ်ၵဵပ်းၶႃႈၼႆ။ ယဝ်ႉၵေႃႈ ငိုၼ်းၼႆႉ ဢွၵ်ႇၼမ်ဢေႃႈ ဢွၵ်ႇၼမ် လိူဝ်မၼ်းၶဝ်ႈၼႆၶႃႈၼေႃႈ။ ႁဝ်းသြႃႇသိၼ်းသေၵေႃႈ လႆႈလၢတ်ႈဝႃႈ လူဝ်ႇလႆႈၸႂ်ႉၵပဝ်ႇငိုၼ်း ဢၼ်မႅၼ်ႈၸွမ်းၼၢမ်ႇႁဝ်း။ ပေႃးဝႃႈ ၸႂ်ႉၵပဝ်ႇငိုၼ်း ဢၼ်မႅၼ်ႈၸွမ်းၸူဝ်ႈၼၢမ်ႇႁဝ်း ၸွမ်းၵၢမ်ႇႁဝ်း ပီလႂ်ပီၼၼ်ႉၼႆ ငိုၼ်းၶမ်းၵေႃႈ တေလီၶိုၼ်ႈမႃးဢေႃႈၼႆ ႁဝ်းသြႃႇသိၼ်းသေ လႆႈလၢတ်ႈဝႃႈၼၼ်။ ၵွပ်ႈၼၼ်ၼႆ ႁဝ်းတေမႃးတူၺ်းၶႃႈ သီဢၼ်မႅၼ်ႈၸူဝ်ႈမႅၼ်ႈၼၢမ်ႇ ပီႈၼွင်ႉဝၼ်းသုၵ်းႁဝ်း ၼင်ႇႁိုဝ်တေပဵၼ်သထေး ၼႂ်းပီ 2020 ၼင်ႇႁိုဝ်မၼ်းတေၶိုၼ်ႈယႂ်ႇမႂ်ႇသုင် ၼႂ်းပီ 2020 ႁဝ်းထုၵ်ႇလီၸႂ်ႉၵပဝ်ႇငိုၼ်းသီႁၢင်ႇ ႁဝ်းမႃးတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ပီႈၼွင်ႉၵူၼ်းဝၼ်းသုၵ်းၶႃႈ ၼႂ်းပီ 2020 ၸိူဝ်းၼႆႉၼႃႇႁႃႉ လူဝ်ႇၸႂ်ႉၵပဝ်ႇငိုၼ်း ဢၼ်ပဵၼ်သီၶွင်ႇ ယဝ်ႉၵေႃႈ သီၶဵဝ်ၶႃႈ ပီႈၼွင်ႉၶဝ်ၼႃႇ။ ပေႃးၸႂ်ႉသီၶွင်ႇ သီၶဵဝ်ၼႆ တေလီၶႃႈ။ ယဝ်ႉ ငိုၼ်းဢၼ်ၽၼ်ထူင်မၼ်းၼၼ်ႉၼႆ ထုၵ်ႇလီမီးၼႆ ပီႈၼွင်ႉၵူၼ်းဝၼ်းသုၵ်းၼႆႉ လူဝ်ႇပဵၼ်တူဝ်ၼပ်ႉ ဢၼ်လူင်းထၢႆႉလူၺ်ႈတူဝ် 1 ၶႃႈ။ သင်ဝႃႈတေဢဝ်သွင်တူဝ်ၼႆၵေႃႈ 61 ၵေႃႈလႆႈ 63 ၵေႃႈလႆႈ တူဝ်ထၢႆႉၼၼ်ႉ တူဝ်ထၢႆႉပၢႆငိုၼ်းၼၼ်ႉ ႁဝ်းႁႃတူၺ်းငိုၼ်းႁၢင်ႈလီႁၢင်ႈလဝ်း ငိုၼ်းဢၼ်ပႆႇထူးသၢၼ်းဝႆႉ ႁဝ်းဢဝ်မႃးႁႂ်ႈသုတ်းတွင်း ၵမ်ႇမင်ႇၵလႃႇတႆး တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၵေႃႈလီၶႃႈၼႃႇ။ ၼႆႉပဵၼ်ဝၼ်းထုၵ်ႇလီၵဵပ်းငိုၼ်း။ ၵွပ်ႈၼၼ် ႁဝ်းသုတ်းတွင်းၵမ်ႇမင်ႇၵလႃႇတႆးၵေႃႈ သႂ်ႇၼႂ်းၵပဝ်ႇဢၼ်ပဵၼ်သီဢၼ်ႁဝ်းလၢတ်ႈၵၼ်မိူဝ်ႈၵႆႈၼၼ်ႉၼႃႇႁႃႉ ၼႃႇ။ တူဝ်ၼပ်ႉဢၼ်ပဵၼ် 61 ဢမ်ႇၼၼ်ၵေႃႈ 63 ၼႃႇႁႃႉ တေပၼ်ဢၵျူဝ်းၼႂ်းပီၸိူဝ်းၼႆႉၼႃႇႁႃႉ။ ဢဝ်သုတ်းတွင်းႁႂ်ႈသႂ်ႇၼႂ်းထူင်ငိုၼ်းႁဝ်းဝႆႉ။ ယဝ်ႉၵေႃႈ ႁဝ်းတေမႃးပၼ်ယတြႃႇ တွၼ်ႈတႃႇပီ 2020 ဢၼ်ၵူၼ်းဝၼ်းသုၵ်းၼၼ်ႉၼႃႇ တိတ်ႉ ၸၼ် ဢင်းၵၢၼ်း ပုတ်ႉ ၽတ်း သုၵ်း ၼႃႇႁႃႉ။ တေႁဵတ်းၸိူင်ႉႁိုဝ်လႄႈ ႁႂ်ႈပေႃးၽုၺ်ႇလၢပ်ႈလႆႈ ၼႂ်းပီ 2020 ၼႆႉ တွၼ်ႈတႃႇပီႈၼွင်ႉၵူၼ်းၵိူတ်ႇဝၼ်းသုၵ်းႁဝ်းၶဝ် ၼႃႇႁႃႉ။ ပီႈၼွင်ႉၶဝ်ၶႃႈ ပီႈၼွင်ႉၵူၼ်းၵိူတ်ႇဝၼ်းသုၵ်း ၼႂ်းပီ 2020 ၼႆႉၼႆ ၼႃႇ ႁႂ်ႈသႂ်ႇၸႂ် ပႃးၸႂ် ၵပ်းၵၢႆႇလူၺ်ႈ တီႈႁဵတ်းၵိၼ်ၶဝ်ႈၵိၼ်ၽၵ်းႁဝ်းၼၼ်ႉ ပိူၼ်ႈႁွင်ႉဝႃႈ သွင်ႇၾႆးႁဝ်းၼၼ်ႉ ၼႃႇ ပေႃးဝႃႈပၼ်မၼ်းႁူၵ်ႉ ပၼ်မၼ်းႁၢမ်း ပၼ်မၼ်းလပ်းသိင်ႇ ပၼ်မၼ်းသႅဝ်တူႇသႅဝ်မဵၼ်ၼႆတႄႉ ၸူဝ်ႈလၢပ်ႈ ၸူၵ်ႈလၢပ်ႈၼၼ်ႉ မၼ်းတေပိၵ်ႉ။ ၵွပ်ႈၼၼ်ၼႆ ငိုၼ်းၶမ်းဢၼ်တေ ငိုၼ်းၶမ်းဢၼ်လႆႈမႃး ဢၼ်ႁႃလႆႈမႃးၼႆၵေႃႈ မၼ်းၶိုၼ်းတေဢွၵ်ႇၵႂႃႇၶိုၼ်းၵူၺ်း။ ယဝ်ႉၵေႃႈ မၼ်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းတေႁၼ်ဢၵျူဝ်းမၼ်းထိုင်ၼႆၶႃႈ ပီႈၼွင်ႉၶဝ်။ ၵွပ်ႈၼၼ် ၵူၼ်းၵိူတ်ႇဝၼ်းသုၵ်း ၼႂ်းပီၸိူဝ်းၼႆႉၶႃႈ ဢၼ်ပဵၼ်သွင်ႇၾႆး ဢၼ်ပဵၼ်တီႈၵိၼ်ၶဝ်ႈ ႁဵတ်းၶဝ်ႈႁဵတ်းၽၵ်းသူၸဝ်ႈၼၼ်ႉ ၽဵဝ်ႈႁိုင်ပိူၼ်ႈလိူမ်ႈဝႆႉလႄႈ သႅဝ်ၼႂ်းသွင်ႇၶဝ်ႈၽၵ်းသူၼၼ်ႉ ယၢၵ်ႇယိူဝ်ႈၽူႈမႆႉၽူႈတွင်ၵေႃႈ ဢိုတ်းၽၢင်ၵႅၼ်ႇၵႅၼ်ႇ ယႃႇပေႁႂ်ႈမီးသႅဝ်တူႇသႅဝ်ၼဝ်ႈသႅဝ်မဵၼ် သႂ်ႇၾႆးႁႂ်ႈပေႃးႁိုဝ်ႈႁိုဝ်ႈလႅင်းလႅင်းဝႆႉ ပီႈၼွင်ႉၶဝ်။ ပေႃးႁဵတ်းၸိူင်ႉၼႆလႄႈၵေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ လၢပ်ႈမၼ်းတေၽုၺ်ႇ မၼ်းတေၽုၺ်ႇလၢပ်ႈ ယဝ်ႉၵေႃႈတေမီးၸူၵ်ႈမီးလၢပ်ႈ ၼႂ်းပီ 2020 ၼႆႉၶႃႈ ၼႃႇ။ ပေႃးၼၼ် တွၼ်ႈတႃႇပီႈၼွင်ႉၵူၼ်းဝၼ်းသုၵ်းၶဝ်ၼႆႉတႄႉ မီးၸိူင်ႉၼင်ႇၼႆ ပီႈၼွင်ႉၶဝ် ၼႃႇႁႃႉ။ ၵမ်းၼႆႉ ႁဝ်းမႃးတူၺ်း သေၼႆႉၼႆႉ ႁဝ်းမႃးတူၺ်းၼႃႇႁႃႉ လွင်ႈပီႈၼွင်ႉၵူၼ်းဝၼ်းသုၵ်းၵေႃႈ တဵမ်ထူၼ်ႈၼႃႇ။ တဵၵ်းၶဝ်ႈမႃးၶႃႈလႄႈ ႁဝ်းတေလႆႈႁဵတ်းၵေႃႉၵၼ်ၶႃႈဢေႃႈ။ ၼႆႉပဵၼ်လၢႆးၵၢၼ်သိၼ်သႄ ပုၵ်ႉတႆးတိုၼ်ႇ။ မိူဝ်ႈၼႆႉ ဝၼ်းထီႉ 21 လိူၼ် 1 ပီ 2020 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈဢေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း မႅၼ်ႈတႃႁႂ်ႈၵူတ်းလၢႆႉ မႅၼ်ႈၸႂ်ႁႂ်ႈၵူတ်းသျႄး ပီႈၼွင်ႉၶဝ်ၶႃႈ။ ဢွၼ်တၢင်းတီႈႁဝ်းတေပွႆႇဝၢင်းၵၼ်ၼႆႉၼႆႉ ႁဝ်းတေမႃး ၶွတ်ႇၽွတ်ႈ ဢဝ်မႃးတွၼ်ႈပဵၼ်လွၼ်ႉမွၼ်းၵႂၢမ်း ပီႈၼွင်ႉၶဝ်ၶႃႈ။ ထွမ်ႇၸွမ်းၵၼ်ၶႃႈၼေႃႈ။ ပီႈၼွင်ႉၶဝ်ၶႃႈ သူတေႁူႉၸၵ်းၵူၼ်းတီႈယူႇၸမ် ဝႃႈပဵၼ်ၸိူင်ႉႁိုဝ် မိူဝ်ႈသူဢမ်ႇမီး လႄႈတေႁူႉၸၵ်းၽႂ်သေၵေႃႉလႆႈလီ မိူဝ်ႈၶဝ်မီးၵူႈမဵဝ်း။ ၶႃႈႁဝ်း သိၼ်သႄ ပထဝီ ပထမဝိၸႆး ပေႃႈမႄႈပီႈၼွင်ႉႁဝ်း ၵေႃႉလႂ် ၽူႈလႂ် ၽႂ်သေမဝ်ႇဝႃႈ ပႃးၸႂ်ၶႂ်ႈထၢမ်လွင်ႈႁူင်းၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈ ၵပ်းသိုပ်ႇသိၼ်သႄ တီႈမၢႆၽူင်း 065 669 9363၊ 065 669 9363၊ 065 669 9363။ ပေႃးႁၼ်ဝႃႈမီးၽွၼ်းလီ ၸွႆႈၵၼ်သျႄးႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈ။ မိူဝ်ႈၽုၵ်ႈ ၼႂ်းၶၢဝ်းယၢမ်း 7 မူင်းၵၢင်ၶိုၼ်း ပီႈပီႈၼွင်ႉၼွင်ႉႁဝ်း ၶဝ်ႈမႃးထွမ်ႇတူၺ်း ႁဵတ်းၵေႃႉၵၼ်ထႅင်ႈ လႆႈတီႈၼႂ်းလၢႆးၵၢၼ်သိၼ်သႄ ႁွင်ႉငၢႆႈငၢႆႈဝႃႈ ပုၵ်ႉတႆးတိုၼ်ႇ။ ပေႃးဢမ်ႇတိုၼ်ႇတေႃႈလဵဝ်ယဝ်ႉ မိူဝ်ႈလႂ်၊ ပေႃးဢမ်ႇၸႂ်ႈသူယဝ်ႉ ပဵၼ်ၽႂ်၊ ပေႃးဢမ်ႇၸႂ်ႈတီႈၼႆႈယဝ်ႉ တီႈလႂ်။ သူပဵၼ်ၵေႃႉလဵဝ်ၵၼ်ၼၼ်ႉ တီႈတေႁဵတ်းလွင်ႈဢွင်ႇမၢၼ် ပၼ်တူဝ်ၸဝ်ႈၵဝ်ႇလႆႈ။ လိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းသြႃႇသိၼ်သႄ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးသေၵမ်း။ မႂ်ႇသုင်ၶႃႈ။ ၽိတ်ႈမွၵ်ႇၶူးမိူင်းလီ ၶဝ်ႈမႃးတေႃႉ သိုပ်ႇတေႃႉလၢႆးၵၢၼ် ၶူးမိူင်းလီၼႃႇ ၸွႆႈမႃးတဝ်ႉတႆႇၶႆႈၼႄ လွင်ႈပၵ်းပိူင်ၵၢၼ်ဝၢင်းတမ်း လႄႈၵေႃႈ ၵၢၼ်ၸႂ်ႉတူဝ်ၼပ်ႉမၢႆၸၢၵ်ႈလၢတ်ႈ ဢၼ်လီဢၼ်ၶႅမ်ႉၼၼ်ႉ ပၼ်ပီႈၼွင်ႉတႆး ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉသေၵမ်းၶႃႈ။ ယွၼ်းၽိတ်ႈမွၵ်ႇၶဝ်ႈမႃး တေႃႈလဵဝ်ၼႆႉၵမ်းလဵဝ်ၶႃႈၼေႃႈ။ ႁဵတ်းတႄႉမႃးလႄႈ မႃးတႄႉတႄႉ ႁဵတ်းတႄႉမႃးလႄႈ မႃးလႄႈ မႃးၵမ်းလဵဝ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ သိုပ်ႇသေၼႆႉ ႁဝ်းၶႃႈတေလႆႈငိၼ်း လွင်ႈမၢႆၸၢၵ်ႈလၢတ်ႈ လွင်ႈႁႅင်းထၢတ်ႈတူဝ်ၼပ်ႉ လွင်ႈထၢတ်ႈႁႅင်းတူဝ်ၼပ်ႉၶႃႈ။ တူဝ်ၼပ်ႉ ဢဝ်ၵႂႃႇၸႂ်ႉတိုဝ်းတီႈလႂ်ၵေႃႈလႆႈ ပေႃးဝႃႈႁဝ်းႁူႉတီႈပွင်ႇမၼ်း ပေႃးႁဝ်းႁူႉဢထိပ်ႉပႄႇမၼ်းယဝ်ႉ။ မိူၼ်ၼင်ႇ လၵ်ႉသမႃးၶဝ် ၵူၼ်းႁဵတ်းႁိူၼ်းၶဝ် ၵူၼ်းႁဵတ်းၽိူၼ်ၵိၼ်ၶဝ်ႈၶဝ် ၵူၼ်းႁဵတ်းၵူႈမဵဝ်းၵူႈမဵဝ်းၶႃႈ ဢၼ်ပိူၼ်ႈတႅၵ်ႈႁႂ်ႈလႆႈႁဵတ်းၼၼ်ႉ တၢင်းသုင်ၵႃႈႁိုဝ် တၢင်းၵႂၢင်ႈၵႃႈႁိုဝ် ၵူႈတီႈတီႈ တေလႆႈဝႃႈ မီးတူဝ်ၼပ်ႉၵူႈတီႈၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးႁဝ်းတေႁဵတ်းၽိူၼ်ၵိၼ်ၶဝ်ႈ ႁႂ်ႈၼႃႈႁိူၼ်း ပေႃႈမႄႈလုၵ်ႈလၢင်းထုၵ်ႇၵၼ်ၼႆ ဢဝ်တူဝ်ၼပ်ႉဢၼ်လီလီၶႃႈၼႃႇ ပဵၼ်တူဝ် 2442 ၼႃႇ ဢမ်ႇၼၼ်ၵေႃႈ ပဵၼ်တူဝ် 6 ဢမ်ႇၼၼ်ၵေႃႈ ပဵၼ်တူဝ် 4 ဢမ်ႇၼၼ်ၵေႃႈ ပဵၼ်တူဝ် 2။ တူဝ် 2 ပွင်ႇဝႃႈ လီႁၵ်ႉၶႃႈ၊ တူဝ် 2 ၼႆႉ လီႁၵ်ႉ။ တူဝ် 4 မေႃဢုပ်ႇ မေႃလၢတ်ႈတေႃႇၵၼ် မေႃၵပ်းသိုပ်ႇၵၼ်။ တူဝ် 6 မီးတူဝ်ၵျေႃႇ ၸႂ်ၵျေႃႇ မီးလွင်ႈတၢင်းမူၼ်ႈသိူဝ်းၸႂ် မီးငိုၼ်းမီးၶမ်း ၼႃႇ။ တူဝ် 8 ပဵၼ်တူဝ်ငိုၼ်း၊ တူဝ် 9 ပွင်ႇဝႃႈဝႆး။ ၸိူဝ်းၼႆႉပဵၼ်ဢၼ် ၶႂ်ႈၸႂ်ႉၸိူင်ႉႁိုဝ်ၵေႃႈ ၵမ်ၸႂ်ၼႃႇ ၵမ်ၸႂ်။ ပေႃးႁဝ်းႁူႉတီႈပွင်ႇမၼ်း ႁဝ်းတေၸၢင်ႈဢဝ်မႃးၸႂ်ႉတိုဝ်းပဵၼ်ၽွၼ်းလီ ဢၼ်ယူႇၸမ်ႁိမ်းႁွမ်းႁဝ်းလႆႈ။ ထီႉၼိုင်ႈ ႁဝ်းတေဢဝ်ၸႂ်ႉ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈ။ ၵူၺ်းၵႃႈ လိူဝ်သေမၢႆၸၢၵ်ႈလၢတ်ႈ ႁဝ်းၵေႃႈဢဝ်ၸႂ်ႉတိုဝ်း မိူၼ်ၸိူင်ႉၼင်ႇႁဝ်းဝႃႈ ၸၢင်ႈပိူၼ်ႈႁဵတ်းၽိူၼ်ၵိၼ်ၶဝ်ႈ ၸၢင်ႈပိူၼ်ႈႁဵတ်းၸပွႆး ၸၢင်ႈပိူၼ်ႈႁဵတ်းပေႇတူဝ်ႇ သႂ်ႇၶူဝ်းသႂ်ႇလဵင်း ၸၢင်ႈပိူၼ်ႈႁဵတ်းတိူၵ်ႈ သႂ်ႇၶူဝ်းသႂ်ႇပပ်ႉလိၵ်ႈ ႁဝ်းၸၢင်ႈပိူၼ်ႈႁဵတ်းဢီႈသင်ၵေႃႈယဝ်ႉ တၢင်းသုင်ၵႃႈႁိုဝ် တၢင်းၵႂၢင်ႈၵႃႈႁိုဝ် ႁဝ်းၵေႃႈဢဝ်တူဝ်ၼပ်ႉဢၼ်ၶႅမ်ႉၶႅမ်ႉ ၵႂႃႇလၢတ်ႈၼႄပိူၼ်ႈ ႁႂ်ႈပိူၼ်ႈႁဵတ်းပၼ်ႁဝ်း ႁဝ်းၵေႃႈလႆႈမႃးၸႂ်ႉ မီးတၢင်းၵျေႃႇၸႂ်သိူဝ်းၸႂ် ၵွပ်ႈပိူဝ်ႈႁဝ်းႁူႉဝႃႈ တူဝ်ႁဝ်းၼႆႉ ၽိူၼ်ၵိၼ်ၶဝ်ႈႁဝ်းၼႆႉ ၸပွႆးႁဝ်းၼႆႉ တူဝ်ၼပ်ႉမၼ်းလီ တၢင်းၵႂၢင်ႈၵႃႈႁိုဝ် တၢင်းသုင်ၵႃႈႁိုဝ်ၼႆႉ ဢဝ်တူဝ်လီလီၶႃႈၼႃႇ ဢဝ်တူဝ်လီၸႂ်ႉၶႃႈ ဢဝ်တူဝ်လီၸႂ်ႉၼႃႇ။ ပေႃးတူဝ်လီလီၼႆႉ ဢၼ်လီၼႆႉတူဝ်လႂ် ပေႃးသုင်ၶိုၼ်ႈၵႂႃႇၵေႃႈ 15 ၼႃႇ 15 24 36 78 46 56 ၸိူဝ်းၼႆႉပဵၼ်တူဝ်လီၼႃႇ။ ပေႃးပဵၼ်ဢၼ်တႅမ်ႇတႅမ်ႇလူင်းမႃးၵေႃႈ တူဝ် 2 ၼႃႇ 2 ศอก 5 2 คืบ 5 ႁဝ်းၵေႃႈဢဝ်တူဝ် 2 ဝႃႈ ပေႃးလႆႈယႂ်ႇၶိုၼ်ႈမႃးၵေႃႈ တူဝ် 4 ဢမ်ႇၼၼ်ၵေႃႈ တူဝ် 6 ႁဵတ်းၼႆၼေႃႈ ဢမ်ႇၼၼ်ၵေႃႈ တူဝ် 9 ၼႃႇ။ ပေႃးယႂ်ႇၶိုၼ်ႈၵႂႃႇၼၼ်ႉၵေႃႈ 15 ၼႃႇ 15 19 24 26 ပေႃးယႂ်ႇၶိုၼ်ႈၵႂႃႇၼၼ်ႉၵေႃႈ 36 32 ၼႃႇ မၼ်းပဵၼ်တူဝ်ၼပ်ႉဢၼ်ႁၢင်ႈလီ။ ပေႃးယႂ်ႇၵႂႃႇလိူဝ်ၼၼ်ႉၵေႃႈ 42 46 49 ပေႃးယႂ်ႇၶိုၼ်ႈၵႂႃႇတၢင်းၼၼ်ႉၵေႃႈ တူဝ်ၼပ်ႉ 55 56 59 ပေႃးယႂ်ႇၶိုၼ်ႈၵႂႃႇၼၼ်ႉၵေႃႈ 66 61 62 63 64 65 66 69 ပေႃးယႂ်ႇၶိုၼ်ႈၵႂႃႇထႅင်ႈ တူဝ် 7 ၵေႃႈ 78 79 ပေႃးယႂ်ႇၶိုၼ်ႈၵႂႃႇၼၼ်ႉ တူဝ် 8 ၵေႃႈ 82 82 86 86 68 87 89 ပေႃးယႂ်ႇၶိုၼ်ႈၵႂႃႇၼၼ်ႉၵေႃႈ တူဝ် 9 တူဝ် 9 ၼႆႉ 91 ၵေႃႈလီ 92 ၵေႃႈလီ 94 ၵေႃႈလီ 95 ၵေႃႈလီ 96 ၵေႃႈလီ 97 ၵေႃႈလီ 98 ၵေႃႈလီ 99 ၵေႃႈလီ ပေႃးသုင်ၶိုၼ်ႈၵႂႃႇ ပေႃးႁဝ်းႁူႉတီႈပွင်ႇမၼ်း တူဝ်ၼပ်ႉၼႆႉ မၼ်းၸႂ်ႉလႆႈၵူႈတီႈၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ မိူဝ်ႈၼႆႉတေမႃးဢၢၼ်ႇၼႄလွင်ႈ တူဝ်ၼပ်ႉ 19 ၶႃႈ။ 19 ၵေႃႈ ပေႃးၸႂ်ႉၼႂ်းမၢႆၸၢၵ်ႈလၢတ်ႈၵေႃႈ ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵႂႃႇတၢင်းလႂ်ပိူၼ်ႈႁူႉၸၵ်းငၢႆႈ ႁဵတ်းၵၢၼ်သင်ၵေႃႈ မီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ပဵၼ်ၵူၼ်းမီးၸိုဝ်ႈသဵင်။ ပေႃးဝႃႈၽႂ်ၸႂ်ႉ 19 ဢမ်ႇၼၼ်ၵေႃႈ 91 ၼႆႉ မီးၵူၼ်းၸွႆႈထႅမ် မီးၵူၼ်းပၼ်ႁႅင်း ၼႂ်းၵၢၼ်ပၢႆးမၢၵ်ႈမီး ၼႂ်းၵၢၼ်ၵႃႉၶၢႆ မီးလွင်ႈၸိုဝ်ႈသဵင် ၼႂ်းၵၢၼ်ငၢၼ်းၵူႈလွင်ႈလွင်ႈ ၵူႈတီႈတီႈ။ ပဵၼ်ၵူၼ်းဢၼ်ၵျိူၵ်ႈႁႃတၢင်းႁူႉတႃႇသေႇၶႃႈ။ 1991 ႁႃတၢင်းႁူႉသႂ်ႇတူဝ် ပဵၼ်ၵူၼ်းဢၼ်မီးဝႆႉၽိပ်ႉလီ တၢင်းဝူၼ်ႉလႅတ်း ပဵၼ်ၵူၼ်းလႅတ်းၶႃႈၼေႃႈ။ ပဵၼ်ၵူၼ်းမီးၸိုဝ်ႈသဵင် ပဵၼ်ၵူၼ်းႁၵ်ႉၸိုဝ်ႈသဵင် ပဵၼ်ၵူၼ်းဢၼ်မီးတၢင်းမၼ်ႈဢူၵ်းမၼ်ႈၸႂ် ၼႂ်းတူဝ်ၸဝ်ႈၵဝ်ႇ။ ၵၼ်တေႃႇၶႃႈ။ ပဵၼ်ၵူၼ်းဢၼ်တူၺ်းႁၢင်ႈ ၼႃႈတႃတူဝ်ၶိင်း ႁၢင်ႈၽၢင်ၶႅမ်ႉလႅပ်ႈ လီၼပ်ႉယမ်ၼႃႇ။ ပေႃးပိူၼ်ႈႁၼ်ႁဝ်း ပဵၼ်ၵူၼ်းပုင်ႇၸမ်ႇ လီၼပ်ႉယမ် ပေႃးတူၺ်းပိူၼ်ႈႁၼ်ၼႆၵေႃႈ ပိူၼ်ႈဝႃႈ ပဵၼ်ၵူၼ်းမီးတၢင်းႁူႉ လီၼပ်ႉယမ်ၼႃႇ။ ယဝ်ႉၵေႃႈ လႆႈတၢင်းယုၵ်ႉယွင်ႈၵူႈတီႈတီႈ ဢမ်ႇဝႃႈၵႂႃႇတၢင်းလႂ်ၼႃႇ ဢမ်ႇဝႃႈႁဵတ်းၵၢၼ်သင် ဢမ်ႇဝႃႈၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈ လႆႈတၢင်းပိူၼ်ႈယုၵ်ႉယွင်ႈႁဝ်း လႆႈတၢင်းၸွႆႈထႅမ်ၼႃႇ မီးၵူၼ်းပၼ်ႁႅင်း ယဝ်ႉၵေႃႈ ပဵၼ်ၵူၼ်းဢၼ်ဝူၼ်ႉၵႆ ၸဵၼ်းၸႃးၵႆ ဝူၼ်ႉၶၢဝ်းယၢဝ်း ပဵၼ်ၵူၼ်းဝူၼ်ႉ မုင်ႈႁၼ်ၶၢဝ်းယၢဝ်း ၸၢင်ႈလႆႈမီးတိုဝ်ႉတၢင်း ႁူမ်ႈၵၢၼ်ငၢၼ်း တင်းၵူၼ်းဢၼ်မီးၸၼ်ႉသုင်ၵႂႃႇ ၸၼ်ႉသုင် ယႃႇထူးသုင်ၶဝ် ၵူၼ်းလူင်ၶဝ်ၸိူဝ်းၼႆႉ။ ၵူၼ်းၸႂ်ႉတူဝ်ၼပ်ႉ 1991 ၼႆႉ ၵၢၼ်ငိုၼ်းလီ ၽဝၸၢတ်ႈပၢၼ်ၵေႃႈ မီးလွင်ႈမၼ်ႈၵိုမ်း လႄႈ မီးၵူၼ်းဢၼ်ယူႇၸမ်ၵေႃႈၶွႆ ၵွပ်ႈပိူဝ်ႈဝႃႈ တၢင်းႁၵ်ႉၵေႃႈလီ ၸိုဝ်ႈသဵင်ၵေႃႈလီ ၼႃႈၵၢၼ်ၵေႃႈမၼ်ႈၵိုမ်း။ တၢင်းႁၵ်ႉၼႆႉ ပေႃးဝႃႈၵႂႃႇတီႈလႂ်ၼႆၵေႃႈ ၵူၼ်းတင်းၼမ်တေႁၵ်ႉၼႃႇ တၢင်းလင် ၵူၼ်းတင်းၼမ်တေႁၵ်ႉ ၵူၼ်းတင်းၼမ်တေယုၵ်ႉယွင်ႈပၼ်ႁႅင်း။ ပေႃးၽႂ်လႆႈယူႇၸမ်ၼႆၵေႃႈ လႆႈဝႃႈမီးတၢင်းၵျေႃႇၸႂ် သိူဝ်းၸႂ် လႄႈ ပဵၼ်ၵူၼ်းပေႉတူဝ် ၼႂ်းၽၢႆႇပိင်ႇၺႃႇ ၼႃႈတီႈၵၢၼ်ငၢၼ်း။ တူဝ်ၼပ်ႉ 1991 ၼႆႉ ၵိုင်ႇလႅပ်ႈၵၼ်တင်းၵူၼ်း ပဵၼ်ဢၼ်ၵႆႉၵႂႃႇၼႂ်းၵႄႈပိူၼ်ႈတင်းၼမ် လႄႈ မင်းသႃး ၼၢင်းသမီးၶဝ်ၸိူဝ်းၼႆႉ။ ၵူၼ်းၵေႃႉလႂ် ၶႂ်ႈႁႂ်ႈလႆႈတၢင်းၸွႆႈထႅမ်ၼမ်ၼမ် ၶႂ်ႈႁႂ်ႈၵူၼ်းၵမ်ႉထႅမ်ၼမ်ၼမ် ပေႃးၼႆ လူဝ်ႇလႆႈၸႂ်ႉ 19 ဢမ်ႇၼၼ်ၵေႃႈ 91။ ပေႃးပဵၼ်သြႃႇၶဝ်ၸႂ်ႉၼႆၵေႃႈ သြႃႇၵေႃႉၼၼ်ႉ တေမီးၸိုဝ်ႈသဵင်လီ ၸိုဝ်ႈသဵင်လင်။ ပေႃးပဵၼ်ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ ၵႂႃႇတႄႇတီႈမႂ်ႇ ၵႂႃႇၽုၺ်ႇလၢၼ်ႉမႂ်ႇ ၵႂႃႇယူႇမိူင်းပိူၼ်ႈမႂ်ႇမႂ်ႇ ပေႃးၸႂ်ႉတူဝ်ၼပ်ႉ 1991 ႁဵတ်းၵၢၼ် ပေႃးၼႆ ၵၢၼ်မၢၵ်ႈမီးၼၼ်ႉ ၶိုၼ်ႈဝႆး ဢွင်ႇဝႆး လႆႈႁပ်ႉတၢင်းယုၵ်ႉယွင်ႈ လႄႈ လႆႈႁပ်ႉတၢင်းၸွႆႈထႅမ် တီႈႁဝ်းၵႂႃႇႁဵတ်းသၢင်ႈၵၢၼ်ငၢၼ်း ၵၢၼ်မၢၵ်ႈမီးၵၼ်ၼၼ်ႉ။ ၵိုင်ႇလႅပ်ႈၵၼ်တင်းဢၼ်ၵူၼ်းဢၼ်ႁဵတ်းၵၢၼ် ၶႃႈႁၢပ်ႇၵၢၼ်ၶုၼ်ၶဝ်ၼႃႇ ၶႃႈႁၢပ်ႇၵၢၼ်ၶုၼ်တင်းလၢႆ ဢၼ်ၵိၼ်ငိုၼ်းလိူၼ်ၶုၼ်တင်းသဵင်ႈ ၸိူဝ်းၼႆႉၵေႃႈ ၵိုင်ႇလႅပ်ႈၵၼ်။ ပေႃးလႆႈၸႂ်ႉ 1991 ၼႆႉ လႆႈပဵၼ်ၵူၼ်းမီးယႃႇထူးသုင် မီးၸၼ်ႉသုင်။ ယဝ်ႉၵေႃႈ ၸၢင်ႈလႆႈပဵၼ်ႁူဝ်ၼႃႈပိူၼ်ႈ ဢၼ်ၵုမ်းငၢၼ်း ဢၼ်ဢုပ်ႉလုၵ်ႈၼွင်ႉ ဢုပ်ႉတပႄးတင်းၼမ် ၸၢင်ႈလႆႈႁပ်ႉငၢၼ်းၶူင်းၵၢၼ်ယႂ်ႇ ဢၼ်ပိူၼ်ႈမွပ်ႈပၼ်ႁဝ်းၼႃႇ ၼႃႈၵၢၼ်ယႂ်ႇယႂ်ႇ ၸၢင်ႈလႆႈႁဵတ်းၵၢၼ်ယႂ်ႇၵၢၼ်လူင်။ ပေႃးလႆႈႁဵတ်းၼႆၵေႃႈ မီးၵူၼ်းၸွႆႈထႅမ်ၼမ် ၵေႃႈဢွင်ႇမၢၼ်တႄႉတႄႉ။ ဢမ်ႇၼၼ်ၵေႃႈ လႆႈႁပ်ႉတၢင်းပိူၼ်ႈယိုၼ်ႈပၼ်ပုၼ်ႈၽွၼ်း ႁႂ်ႈႁဵတ်းၵၢၼ် ၼႂ်းၵႄႈၵၢင်မိူင်းၼိုင်ႈလႄႈမိူင်းၼိုင်ႈ။ ပေႃးလႆႈႁဵတ်းၵၢၼ်မၢၵ်ႈမီးၵေႃႈလီ ၵၢၼ်ၵႃႉၶၢႆၵေႃႈလီ ၼႂ်းၵႄႈၵၢင်မိူင်းၼိုင်ႈလႄႈမိူင်းၼိုင်ႈၼႆၵေႃႈ တေလႆႈတၢင်းၸွႆႈထႅမ် ၵူႈမိူင်းမိူင်း ဢၼ်မိူင်းဢၼ်တၢင်းၼႃႈလႄႈ မိူင်းတၢင်းလင်။ ၵွပ်ႈပိူဝ်ႈၼၼ် ၵၢၼ်ငၢၼ်းဢၼ်ႁဵတ်းသၢင်ႈၼႆၵေႃႈ ဢွင်ႇငၢႆႈ ယဝ်ႉၵေႃႈ မီးၸိုဝ်ႈသဵင်လင် မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ်။ ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ 19 ဢမ်ႇၼၼ်ၵေႃႈ 91 ၶႃႈ ပေႃႈမႄႈပီႈၼွင်ႉၶဝ်။ ၼႂ်းတူဝ်ၼပ်ႉ တူဝ်ၵဝ်ႈ တေပွင်ႇသၢမ်မဵဝ်း မိူၼ်ၼင်ႇၶႃႈဝႃႈ ၶႃႈၵေႃႈလႆႈလၢတ်ႈၵႂႃႇ ပူႇသႅင်မိူင်းလီၵေႃႈလႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ဝႃႈ တူဝ်ၵဝ်ႈ မီးလႆႈၽွၼ်းလီသၢမ်မဵဝ်း။ ၵူၼ်းၸႂ်ႉတူဝ်ၵဝ်ႈၼႆႉ လႆႈလွင်ႈတၢင်ႇဝၢၼ်ႈတၢင်ႇမိူင်း လႄႈ လႆႈလွင်ႈပဵၼ်ၵူၼ်းဢၼ်လႅတ်းၼႃႇ မေႃၸႂ်ႉ ၶူဝ်းၸႂ်ႉဢၼ်တီႈပေႃႇမႃးၵႃႈပၢၼ်မိူဝ်ႈလဵဝ်ၼႆႉ မေႃၸႂ်ႉၵူႈမဵဝ်း ယဝ်ႉၵေႃႈ လႆႈႁပ်ႉတၢင်းၸွႆႈထႅမ် ၵူၼ်းတၢင်ႇဝၢၼ်ႈတၢင်ႇမိူင်းလႄႈ ဢမ်ႇၼၼ်ၵေႃႈ ပေႃးၵႂႃႇႁဵၼ်းၵႂၢမ်းမိူင်းပိူၼ်ႈ မိူၼ်ၼင်ႇႁဵၼ်းလၢတ်ႈၵႂၢမ်းတၢင်ႇမဵဝ်း ၸိူဝ်းၼႆႉၵေႃႈ ပဵၼ်ဢၼ်မေႃငၢႆႈ ၶဝ်ႈၸႂ်ငၢႆႈ ပွင်ႇၸႂ်ငၢႆႈ။ ယဝ်ႉၵေႃႈ ႁဝ်းတေမီးဝႆႉၽိပ်ႉ တွၼ်ႈတႃႇတေၸႂ်ႉၶိူင်ႈမႆႉၶိူင်ႈမိုဝ်း ဢၼ်ပေႃႇမႃးၵႃႈပၢၼ်မႂ်ႇတူဝ်လဵဝ်ၼႆႉ။ ၵမ်းၶႃႈၼေႃႈ ၶႂ်ႈတူၺ်းပၼ် ပေႃႈမႄႈပီႈၼွင်ႉၶဝ် ဝႃႈ တူဝ်ၼပ်ႉ တူဝ်ၵဝ်ႈၼႆႉ မၼ်းလႆႈၽွၼ်းလီဢီႈသင်လၢႆလၢႆၼႆႉ လႆႈသၢမ်မဵဝ်းၵမ်းလဵဝ်ၶႃႈၼႃႇ လႆႈသၢမ်မဵဝ်း။ ယဝ်ႉၵေႃႈ တူဝ်ၼိုင်ႈသမ်ႉ ပွင်ႇဝႃႈ တႃဝၼ်းၼႆၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း။ တူဝ်ၵဝ်ႈၼႆႉ တႅၼ်းၶိူင်ႈမၢႆ ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၶိုတ်းၵၢပ်ႈၶိုတ်းပၢၼ်ၵူႈမဵဝ်းမဵဝ်း မိူၼ်ၼင်ႇၽူင်းဢၼ်ႁဝ်းၸႂ်ႉလၢတ်ႈတေႃႇၵၼ်ၼႆႉ ၸၢၵ်ႈလၢတ်ႈၼႆႉ ၼႆႉၵေႃႈ ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ။ ယဝ်ႉၵေႃႈ ၼႃႈၵၢၼ်တၢင်ႇဝၢၼ်ႈတၢင်ႇမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ၸိူဝ်းၼႆႉၵေႃႈ ပၼ်ၽွၼ်းလီ ၼႂ်းတူဝ်ၵဝ်ႈ။ ယဝ်ႉၵေႃႈ မဵဝ်းထွတ်ႈမဵဝ်းမျၢတ်ႈ ၼႃႇ ဢၼ်ႁဝ်းတူၺ်းဢမ်ႇႁၼ် မိူၼ်ၼင်ႇ ၶုၼ်ၽီၶုၼ်သၢင်ၶဝ် ၶုၼ်သိၵျႃးၶဝ် ၵႃႇလူၼ်ႇၶဝ် ၼၵႃးၶဝ် ၸိူဝ်းၼႆႉ ဢၼ်မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸိူဝ်းၼႆႉ ႁဝ်းတူၺ်းဢမ်ႇႁၼ်။ ၵူၺ်းၵႃႈ ပိူၼ်ႈၵေႃႈတေပႂ်ႉပႃးပၼ်ႁဝ်း ႁႂ်ႈႁဝ်းယူႇလီၵိၼ်ဝၢၼ် ႁႂ်ႈႁဝ်းလွတ်ႈၽေး။ ဢၼ်ၼႆႉပဵၼ်တူဝ်ၵဝ်ႈၶႃႈၼေႃႈ။ ၽွၼ်းလီဢၼ်ၸႂ်ႉတူဝ်ၵဝ်ႈယူႇၼႂ်း မၢႆၽူင်းၼႆႉ မၼ်းလႆႈၸိူင်ႉၼႆၶႃႈ။ ၵမ်းၼႆႉ တူဝ်ၼပ်ႉ ဢၼ်ၽၢႆႇမဵတ်ႉတႃႇၼႆႉၵေႃႈပႃးၶႃႈဢေႃႈ။ ၼႂ်းၸုမ်းမဵတ်ႉတႃႇၼၼ်ႉ မၼ်းတေပႃးဝႃႈ ပေႃးၽႂ်ၸႂ်ႉတူဝ်ၼပ်ႉၸိူဝ်းၼႆႉ ဢၵျူၼ်းလီ မဵတ်ႉတႃႇလီၼႆၶႃႈ။ ဢၼ်ၼၼ်ႉၵေႃႈမီးယူႇ 19 ၼႆၶႃႈ။ 19 ၼႆႉ မဵတ်ႉတႃႇလီ ဢၵျူၼ်းလီ။ ယဝ်ႉၵေႃႈ 22 ၼႆႉၵေႃႈ မဵတ်ႉတႃႇလီ ဢၵျူၼ်းလီ။ ဢမ်ႇၼၼ်ၵေႃႈ 329 ၼႃႇ 329 မဵတ်ႉတႃႇလီ ဢၵျူၼ်းလီ။ ဢမ်ႇၼၼ်ၵေႃႈ 429 ၼႆႉၵေႃႈ မဵတ်ႉတႃႇလီ ဢၵျူၼ်းလီ ငိုၼ်းလီ။ ယဝ်ႉၵေႃႈ 26 ဢၼ်ၼႆႉၵေႃႈ မဵတ်ႉတႃႇလီ ဢၵျူၼ်းလီ။ 29 လၢႆလၢႆ ၼႆႉၵေႃႈ မဵတ်ႉတႃႇလီ ဢၵျူၼ်းလီ။ 36 ၼႆႉ လၢႆလၢႆၵေႃႈ မဵတ်ႉတႃႇလီ ဢၵျူၼ်းလီ။ 44 ၼႆႉၵေႃႈ ၵွပ်ႈပိူဝ်ႈမေႃဢုပ်ႇမေႃလၢတ်ႈလႄႈ မဵတ်ႉတႃႇလီ ဢၵျူၼ်းလီ။ ၵွပ်ႈပိူဝ်ႈတၢင်းဢုပ်ႇတၢင်းလၢတ်ႈၶႅမ်ႉ လၢတ်ႈသင်ၵေႃႈ ပိူၼ်ႈထွမ်ႇ ပိူၼ်ႈပွင်ႇၸႂ်ငၢႆႈ ပိူၼ်ႈၶဝ်ႈၸႂ်ငၢႆႈ။ ယဝ်ႉၵေႃႈ ပဵၼ်ၵူၼ်းမီးပိၺ်ႇၺႃႇ လွင်ႈၽၢႆႇလၢတ်ႈၸႃ။ 45 54 ဢၼ်ၼႆႉၵေႃႈ မၢၵ်ႈမီးယွၼ်ႉၽၢႆႇလၢတ်ႈၽၢႆႇၸႃ ၵွပ်ႈပိူဝ်ႈမေႃလၢတ်ႈမေႃၸႃလႄႈ ပဵၼ်မဵတ်ႉတႃႇလီ ဢၵျူၼ်းလီမိူၼ်ၵၼ်။ 46 64 ၼႆႉၵေႃႈ ပႃးၼႂ်းၸုမ်းမဵတ်ႉတႃႇလီ ဢၵျူၼ်းလီ။ 66 ၵေႃႈမိူၼ်ၵၼ်ၶႃႈ ပႃးၼႂ်းၸုမ်းမဵတ်ႉတႃႇလီ ဢၵျူၼ်းလီၶႃႈၼေႃႈ။ ဢေႃႈၶႃႈ ၶမ်ႈၼႆႉတႄႉ ၵႃႈၼႆႉၵွၼ်ႇ လွင်ႈလၢတ်ႈႁႅင်းတူဝ်ၼပ်ႉၼႃႇ လွင်ႈထၢတ်ႈတူဝ်ၼပ်ႉ လၢတ်ႈပၼ်ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်းၵႂႃႇ ၵူႈဝၼ်းၵူႈဝၼ်း။ ၵမ်းၼႆႉ ၶႃႈတေတူၺ်း သင်ဝႃႈမီးပီႈၼွင်ႉထၢမ်မႃးၵေႃႈ တေတူၺ်းႁႂ်ႈၵမ်းၼေႃႈ။ မီးယူႇဝႃႈ တႆးပီးၼႆဝႃႈ 0918605075 ဢၼ်ၼႆႉပႆႇလီၶႃႈ ပဵၼ်မႂ်ႇမႂ်ႇ လႅၵ်ႈမႂ်ႇၶႃႈၼေႃႈ။ ဢၼ်ၼႆႉယႃႇပေၸႂ်ႉ မၼ်းလီ။ 0969589758 ဢၼ်ၼႆႉၸႂ်ႉလႆႈၶႃႈၼႃႇ။ ယဝ်ႉၵေႃႈ ၵူၼ်းလီတီႈမီးၶႃႈ 0888239595 ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ ယဝ်ႉၵေႃႈ ดาวประทับผ้า นะครับ 0926184166 မၼ်းမီး 18 ၶႃႈ 18 ၼႆႉ ပိူၼ်ႈၸႂ်ႉၶႃႈၼေႃႈ ႁႃမႂ်ႇၶႃႈ လႅၵ်ႈမႂ်ႇႁႂ်ႈၶႃႈၼေႃႈ။ ယဝ်ႉၵေႃႈ ႁၵ်ႉမိူင်းတႆး 0823397264 ဢၼ်ၼႆႉ ပိူၼ်ႈၸႂ်ႉၶႃႈ မၼ်းမီး 72 ၶႃႈၼေႃႈ ဢဝ်ပႅတ်ႈႁႂ်ႈႁႃမႂ်ႇၶႃႈ။ ယဝ်ႉၵေႃႈ ၶိၼ်ႇတေး ၼႆၶႃႈၼေႃႈ 0949688552 ဢၼ်ၼႆႉလီၶႃႈ ၸႂ်ႉလႆႈယူႇ။ ယဝ်ႉၵေႃႈ ယိင်းယိင်း 0993284874 ၼၼ်ႉလႆႈၶႃႈ ၸႂ်ႉလႆႈယူႇ။ 097963469862 ဢၼ်ၼႆႉၵေႃႈလႆႈၶႃႈၼေႃႈ ၸႂ်ႉလႆႈၶႃႈ။ ယဝ်ႉၵေႃႈ လၢတ်ႈယူႇ ဢၼ်ၼႆႉၵေႃႈ 0635205141 ဢၼ်ၼႆႉမၼ်းလီၶႃႈ ပေႃးဝႃႈမီး 20 ၶႃႈၼေႃႈ။ 20 ၼႆႉပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၶႃႈၼေႃႈ။ ဢမ်ႇလီၸႂ်ႉၶႃႈ ငိုၼ်းၵေႃႈႁူဝ်ႈၼႃႇ တၢင်းႁၵ်ႉၵေႃႈဢမ်ႇလီ။ တူဝ် 2 ၼႆႉ မၼ်းပွင်ႇဝႃႈလီႁၵ်ႉ ၵၢၼ်ငိုၼ်း လွင်ႈတွင်းၸႃးၼႃႇ။ ပေႃး 0 မႃးၸပ်းသႂ်ႇၵေႃႈ မၼ်းပဵၼ်ယေႃးၵႃႇၶႃႈ 0 ၼႆႉၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉၶႃႈၼေႃႈ တီႈမၼ်းဢမ်ႇလီ။ ဢၼ်တီႈႁႂ်ႈပေႃႈမႄႈပီႈၼွင်ႉၶဝ်ဝႄႈၼၼ်ႉၵေႃႈ မီးယူႇႁႃႈႁူၵ်းၵူႈၵူၺ်း။ သင်ဝႃႈၽႂ်လူဝ်ႇၼႆၵေႃႈ တွင်ႈထၢမ်မႃးၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပူႇသရႃႇ ၸိၼ်းသႄႇ ပထဝီ ပထမမ်ဝိၸႆး ၶဝ်ႈမႃးတူၺ်းလၢႆးၵၢၼ် သြႃႇမိူင်းလီၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ တူၺ်းပၼ်ထႅင်ႈ မၢၼ်ႇၸိုဝ်ႈၶႃႈၼႃႇ 0946536862 လီၶႃႈ။ ဢေႃႈ လီယဝ်ႉၶႃႈ လီယဝ်ႉၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် မီးသတိၼႃႇ မီးသတိဝီႇရိယ။ ပေႃးႁဝ်းမီးသတိ ႁဝ်းတေမီးပၺ်ႇၺႃႇၼႃႇ။ ၼႂ်းလွင်ႈတႃႇႁဝ်းတေယူႇသဝ်းၵႂႃႇတၢင်းၼႃႈၼၼ်ႉ ယႃႇပေယူႇၸရိူဝ်ႇၸရႃႇၼႃႇ ယႃႇပေယူႇမဝ်ၵိၼ်မၢင်။ ပေႃးႁဝ်းယူႇမဝ်ၵိၼ်မၢင် ယူႇၸရိူဝ်ႇၸရႃႇၼႆႉ ႁဝ်းတေပဵၼ်ၶီႈၶႃႈပိူၼ်ႈတိၵ်းတိၵ်းၵူၺ်း ၶီႈၶႃႈတူဝ်ၵဝ်ႇ ၶီႈၶႃႈၽဝတူဝ်ၵဝ်ႇ ႁဝ်းတေဢမ်ႇပူၼ်ႉတၢင်းတုၵ်ႉၶလႆႈ။ ႁဝ်းဢမ်ႇပူၼ်ႉလွင်ႈတုၵ်ႉၶလႆႈ ပေႃးႁဝ်းယူႇၸရိူဝ်ႇၸရႃႇ ယူႇမဝ်ၵိၼ်မၢင်။ မိူဝ်ႈလႅင်းမႃးၵေႃႈ တိုၼ်ႇမႃးၵေႃႈ ၵိၼ်ၼမ်ႉၼဵင်ႈၶူမ်ႁေ ၵႂႃႇႁဵတ်းၵၢၼ်ႁေ ၵၢင်ၶမ်ႈမႃးၵေႃႈ ၵိၼ်ၶဝ်ႈၶမ်ႈမႃးၵေႃႈ ၼွၼ်းႁေ ပေႃးမီးငိုၼ်းၵေႃႈ သိုဝ်ႉၵိၼ်လဝ်ႈႁေ ၵိၼ်ပီႇယႃႇႁေ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ဢမ်ႇမီးလွင်ႈတူဝ်တွၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ၼႂ်းတြႃးၸဝ်ႈသုၶမ်းႁေႃးၼၼ်ႉ ၶႅမ်ႉဝႃႈၶႅမ်ႉဢႃႉ ၶႅမ်ႉတႄႉတႄႉ။ ၶႃမီးတႆးၵေႃႉသွင်ၵေႃႉၶႃႈ တႆးၵေႃႉၶႃသွင်ၵေႃႉ ၶႃႁဵတ်းၵၢၼ်ၸွမ်းၵၼ်။ တႃႇၵေႃႉၼႆႉ ၵဵပ်းငိုၼ်းၸူႉငိုၼ်း ၵဵပ်းငိုၼ်းၸူႉငိုၼ်းၶႃႈ။ တႃႇၵေႃႉသမ်ႉ ပေႃးလႆႈငိုၼ်းမႃး သိုဝ်ႉၵိၼ်ၵျေႃႇ ပေႃးလႆႈငိုၼ်းမႃး သိုဝ်ႉၵိၼ်ၵျေႃႇႁႂ်ႈၼႃႇ။ ၵမ်းၼႆႉ ၶႃၵေႃႈၽၢတ်ႇၵၼ်ၵႂႃႇ 20 ပီၶႃႈ။ ၽၢတ်ႇၵၼ်ၵႂႃႇ 20 ပီ။ ပေႃးၽၢတ်ႇၵၼ်ၵႂႃႇ 20 ပီယဝ်ႉၼႆႉ ตรงข้ามซอย 7 ครับ ครับ ပေႃးၽၢတ်ႇၵၼ်ၵႂႃႇ 20 ပီယဝ်ႉၼႆႉ ဢၼ်ၵေႃႉဢၼ်ၵဵပ်းငိုၼ်းၸူႉငိုၼ်းၼၼ်ႉ သိုဝ်ႉႁိူၼ်းႁေ ၽုၺ်ႇသႅင်ႇႁေၶႃႈၼေႃႈ။ ၵမ်းၼႆႉ ၵေႃႉဢၼ်တီႈပေႃးလႆႈငိုၼ်းမႃးၵိၼ်ၵျေႃႇ ပေႃးလႆႈငိုၼ်းမႃးၵိၼ်ၵျေႃႇၼၼ်ႉတႄႉ ႁဵတ်းၵၢၼ်ယူႇတင်း 20 ပီၶႃႈ။ 20 ပီၼႆႉ ႁိူၼ်းၵေႃႈဢမ်ႇလႆႈသိုဝ်ႉ သႅင်ႇၵေႃႈဢမ်ႇလႆႈၽုၺ်ႇၶႃႈၼႃႇ။ ပေႃးၸိူင်ႉၼၼ်လႄႈ ပေႃးဝႃႈ ပေႃးႁဝ်းဢမ်ႇမီးတၢင်းၶတ်းၸႂ် ပေႃးႁဝ်းဢမ်ႇမီးသတိ ပေႃးႁဝ်းဢမ်ႇမီးပိင်ႇၺႃႇ ႁဝ်းတေယူႇၵႂႃႇၸိူင်ႉၼႆ ဝၼ်းပူၼ်ႉဝၼ်း ဝၼ်းပူၼ်ႉဝၼ်း တႃႇတေမၢၵ်ႈမီးႁဝ်း မၼ်းပဵၼ်မႃးလႆႈၶႃႈ ပေႃႈမႄႈပီႈၼွင်ႉၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တုၵ်းယွၼ်းဝႃႈ ယႃႇပေယူႇမဝ်ၵိၼ်မၢင် ယႃႇပေယူႇၸရိူဝ်ႇၸရႃႇၶႃႈၼႃႇ။ ၵမ်းၼႆႉ ไม่ขอเป็นที่หนึ่ง ၼႃႇၶႃႈ။ ဢၼ်ၼႆႉၵေႃႈ 06630308952 ၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ ႁႃမႂ်ႇၼေႃႈ။ တေပဵၼ်ၵေႃႉပၼ်ႁႅင်းၼႃႇၶႃႈ 0993548579 ဢၼ်ၼႆႉလီၶႃႈဢေႃႈ။ ႁၵ်ႉမိူင်းတႆး 082381 ဢၼ်ၼႆႉဢမ်ႇလီၶႃႈ 81 ၵေႃႈဢမ်ႇလီ 12 ၵေႃႈဢမ်ႇလီၶႃႈၼေႃႈ။ ယဝ်ႉၵေႃႈ AA 06613 13 ၼႆႉ ပိူၼ်ႈၸႂ်ႉၶႃႈ AA ႁႃမႂ်ႇၼႃႇ။ ၼၢင်းၼၢင်း 094027137 ဢၼ်ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ တႆး ဢၼ်ၼႆႉၵေႃႈ ၸၢႆးတႆးၼႆႉၵေႃႈၼေႃႈ ဢၢၼ်ႇသွင်တူဝ်ၵေႃႈပေႃးၼေႃႈ 0949039118 ဢၼ်ၼႆႉဢမ်ႇလီၶႃႈ ပိူၼ်ႈၸႂ်ႉၶႃႈၼေႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ ယဝ်ႉၵေႃႈ ဢႅတ်ႉထွၼ်ၼႃႇၶႃႈၼေႃႈ ဢၼ်ၼႆႉ 06226706673 ဢၼ်ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ မႅၼ်ႈမိူဝ်ႈႁေ ၵေႃႉၼႆႉၵေႃႈ ၵွႆးၵွႆးတူၺ်းပၼ်ၼႃႇ။ ၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ ႁဝ်းၶႃႈ သြႃႇမိူင်းလီ လႄႈ သြႃႇၸိၼ်းသႄ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈၵေႃႉလႂ်ၶႂ်ႈထၢမ်ၵေႃႈ ထၢမ်မႃးလႆႈၶႃႈၼေႃႈ။ ထၢမ်ဝႃႈ မၢႆၸၢၵ်ႈလၢတ်ႈႁဝ်းၸွင်ႇလီ ပေႃးၸႂ်ႉၸွင်ႇမီးငိုၼ်း ၸွင်ႇလွတ်ႈၽေးၼႃႇ ထၢမ်မၢႆၸၢၵ်ႈလၢတ်ႈမႃး။ မၢႆၸၢၵ်ႈလၢတ်ႈၼႆႉ မၼ်းမီးတီႈပွင်ႇမၼ်းၶႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်းၶႃႈ၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ပွင်ႇဝႃႈ ၵႅၼ်ႇၶႅင် မီးႁႅင်း ဢွင်ႇပေႉ၊ တူဝ်သီႇ ၽၢႆႇလၢတ်ႈၸႃ၊ တူဝ်ႁႃႈ မီးသတိပိင်ႇၺႃႇ၊ တူဝ်ႁူၵ်း တၢင်းၵျေႃႇ တၢင်းပျေႃႇ တၢင်းသိူဝ်း လွင်ႈမေႃတွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်းပၢႆးမွၼ်း တင်းသဵင်ႈ၊ တူဝ်ၸဵတ်း ပွင်ႇဝႃႈ ၵႆႉ၊ တူဝ်ပႅတ်ႇ ပွင်ႇဝႃႈ လၵ်းလႅမ် လႅတ်းသႅဝ်း လႄႈ ပဵၼ်သထေး၊ တူဝ်ၵဝ်ႈၼႆႉၵေႃႈ ဝႆးၶႃႈၼေႃႈ၊ တူဝ်ၵဝ်ႈၼႆႉ လႆႈဝႆးၶႃႈ ထၢတ်ႈ ပေႃးဝႃႈပဵၼ်ထၢတ်ႈၾႆးၶႃႈၼေႃႈ။ ၵမ်းၼႆႉၵေႃႈ ဢၼ်တီႈပိူၼ်ႈၸႂ်ႉၵေႃႈ မီးယူႇႁူၵ်းၵူႈၼႃႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၶႂ်ႈႁူႉၵေႃႈ ထၢမ်ၶဝ်ႈမႃး တီႈၶႃႈ သြႃႇၶူးမိူင်းလီ ၶႃႈယူႇၵဵင်းမႆႇၶႃႈဢေႃႈ၊ သြႃႇၶူးမိူင်းလီ ၵဵင်းမႆႇ။ မၢႆၸၢၵ်ႈလၢတ်ႈၶႃႈၵေႃႈ 0887896916 ၶႃႈ၊ 0887896916 ၶႃႈ။ မၢႆၸၢၵ်ႈလၢတ်ႈတီႈသြႃႇၶူးမိူင်းလီ 0887896916 ၶႃႈ။ ပေႃႈမႄႈပီႈၼွင်ႉၶဝ် တေပဵၼ်ၵေႃႉပၼ်ႁႅင်းၼႃႇၶႃႈၼေႃႈ၊ 084675518 ၶႃႈ၊ 18 ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ။ သေႃးယႃႉၼႃႇၶႃႈ၊ သေႃးယႃႉ 08053806644၊ 644 ဢမ်ႇလီၶႃႈ။ ပေႃးဝႃႈမၢႆၽူင်းလီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးဢၼ်မၢႆၽူင်းလီၼႆႉ သုၼ်မီးတူဝ်လဵဝ်ၵူၺ်း။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ သုၼ်ၼမ်ၼႃႇ မၼ်းဢမ်ႇလီၶႃႈၼႃႇ။ ဢေႃႈ ၼႃႇၶႃႈၼေႃႈ၊ ၸိုဝ်ႈဝႃႈ ဢေႃႈ 0925194994853 ၼႃႇၶႃႈ။ ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ မီးၽေးၶႃႈ ၼႆႉတႄႉ ၸႂ်ႉလႆႈၶႃႈ။ မီးၽေး ၸႂ်ႉလႆႈၶႃႈၼႃႇ။ ပေႃးဝႃႈ ၶႂ်ႈႁႂ်ႈမီးငိုၼ်းၵေႃႈ လူဝ်ႇသိုဝ်ႉပၢတ်ႇတူဝ်ငိုၼ်းမၼ်းၶႃႈ။ တူဝ်ငိုၼ်းမၼ်းတႄႉ တေမီး 15၊ 24၊ 36၊ 78 ၸိူဝ်းၼႆႉ ပဵၼ်တူဝ်မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်။ မွၵ်ႇၵွၼ်ႇၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ လွမ်ပႂ်ႉတူၺ်းပၼ်ၼေႃႈၶႃႈ။ ၵေႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဢမ်ႇထၢမ်ၼႆၵေႃႈ ၶႃႈတေယွၼ်းသူးပၼ် ပေႃႈမႄႈပီႈၼွင်ႉၶဝ် ၼႂ်းပီမႂ်ႇၼႃႇ ပီ 2020 ယွၼ်းသူးႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးပိင်ႇၺႃႇၼမ်ၼမ်ၶႃႈ။ ႁႂ်ႈမီးသတိပိင်ႇၺႃႇ ၼႂ်းၵၢၼ်ၸႂ်ႉၽဝၸၢတ်ႈပၢၼ် ဢသၢၵ်ႈၶဝ်ႈၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈမီးသတိပိင်ႇၺႃႇၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမီးသတိဝီႇရိယၵၼ် ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇ မိူဝ်ႈၽုၵ်ႈၶႃႈ။ မႂ်ႇသုင်ၶႃႈ။ ว่าไงครับ ဢေႃႈၶႃႈ ဢေႃႈၶႃႈ ပႆၶႃႈ။